Namo tassa bhagavato arahato anattavādino gotamo samanassa. Tassa bhagavato ၸဝ်ႈၽူႈႁူႉႁၼ်ဢုၼ်ႇႁုၼ် ၵုင်ႇၵျေးၸူး ဢရႁတ်ႉတ ၸႂ်ႉဢရႁတ်ႉတမၢၵ်ႈ ၽႃႇသပ်းတတ်းပႅတ်ႈၵိလေႇသႃႇ ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်ႉ ပႆသင်ႇသွၼ်ၽြႃးပဵၼ်ၸဝ်ႈ ၵေႃးတမၼၼ်ႉ ႁွင်ႉဝႃႈ ဢၼတ်ႉတသၽေႃး သမၼသ်ႉ ၸဝ်ႈႁဝ်းလူင်ပၢင်ႇ ၼွပ်ႈၼွမ်းၶုမ်းဝႆႈ သႃထိုင်ၽြႃးတြႃးသင်ႇၶႃႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ။ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569၊ ပီတႆး 2122၊ ပီၵေႃးၸႃႇ 1387 ၶု၊ လိူၼ်ၸဵင်လွင်ႈမႃး ဝႃႈလႆႈယူႇ 10 ၶမ်ႈ၊ ပီၶရိတ်ႉ ဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2025 ၼႆႉၵေႃႈပဵၼ်ပၢင်တြႃး ပၢင်ႁေႃးတြႃး ပွၵ်ႈၵမ်းထူၼ်ႈၼိုင်ႈ တီႈပွၵ်ႉ 4 မိူင်းသူႈ မိူင်းတႆးပွတ်းၸၢၼ်း ဢွင်ႈတီႈႁိူၼ်း ပေႃႈလုင်းလွႆ တိမႃႇ ယဝ်ႉၵေႃႈ ပေႃႈဢွၵ်ႇၸၢႆးမဵဝ်းဢွင်ႇ မႄႈဢွၵ်ႇ ၼၢင်းမူၺ်ၶမ်း ဢၼ်ၼႆႉၵေႃႈ လႆႈမႃး ပိုတ်ႇပၢင်ႁေႃးတြႃး ၶွပ်ႈၶူပ်ႇတဵမ် ဢႃႇယု 44 ပီတဵမ်။ ဢၼ်ၼႆႉၵေႃႈ ဢၼ်လႆႈမႃးႁဵတ်းၵုသူဝ်ႇ ၼႂ်းဝၼ်းမိူဝ်ႈၼႆႉ လႆႈမႃးတႃႇၼလႄႈသင် လႆႈမႃးၵမ်သိၼ် လႆႈမႃးထွမ်ႇထမ်းတြႃးၼၼ်ႉလႄႈသင် ၼႆႉၵေႃႈ ယိူင်းဢၢၼ်းလူႇတၢၼ်းထိုင် ပေႃႈမႄႈၸဝ်ႈၵျေးၸူး တင်းသွင်ၽၢႆႇ ၼိုင်ႈမၢႆမီး ပႃႈလွႆဢူင်းယဵၼ် ယဝ်ႉၵေႃႈ ဢူႈၸဝ်ႈပေႃႈလွႆသူႉဢွင်ႇ ယဝ်ႉၵေႃႈ ပႃႈၶမ်းၶိုင်ႇၼေႃႈ။ ယဝ်ႉၵေႃႈ ၸႃႉဢၼ်ပဵၼ်ပူႇယႃႈတႃၼၢႆး ဢၼ်လႆႈသုတ်းသဵင်ႈၵဵင်ႈၵႂႃႇ တင်းမူတ်းတင်းသဵင်ႈ ဢၼ်မူႇၸုမ်းပီႈၼွင်ႉ တီႈလႆႈသုတ်းသဵင်ႈၵႂႃႇ တင်းမူတ်းတင်းသဵင်ႈၼၼ်ႉ ၼႆယူႇတီႈလႂ်သေဢမ်ႇဝႃႈ ၶိုဝ်းလႆႈမႃးထွမ်ႇငိၼ်း ယဝ်ႉၵေႃႈ မႃးသႃႇထုဢၼုမေႃးတၼႃႇ ႁႂ်ႈပေႃးလႆႈပူၼ်ႉတုၵ်ႉၶ ထိုင်သုၶၵတ်းယဵၼ် ၸွမ်းၵၼ်သေၵမ်း ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈလႆႈမႃးပိုတ်ႇပၢင်ႁေႃးတြႃး ထမ်ႇမတေႇသၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈမိူင်းသူႈ မိူင်းတႆးပွတ်းၸၢၼ်းၼႆႉၼႆၵေႃႈ ႁဝ်းတေလႆႈတၢင်ႇၸိုဝ်ႈႁူဝ်ၶေႃႈတြႃးဝႃႈ ဢၼ်တၢႆၼၼ်ႉဝႃႈ ဢမ်ႇလီၵူဝ်ဝႃႈ၊ ဢၼ်လီၵူဝ်ၼႃႇၼၼ်ႉတႄႉ ဢၼ်ၵိူတ်ႇဢေႃႈ ၼႆဝႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းၵိူတ်ႇၼႆၼႆႉ ၵွပ်ႈပိူဝ်ႈၵူၼ်းႁဝ်း ၼႂ်းလေႃးၵလူင်ၼႆႉတႄႉၵေႃႈ ယုမ်ႇယမ်ဝႃႈ မၼ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႆၵေႃႈ ႁဝ်းၵေႃႈလူဝ်ႇႁူမ်ၸူမ်းႁပ်ႉတွၼ်ႈဝၼ်းတၢႆယူႇ ၼင်ႇၵဝ်ႇယဝ်ႉၼေႃႈ။ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ဢူဝ်း ၶွပ်ႈၶူပ်ႇဝၼ်းၵိူတ်ႇဢႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းလူး။ ၵူၺ်းၵႃႈ ဝၼ်းတၢႆၼႆႉ သမ်ႉႁႆႈႁႆႈႁွင်ႉႁွင်ႉလူး။ တီႈတႄႉ ၵူၼ်းႁဝ်းၵမ်ႈၼမ်ၼႆႉ တႃႇတေတၢႆၼႆႉ မၼ်းၵူဝ်ၵူႈၵေႃႉ၊ ၵူဝ်ၸဵပ်းၵေႃႈ ပွင်ႇဝႃႈၵူဝ်တၢႆဢႃႈ။ ဢၼ်ႁဝ်းမႃးၼင်ႈယူႇ ထွမ်ႇတြႃးယူႇၼၼ်ႉၼႆသင် လႆႈမႃးၸၢင်ႈတိုဝ်းၵမ်တြႃးယူႇၼၼ်ႉၼႆသင်ၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆ ႁဝ်းၵူဝ်လူး။ ပေႃးႁဝ်းၵူဝ်ၸဵပ်းၵေႃႈ ပွင်ႇဝႃႈႁဝ်းၵူဝ်တၢႆ။ ၵူၺ်းၵႃႈ တႃႇတေၵိူတ်ႇၼႆႉ သမ်ႉဢမ်ႇၵူဝ်ဝႃႈ။ ၵွပ်ႈပိူဝ်ႈသင်လႄႈတၢႆလႃႇ၊ ၵွပ်ႈပိူဝ်ႈဝႃႈ ႁဝ်းမီးဢၵျွင်းၵိူတ်ႇ ၸင်ႇလႆႈတၢႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေဢမ်ႇတုၵ်ႉၶထႅင်ႈ ႁဝ်းတေဢမ်ႇလႆႈၵိူတ်ႇထဝ်ႈပဵၼ်တၢႆတိူဝ်ႉၼၼ်ႉၼႆၵေႃႈ ႁဝ်းလူဝ်ႇႁႃတြႃး တီႈဢၼ်ဢမ်ႇၵိူတ်ႇဢႃႈ။ ပေႃးဢမ်ႇၵိူတ်ႇၵေႃႈ ဢမ်ႇလူဝ်ႇတၢႆယဝ်ႉၼႃႇ။ ဢၼ်ၼႆႉ ၶိုၼ်းထၢမ်တၵႃႇႁဝ်းၶဝ်လူး၊ ၵူဝ်တၢႆႁႃႉ ၵူဝ်ၵိူတ်ႇႁႃႉ။ ဢမ်ႇၵူဝ်ယဝ်ႉတူၺ်းၼႄႇ။ ပေႃးဝၼ်းၵိူတ်ႇသမ်ႉ ၸူမ်းမႃးႁႆႈဢႃႈ၊ ၸူမ်းမႃးႁႆႈဢႃႈ။ ပေႃးပဵၼ်လုၵ်ႈဢွၼ်ႇၶဝ်ဝႃႈ မႄႈႁဝ်းဢူႈႁဝ်း ဝၼ်းၵိူတ်ႇႁဝ်း ပီၼႆႉတေပၼ်သင်လႃႇဢေႈ၊ တေသိုဝ်ႉသဵင်ႈၵႄႇ လူတ်ႉၶိူင်ႈပၼ်ႁဝ်းဢႃႈ၊ ဢမ်ႇၼၼ် တေသိုဝ်ႉၵႃးပၼ်ႁဝ်းဢႃႈ၊ တေသိုဝ်ႉၽူင်းမႂ်ႇမႂ်ႇပၼ်ႁဝ်းဢႃႈ ၼႆ ၶဝ်ႁူမ်ၸူမ်းဢႃႈၼႃႇၼေႃႈ။ မုင်ႈမွင်းဝၼ်းၵိူတ်ႇဢဝ်ၼႃႇ။ ပေႃးဝၼ်းၵိူတ်ႇပီတီႈမႃးၼႆႉ ႁဝ်းတေလႆႈသင်ၵေႃႈဢမ်ႇႁူႉ၊ ပီၼႆႉလႆႈၽူင်းဢႃႈ လႆႈၽူင်းမႂ်ႇမႂ်ႇ လႆႈၵႃးမႂ်ႇမႂ်ႇ။ ပေႃးပီတီႈမႃးၼႆႉ တေလႆႈသင်ထႅင်ႈၵေႃႈဢမ်ႇႁူႉဢႃႈ၊ မုင်ႈမွင်းဢဝ်ၼႃႇ၊ မုင်ႈမွင်းႁႂ်ႈမၼ်းထိုင်ဝၼ်းၵိူတ်ႇ။ ၵူၺ်းဝႃႈ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ပေႃးဝႃႈဝၼ်းၵိူတ်ႇၼႆႉ သမ်ႉၸူမ်းၼႃႇလူး ဝူၼ်ႉတူၺ်းယူႇလီ။ ဝၼ်းတေတၢႆၼႆႉ သမ်ႉၵေႃႈလႆႈဢမ်ႇၶႂ်ႈတၢႆၼႃႇ။ ပေႃးမၼ်းၸဵပ်းမႃး ပဵၼ်တႂ်ႈပဵၼ်ၼိူဝ်မႃးၼႆႉ ႁႃၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈတေၸဵဝ်းႁၢႆၼၼ်ႉ။ ဢၼ်ၼႆႉၵေႃႈ သမ်ႉပဵၼ်လီၶဝ်ႈၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းဝႃႈတႄႉ ၵွပ်ႈပိူဝ်ႈၵႅၼ်ႇၸဝ်ႈ မိူဝ်ႈတိုၵ်ႉပဵၼ်ၼေႃႇလွင်းၸဝ်ႈသိတ်ႉထတ်ႉထၼၼ်ႉၼႆႉ ၵွပ်ႈပိူဝ်ႈႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆၼႆႉ ၵွပ်ႈပိူဝ်ႈ ယူႇၼႂ်းဝၢင်းႁေႃၼၼ်ႉၼႆႉ ၵွပ်ႈပိူဝ်ႈထိုင်ဢသၢၵ်ႈၶၢဝ်းယၢမ်းထိုင် 29 ပီမႃးယဝ်ႉၼႆၼႆႉ ထိုင်တီႈဢွၵ်ႇလဵၼ်ႈလဵၼ်ႈၼႂ်းဝၢၼ်ႈမိူင်း ၵႂႃႇႁႃၵူၼ်းထဝ်ႈ ၵႂႃႇႁၼ်ၵူၼ်းထဝ်ႈ။ ၵွပ်ႈပိူဝ်ႈဢမ်ႇၵိုင်ႉၵၢင်ႉၵႂႃႇၼင်ႇၵဝ်ႇ ၵွပ်ႈပိူဝ်ႈမႃးယွၼ်းၶႂၢင်ႉတီႈ ၵေႃႉပဵၼ်ပေႃႈမၼ်းၸဝ်ႈ ႁွင်ႉဝႃႈ ၶုၼ်ႁေႃၶမ်း သီႇသုတ်ႉထေႃးထၼၼၼ်ႉ။ ဢေႃႈ ဝၼ်းမိူဝ်ႈၽုၵ်ႈမႃးၼႆႉ ၶႃႈလုၵ်ႈႁဝ်းတေလဵၼ်ႈတႄႇတူၺ်း ၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းၵပီႇလဝုတ်ႉၼႆႉ။ လႆႈၵူၺ်း ၵူၺ်းၵႃႈ မိူဝ်ႈၼႆႉ ယႃႇပေမိူဝ်းတိူဝ်ႉ။ ၵွပ်ႈပိူဝ်ႈၼၼ်ၼႆၵေႃႈ သေႃႇပၢဝ်ႇတင်းဝၢၼ်ႈတင်းမိူင်းၼၼ်ႉၼႃႇ ၵူၼ်းထဝ်ႈလႄႈသင် ၵူၼ်းပဵၼ်လႄႈသင် ၵူၼ်းဢၼ်တၢႆလႄႈသင် ဝုၼ်ၸဝ်ႈၸိူဝ်းၼႆႉ ယႃႇပေႁႂ်ႈယူႇ ၶပ်ႉဢွၵ်ႇမူတ်းမူတ်းဢႃႈ ပေႃးမီးၵေႃႈ ယႃႇပေႁႂ်ႈယူႇ။ ၵွပ်ႈပိူဝ်ႈၼၼ်ၼႆ ၶုၼ်ၽီၼႆႉ ယိူၼ်ႉလႆႈလုၵ်ႉဢဝ်တီႈမိူင်းတႃႇဝတိင်ႇသႃႇ ၶုၼ်ၽီသႄႉၸႃးၼၼ်ႉ ၶုၼ်ၽီမႃႇၶႃႉၼၼ်ႉ မႃးၽၢၼ်ႁဵတ်းပဵၼ်ၵူၼ်းထဝ်ႈ။ ပေႃးထဝ်ႈမႃး မိူၼ်တၵႃႇႁဝ်းၶဝ်ၼၼ်ႉၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူးၼေႃႈ။ ႁူၵေႃႈ မိူဝ်ႈၵူႈပွၵ်ႈတႄႉလီယူႇ မိူဝ်ႈလဵဝ်ၼူၵ်ႇမႃးလွႆးလွႆးဢႃႈ။ ၶဵဝ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၵဵဝ်ႉသင်ၵေႃႈလႆႈမူတ်းဢႃႈ၊ မိူဝ်ႈလဵဝ်ၼႆႉ ၵဵဝ်ႉၵႂႃႇၵဵဝ်ႉမႃး ဢဝ်ႁၵ်းပႅတ်ႈယဝ်ႉၼႃႇ။ ပေႃးၵိၼ်ၼမ် ႁႂ်ႈမၼ်းၸဵပ်းၼင်ႇၵဝ်ႇဢႃႈ ၶဵဝ်ႈၼႆႉ။ ၼိူဝ်ႉၼင်ဢၼ်ႁဝ်းႁၢင်ႈလီႁၢင်ႈငၢမ်း မိူဝ်ႈၵူႈပွၵ်ႈ မိူဝ်ႈဢၼ်ဢႃႇယုဢသၢၵ်ႈႁဝ်းတိုၵ်ႉ 14 15 တႄႉ ႁၢင်ႈလဝ်းႁၢင်ႈလီဢႃႈ၊ မိူဝ်ႈလဵဝ်ၼႆႉ ႁဵဝ်ႇမူတ်း မိူၼ်ၵဝ်ႇႁဵတ်းဢၼ်ၼႆႉ ၸိူဝ်းလွင်ႈ တွင်းဝႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူး မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆ ၼေႃႇလွင်းၸဝ်ႈႁဝ်း ၵႂႃႇႁၼ်သႂ်ႇၵူၼ်းထဝ်ႈၼႆႉ မၼ်းတွၼ်ႉႁၼ်ဢီႈပွၵ်ႈဝႃႈ ၵွပ်ႈပိူဝ်ႈယူႇဝၢင်းႁေႃၼႆႉ ၶုၼ်ႁေႃၶမ်းတိုၼ်းပၼ်ႁၼ်လႃးလႃးဝႃႈ ပေႃးၶူၼ်ႁူဝ်ႁွၵ်ႇမႃးသဵၼ်ႈၼိုင်ႈၵေႃႈ ဢမ်ႇလႆႈဢႃႈ တေလႆႈယွမ်းဝႆးဝႆးၵမ်းလဵဝ်ဝႃႈ။ ၵွပ်ႈပိူဝ်ႈၼၼ်ၼႆ ၵႅၼ်ႇၸဝ်ႈမႃးႁၼ်ၵူၼ်းထဝ်ႈ ဢၼ်ၶုၼ်ၽီၶဝ်မႃးၽၢၼ်ႁဵတ်းလႄႈ သမ်ႉၵႂႃႇၵေႃႈယၢပ်ႇ ၵႂႃႇၵေႃႈၶၢင်း လုၵ်ႉၵေႃႈၶၢင်းၼၼ်ႉၼႃႇ ႁူၵေႃႈၼူၵ်ႇ လၢတ်ႈလီလီၵေႃႈ ဢမ်ႇလႆႈ ပေႃးဢမ်ႇလၢတ်ႈႁႅင်းႁႅင်းၵေႃႈ ဢမ်ႇႁူႉဝႃႈမၼ်းပဵၼ်ၵႂၢမ်းသင် ထွမ်ႇလႆႈလီလီ။ မီးတႃၵေႃႈမူဝ်းမႃး ၼႆႉပဵၼ်ၵူၼ်းမဵဝ်းႁိုဝ်ၼႆ ၵေႃႈဢမ်ႇတွၼ်ႉႁၼ်ဢီႈပွၵ်ႈ။ ဢေႃႈ ၼႆႉပိူၼ်ႈႁွင်ႉၵူၼ်းထဝ်ႈၶႃႈဢေႃႈ ၼေႃႇလွင်းၸဝ်ႈႁဝ်း ၸဝ်ႈၸၢႆးႁဝ်းၼႆ။ ၵူၼ်းထဝ်ႈၼႆႉပဵၼ်မဵဝ်းၼႆႁႃႉ ၸႂ်ႈဢေႃႈ။ ၵဝ်ၼႆႉတေလႆႈထဝ်ႈမိူၼ်ၼႆယူႇၼႄႇ မၼ်းတေၵႂႃႇလွတ်ႈလႆႈၶႃႈ ၸဝ်ႈႁဝ်းၶႃႈၵေႃႈတေပဵၼ်ၵူၼ်းထဝ်ႈၼင်ႇၼႆဢႃႈ ၸဝ်ႈႁဝ်းၵေႃႈတေလႆႈထဝ်ႈၼင်ႇၼႆၼင်ႇၵဝ်ႇဢႃႈ ၼႆဝႃႈ။ ပေႃးပဵၼ်ၼၼ်ၼႆ ပေႉလီၵူဝ်ၼေႃႈ ၼႆ မၼ်းၵေႃႈဝႃႈ ဢဝ် ၼႂ်းဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းမင်ႇၵလႃႇသင်ဢေႃႈ ပွၵ်ႈၶိုၼ်းမိူဝ်းႁေႃၶိုၼ်းၼႃႇ ပွၵ်ႈၶိုၼ်းမႃးၶိုၼ်းၼႃႇ မႃးဝူၼ်ႉယူႇတင်းၶိုၼ်းၼႃႇ ၵမ်းၼႆႉ ၵွပ်ႈပိူဝ်ႈသင်လႄႈထဝ်ႈၼေႃႈ ၵွပ်ႈပိူဝ်ႈဢၵျွင်းၵိူတ်ႇဝႃႈ ၵွပ်ႈပိူဝ်ႈႁဝ်းၵိူတ်ႇမႃးၼႆႉ ၸင်ႇတေထဝ်ႈဝႃႈ ဢေႃႈ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ဢၵျူဝ်းၼႆႉ မၼ်းၸင်ႇတေထဝ်ႈလူးၼႆ။ ၵမ်းၼႆႉ ယူႇယူႇႁိုင်မႃးၼႆႉ သမ်ႉယွၼ်းၶႂၢင်ႉၵႂႃႇဢႅဝ်ႇထႅင်ႈၵမ်းဝႃႈၼႆ။ ပေႃးၵႂႃႇဢႅဝ်ႇလဵၼ်ႈမိူင်းဢၼ်ၼႆႉ ဢၼ်ၵူၼ်းပဵၼ်ဝႃႈၵမ်းၼႆႉ ၵူၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉၼႃႇ မိူၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ ပေႃးႁဝ်းၵႂႃႇႁူင်းယႃ ၵႂႃႇသေၶၢၼ်းၸိူဝ်းၼႆႉ ဢၼ်ၵူၼ်းပဵၼ်ၼႆႉ မီးၵူႈသၢမ်သႅၼ်ပိူင်လူးၼေႃႈ။ ၵူၼ်းဢၼ်ႁွင်ႉဢၼ်ႁႆႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ပဵၼ်လႄႇၽႅတ်ႉၼႆႉ ပဵၼ်တၢႆၽၢၵ်ႇၼႆႉ ၸိူဝ်းၼႆႉ ပဵၼ်ဢမၽိုတ်ႉဢမၽၢတ်ႉၼႆႉ ပေႃးၵႂၢမ်းထႆး တၢင်းၵႂၢမ်းတႆးႁဝ်းႁွင်ႉဝႃႈ တၢႆၽၢၵ်ႇၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းသင်လႃႇၼႆ ပေႉလီၵူဝ်ၼႃႇ ၼမ်ႉႁူၼမ်ႉတႃ ၶီႈမုၵ်ႈ ၼမ်ႉလၢႆး ပေႃးယႂ်ႇပေႃးယွႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းမဵဝ်းႁိုဝ် ႁွင်ႉဝႃႈ ပဵၼ်ၵူၼ်းပဵၼ်ၶႃႈၼၼ်ႉဝႃႈ ပေႃးထဝ်ႈတိုၼ်းတေလႆႈပဵၼ်ၶႃႈ ယေႃးၵႃႇဝႃႈၼၼ်ႉ။ ဢေႃႈ ဝႃႈၼၼ်ၼႃႇ ၵဝ်ၵေႃႈတေလႆႈပဵၼ်မိူၼ်ၼႆယူႇႁႃႉ ဢမ်ႇလွတ်ႈလႆႈၶႃႈ ၼေႃႇလွင်း ဢမ်ႇလွတ်ႈလႆႈၶႃႈ ၸဝ်ႈၸၢႆးႁဝ်းၼႆဝႃႈ ၶႃႈၵေႃႈတေလႆႈပဵၼ်ၼႆၼင်ႇၵဝ်ႇ ဢလူဝ်း ပေႉလီၵူဝ်လႃႇ ပေႃးၼၼ်ၼႆ ပွၵ်ႈမိူဝ်းၶိုၼ်းၼႃႇ။ ၵမ်းၼႆႉ ၵႅၼ်ႇၸဝ်ႈၸင်ႇတေမႃးဝူၼ်ႉဝႃႈ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းၸင်ႇတေထဝ်ႈဝႃႈ၊ ၵွပ်ႈပိူဝ်ႈဢၵျွင်းထဝ်ႈလႄႈ ဢၵျူဝ်းၼႆႉၸင်ႇတေပဵၼ်ဝႃႈ။ တေလႆႈႁဵတ်းႁိုဝ်ၼႆ ၼႆၵေႃႈ ဝူၼ်ႉယူႇ တင်းၶိုၼ်းတင်းၶိုၼ်းၼႃႇ။ ပိူၼ်ႈႁွင်ႉဝႃႈ ပဵၼ်သင်ႇဝေႇၵတြႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းဝႃႈ ၵူႈၵေႃႉၼႆႉၵေႃႈ ဢဝ်ပဵၼ်သင်ႇဝေႇၵတြႃးၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵႂႃႇယႅင်ႈၸၢမ်း တူၺ်းတီႈဢႅပ်ႇယႅမ်ႈ ၸိူဝ်းၼႆႉ ႁဝ်းသမ်ႉထၢင်ႇဝႃႈ ႁဝ်းတိုၵ်ႉၼုမ်ႇယူႇတိၵ်းတိၵ်း ႁဝ်းဢမ်ႇထဝ်ႈဢေႇပွၵ်ႈၼၼ်ႉၼႃႇ။ ပေႃးမၼ်းၶၢဝ်မႃး ႁဝ်းသမ်ႉလူဝ်ႇယွမ်းလမ်ပၼ်မၼ်း။ ၵမ်ႈၼမ်ၼႆႉ ပေႃးၼႂ်းၸႂ်လိုၵ်ႉလိုၵ်ႉႁဝ်းဝႃႈတႄႉ ႁဝ်းၵေႃႈဝႃႈ ႁဝ်းတိုၵ်ႉၼုမ်ႇယူႇတိၵ်းတိၵ်း ဢမ်ႇပႆႇထဝ်ႈငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆ ၵႅၼ်ႇၸဝ်ႈၸင်ႇလႆႈမႃးဝူၼ်ႉၼႆ ၵႂႃႇလဵၼ်ႈတႄႇထႅင်ႈ ၵႂႃႇဢႅဝ်ႇတူၺ်းထႅင်ႈဝႃႈ။ ၵမ်းၼႆႉ သမ်ႉၵႂႃႇႁၼ်ၵူၼ်းတၢႆဝႃႈ။ ပေႃးၵူၼ်းတၢႆမႃး ၵူၼ်းဢၼ်လုမ်းလႃး တူၺ်းထိုင်ၼၼ်ႉၵေႃႈ ပဵၼ်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈ။ ၵွပ်ႈပိူဝ်ႈမၼ်းတၢႆဢႃႈ လူမ်းထူၺ်ႈၸႂ်ၵေႃႈ ဢမ်ႇမီးယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းၸင်ႇလႆႈထၢမ်ၶျၼ်ႇၼႃႇဝႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းမဵဝ်းႁိုဝ်ၼႆၼႆႉ ၵူၼ်းတၢႆၶႃႈဢေႃႈ ၸဝ်ႈႁဝ်းၼႆႉ။ ၵဝ်တေလႆႈတၢႆယူႇၼႆႉ လႆႈတၢႆဢေႃႈ ဢမ်ႇလွတ်ႈလႆႈၶႃႈ။ ၶႃႈၵေႃႈ တေလႆႈတၢႆၼင်ႇၵဝ်ႇ။ ဢေႃႈ ပေႉလီၵူဝ်ၼေႃႈ လွင်ႈတၢင်းတၢႆၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ လေႃႇလွင်းၸဝ်ႈမႃးဝူၼ်ႉဝႃႈ ၵွပ်ႈပိူဝ်ႈဢၵျွင်းၵိူတ်ႇၵေႃႈ ဢၵျူဝ်းထဝ်ႈဝႃႈ၊ ၵွပ်ႈပိူဝ်ႈဢၵျွင်းထဝ်ႈလႄႈ ဢၵျူဝ်းၵေႃႈပဵၼ်ဝႃႈ၊ ၵွပ်ႈပိူဝ်ႈဢၵျွင်းပဵၼ်လႄႈ ဢၵျူဝ်းၵေႃႈတၢႆဝႃႈ။ မၼ်းပဵၼ်ဢၵျွင်းဢၵျူဝ်းတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈမီးၵိူတ်ႇ ႁဝ်းၸင်ႇတေမီးတၢႆလူးၼႆ။ တြႃးတီႈဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆၼႆႉ တေမီးယူႇယူဝ်ႉၼႆဝႃႈ။ လေႃႇလွင်းၸဝ်ႈဝႃႈ ၼႂ်းလူၵ်ႈလေႃးၵႃႉၼႆႉ မၼ်းသၢၼ်ၶတ်းၵၼ်လူးၼႆဝႃႈ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းတိုၼ်းမီးဝႃႈ။ ပေႃးဝႃႈမီးထဝ်ႈၼႆ ဢၼ်ဢမ်ႇထဝ်ႈတိုၼ်းမီးဝႃႈ။ ပေႃးဝႃႈမီးပဵၼ်ၼႆ ဢၼ်ပဵၼ်တိုၼ်းမီးဝႃႈ။ ပေႃးမီးတၢႆ ဢၼ်ဢမ်ႇတၢႆၼႆႉ မၼ်းတိုၼ်းမီး။ ၵဝ်တေၵႂႃႇႁႃတြႃးတီႈဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆဝႃႈ။ ၵူၺ်းၵႃႈ သမ်ႉတေႁဵတ်းၸိူင်ႉၵႂႃႇႁႃ ဢမ်ႇပႆႇႁူႉတီႈပွင်ႇမၼ်းတိူဝ်ႉ။ ပေႃးပဵၼ်ၼၼ်တႄႉ ႁဝ်းမိူဝ်းလဵၼ်ႈလႄႇတူၺ်း ၼႂ်းဝၢၼ်ႈၼႂ်းမိူင်း ထႅင်ႈၵမ်းၼိုင်ႈႁေၼႆ။ ပေႃးပဵၼ်ၼၼ်မႃးၼႆ ၶုၼ်ၽီၶဝ်မႃးၽၢၼ်ႇပဵၼ်မုၼ်ၸဝ်ႈၼၼ်ႉၼႃႇ ၼင်ႈယူႇတီႈငဝ်ႈမႆႉ ဢဝ်သပိတ်ႈဢွၼ်ႇဢၼ်ၼိုင်ႈတႄႉ ၵပ်းၵၢႆႇလူၺ်ႈလွင်ႈႁေႃႁိူၼ်း ဢမ်ႇၵပ်းၵၢႆႇလူၺ်ႈလွင်ႈပၢႆးမၢၵ်ႈမီးလီပဵၼ် မီးပီႈမီးၼွင်ႉ ယူႇႁင်းၶေႃႁင်းၵူၺ်း ၽႃႈၽိုၼ်လဵဝ်။ ပေႃးၶႂ်ႈၵိၼ်မႃးၼႆၵေႃႈ ၵႂႃႇလူႇၶၢမ်ႇပိူၼ်ႈၼႆလႄႈ ပေႃးၵိၼ်ၶိုဝ်းၵေႃႈ ယူႇၵႃႈၼၼ်ႉၵႂႃႇ ယူႇၵတ်းၵတ်းယဵၼ်ယဵၼ်ၼႆလႄႈ ယၵ်ႉတူၺ်းၼႂ်းတြႃးၼၼ်ႉ။ ၵေႃႈၼႆ မၼ်းၸင်ႇတေထၢမ်ဝႃႈ ဢေႃႈ ပႄႉသပႆႇၼႃႇ ပႄႉဢိၼ်ႇတရေႇလီၼႃႇ ဢမ်ႇမီးလွင်ႈတၢင်းသုၵ်ႉယုင်ႈသင် မီးႁေႃမီးႁိူၼ်းၵေႃႈ ဢၢပ်ႈၸႂ်ၼႆ ဢမ်ႇသုၵ်ႉ မီးလုၵ်ႈမီးလၢင်း မီးတီႈယူႇတၼ်းသဝ်း မီးၽႃႈၽိုၼ်လဵဝ် မီးသပိတ်ႈဢၼ်လဵဝ် တႃႇတေတုင်းၵိၼ်ၵေႃႈ ဢမ်ႇႁွၼ်ႉမႆႈ ပႄႉလီဢၢမ်းၼႃႇ။ ၵူၼ်းမဵဝ်းၼႆႉ ပိူၼ်ႈႁွင်ႉမဵဝ်းသင်ၶႃႈၼႆ ႁွင်ႉဝႃႈပဵၼ်ၽြႃးဝႃႈ။ ၽြႃးၼႆႉ ႁွင်ႉဝႃႈပဵၼ်ႁိုဝ်ၶႃႈလႃႇၼၼ်ႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ။ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းၵေႃႈယၵ်ႉတူၺ်းၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ၼႆ သၢင်ႇထုၵ်ႇဝႃႈဝႃႈၼႆ။ ပေႃးပဵၼ်ၼၼ်ၼႆ ၸိူဝ်းၵေႃႈ ၵဝ်တေဢွၵ်ႇၶိုၼ်းၼႃႇ ၵဝ်တေၸုၼ်ႉၽႃႈဝၢၼ်ႈမိူင်းၵဝ်ဢႃႈ ၵဝ်တေဢမ်ႇယူႇဝႃႈ ၼႂ်းဝၢင်းၼႂ်းႁေႃၼႆႉ မၼ်းသုၵ်ႉသၵ်ႉၼႃႇ။ ပေႃးပဵၼ်ၼၼ်ၵေႃႈ ၵႅၼ်ႇၸဝ်ႈၸင်ႇလႆႈမႃးဝူၼ်ႉ ၵေႃႈတႅပ်းတတ်းသိၼ်ၸႂ်ဝႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေဢွၵ်ႇယဝ်ႉ။ မၼ်းၵေႃႈတေဢွၵ်ႇၵူၼ်း ဢၼ်ၶပ်ႉလေႃႉမႃႉမၼ်း ဢၼ်ႁွင်ႉဝႃႈ ၶျၼ်ႇၼႃႉၼၼ်ႉ ႁၢင်ႈႁႅၼ်းဝႆႉၼႃႇ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ႁဝ်းတေဢွၵ်ႇၶိုၼ်းၼႃႇ ႁွင်ႉဝႃႈ တေႃးထွတ်ႉၼၼ်ႉၼႃႇၼေႃႈ။ တေႃးထွတ်ႉ ၵႂၢမ်းမၢၼ်ႈၼၼ်ႉ ပေႃးၵႂၢမ်းတႆးႁဝ်းၼႆႉ ဢွၵ်ႇထိူၼ်ႇၼၼ်ႉၼႃႇ ဢွၵ်ႇပႃႇၼၼ်ႉၼႃႇ။ ပၢႆႈဝၢၼ်ႈပၢႆႈမိူင်း ၶဝ်ႈထိူၼ်ႇၶဝ်ႈပႃႇၼၼ်ႉ ၵွပ်ႈပိူဝ်ႈဢိမ်ႇဝၢၼ်ႈဢိမ်ႇမိူင်း ၵေႃႈလူဝ်ႇႁႃထိူၼ်ႇႁႃပႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ဝၼ်းၼၼ်ႉၵမ်းလဵဝ်ၼႆ လုၵ်ႈၸၢႆးမၼ်းသမ်ႉ ၵေႃႉဢၼ်ပဵၼ်ၼၢင်းယသေႃးထရႃႇၼၼ်ႉ သမ်ႉၵိူတ်ႇလုၵ်ႈဢွၵ်ႇမႃးဝႃႈ။ ၵမ်းၼႆႉ ၵေႃႉဢၼ်ပဵၼ်ၵူၼ်းၸႂ်ႉၶဝ် မႃးဝႆႈသႃ ဢေႃႈ မိူဝ်ႈ ဝႆႈသႃ ၶုၼ်ၸၢႆးႁဝ်းၶႃႈ မိူဝ်ႈလဵဝ်ၼႆႉ ၵေႃႉပဵၼ်ၼၢင်းၸုမ်းလူင်ႁဝ်း ၼၢင်းယသေႃးထရႃႇၼႆႉ ၵိူတ်ႇလုၵ်ႈဢွၵ်ႇမႃးယဝ်ႉၶႃႈဢေႃႈ ပဵၼ်လုၵ်ႈၸၢႆးၶႃႈဢေႃႈ ၼႆဝႃႈ။ ပေႃးပဵၼ်ၼၼ်ၼႆ ၼေႃႇလွင်းၸဝ်ႈႁဝ်းၼႆႉ ဢဝ်မိုဝ်းထုပ်ႉပၼ်ဢူၵ်းဝႃႈ ယႃႇႁုလႃႇ ၼႆဝႃႈ ၵူပ်းၵိၼ်လိူၼ်ဝႃႈ။ ယႃႇႁုလႃႇၼၼ်ႉ လုၵ်ႈၸၢႆးၽြႃးပဵၼ်ၸဝ်ႈႁဝ်းၼႆႉ တၢင်ႇၸိုဝ်ႈဝႃႈ ယႃႇႁုလႃႇၼႆႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဝႃႈ။ ၵွပ်ႈပိူဝ်ႈသင်ၼႆ မၼ်းၸဝ်ႈၼႆႉ တိုၵ်ႉႁၼ်လိူၼ်မူၼ်းၼႃႇ ၸိူဝ်းၵေႃႈ တေတႅပ်းတတ်းသိၼ်ၸႂ်လႄႈ ဢွၵ်ႇထိူၼ်ႇဢွၵ်ႇပႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ၵမ်းၼႆႉ ပေႃးလုၵ်ႈၸၢႆးဢွၵ်ႇမႃးယဝ်ႉၼႆၵေႃႈ တေၵႂႃႇလီ ဢမ်ႇၵႂႃႇလီၼႃႇ။ မိူၼ်ၼင်ႇလိူၼ်မူၼ်းၼႆႉ မၼ်းၵိုင်ႉၵၢင်ႉ ႁႂ်ႈပဵၼ်လိူၼ်လပ်းပႅတ်ႈဝႃႈ လပ်းသိင်ႇပႅတ်ႈ မိူၼ်ၼင်ႇၵူပ်းၵိၼ်လိူၼ်ဝႃႈ။ ဢဝ်တူမ်ႈဢူၵ်းၵၼ် တေႁဵတ်းႁိုဝ်လႃႇၼႆ တေၵႂႃႇလီႁႃႉ ဢမ်ႇၵႂႃႇလီႁႃႉၼႆ သွင်ၸႂ်သွင်ၶေႃးၼႃႇ။ ပေႃးတေၵိုင်ႉၵၢင်ႉၵႂႃႇတူၺ်းမိူဝ်ႈလဵဝ် ပေႃးၵႂႃႇၸႂ်တိတ်းလုၵ်ႈ ၵႂႃႇႁၼ်လုၵ်ႈၵေႃႈ တေဢမ်ႇလႆႈမိူဝ်းယဝ်ႉဝႃႈ ပႂ်ႉႁႂ်ႈမၼ်းၶမ်ႈၼိတ်းၼိုင်ႈ ၵွႆႈၵႂႃႇတူၺ်းဝႃႈ သမ်ႉၶႂ်ႈႁၼ်လုၵ်ႈယူႇဝႃႈ မဵဝ်းပေႃႈမဵဝ်းမႄႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် ၵမ်းမိူဝ်ႈၵွၼ်ႇ ၵမ်းမိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းႁၵ်ႉပေႃႈႁၵ်ႉမႄႈ ဢၼ်ဝႃႈလုၵ်ႈလၢင်းႁဝ်းၼႆႉ ႁၵ်ႉပေႃႈၼႃႇ ႁၵ်ႉမႄႈၼႃႇၼႆႉ ယႃႇပေၼႅတ်ႈယုမ်ႇဝႃႈ ပေႃးၶဝ်ဢမ်ႇပႆႇယၢမ်ႈမီးပေႃႈမီးမႄႈတိူဝ်ႉ။ ပေႃႈမႄႈႁၵ်ႉလုၵ်ႈတၢၼ်ႇႁိုဝ်ၼႆႉ ပေႃးႁဝ်းဢမ်ႇပႆႇယၢမ်ႈမီးတိူဝ်ႉၼႆႉ ႁဝ်းဢမ်ႇပႆႇႁူႉတိူဝ်ႉဝႃႈ။ ဢၼ်ႁဝ်းယုမ်ႇယမ်သတ်ႉထႃႇၼိူဝ်ၽြႃးတြႃးသင်ႇၶႃႇ ဢမ်ႇႁိူင်းၵိူင်းၵႂႃႇတၢင်းလႂ်ၼႆၼႆႉၵေႃႈ ယႃႇပေၼႅတ်ႈယုမ်ႇတိူဝ်ႉဝႃႈ ပေႃးဢမ်ႇပႆႇပဵၼ်ဢရိယႃႇ။ ပေႃးပဵၼ်ဢရိယႃႇၼႆႉ သတ်ႉထႃႇမၼ်းဢမ်ႇမေႃလူႉဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးပဵၼ်သေႃးတႃႇပၼ်ႇ ပဵၼ်ဢရိယႃႇၼႆႉ ပိူၼ်ႈႁွင်ႉဝႃႈ သတ်ႉထႃႇဝိသုတ်ႉထိဝႃႈ သီႇလဝိသုတ်ႉထိဝႃႈ။ သီႇၼၼ်ႉဝႃႈတႄႉ ဢမ်ႇလူဝ်ႇၵႂႃႇယွၼ်းတီႈမုၼ်ၸဝ်ႈဢႃႈ မၼ်းတိုၼ်းမီးၼႂ်းဢူၵ်းၼႂ်းၸႂ်ဝႆႉယူႇသေႇသေႇ။ သီႇၼႆႉ တိုၼ်းမၼ်ႈၵိုမ်းမူတ်းသေႇသေႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵေႃႈၼႆ ပေႃးထိုင်ႁူဝ်ၶမ်ႈမႃးယဝ်ႉၼႆ ၼၢင်းယသေႃးထရႃႇ ၸဝ်ႈယႃႇႁုလႃႇၼၼ်ႉၼႆႉၵေႃႈ ၼွၼ်းဝႆႉယဝ်ႉၵေႃႈ မၼ်းၵေႃႈၵႂႃႇပိူင်ႈတူၺ်းတီႈၽၵ်းတူလႄႈ ငႅၼ်တူၺ်းတီႈၽၵ်းတူ ဢၼ်တေၶဝ်ႈၵႂႃႇတီႈႁွင်ႈၼွၼ်းၼၼ်ႉၼႃႇ တေၶဝ်ႈၵႂႃႇၸမ်ၸမ်ၵေႃႈဢမ်ႇႁတ်း မုင်ႈတူၺ်းတေႃႇတႄႉ ႁၼ်ၵႆၵႆဢႃႈ လုၵ်ႈဢွၼ်ႇၼၼ်ႉ။ ပေႃးမၼ်းတေၶဝ်ႈၵႂႃႇၸမ်ၼႆ သမ်ႉၵူဝ်ၶဝ်တိုၼ်ႇ။ ပေႃးၶဝ်တိုၼ်ႇယဝ်ႉၼႆ ၶဝ်မၼ်းတေဢမ်ႇလႆႈမိူဝ်း တေဢမ်ႇလႆႈဢွၵ်ႇထိူၼ်ႇဢႃႈ။ ပဵၼ်ႁိုဝ်ၵေႃႈယဝ်ႉ ပွၵ်ႈမိူဝ်းၶိုၼ်းဢႃႈ ၵႂႃႇၼင်ႈယူႇတီႈႁေႃ ပၼ်ႇၵႂႃႇပၼ်ႇမႃး တေမိူဝ်းလီဢႃႈ ဢမ်ႇမိူဝ်းလီဢႃႈၼႆ ၵမ်းၼႆႉ တႅပ်းတတ်းဢမ်ႇလႆႈ သမ်ႉၶဝ်ႈမႃးတူၺ်းထႅင်ႈ။ ပေႃးပိုတ်ႇၽၵ်းတူယဝ်ႉၼႆ ၶဝ်ႈၵႂႃႇယူႇတီႈၸမ် တီႈဢၼ်သုတ်းၵၢင်ၼၼ်ႉ ၵႂႃႇငွၵ်ႈငႅၼ်တူၺ်းသေၼႆဢႃႈ တေႃႇတႄႉႁၼ်ၼႃႈၵမ်းၼႆႉ ပေႉၸႂ်ယဝ်ႉဝႃႈ။ ပေႃးတေႁႃၵႂႃႇပိုတ်ႇၼႆ သမ်ႉၵူဝ်ၶဝ်တိုၼ်ႇဝႃႈ သမ်ႉပွၵ်ႈမႃးၶိုၼ်းၼႆ မႃးယူႇပၼ်ႇၵႂႃႇပၼ်ႇမႃး တေမိူဝ်းလီဢမ်ႇမိူဝ်းလီဢႃႈ ဢမ်ႇပႆႇႁၢၼ်ႉၸႂ်လိူဝ်ဝႃႈ ၵမ်းၼႆႉ သမ်ႉၶဝ်ႈၵႂႃႇၼႂ်းလုၵ်ႈ ၵႂႃႇပိူင်ႈတူၺ်း ၽႃႈၵၢင်ႈၽႃႈသုၵ်းလီလီ ဢၢင်ႈတေၵႂႃႇယၢပ်ႇတူၺ်း သမ်ႉၵူဝ်တိုၼ်ႇဝႃႈၼႆ။ ပဵၼ်ႁိုဝ်ၵေႃႈယဝ်ႉဢႃႈ ၵဝ်တေမိူဝ်းၼႆဝႃႈ။ ႁဵတ်းၸိူင်ႉၼႆယူႇသၢမ်ပွၵ်ႈဝႃႈ။ ၵမ်းၼႆႉ သၼ်ႇၼၵေႃႈဝႃႈ ဢႃႈ ၸဝ်ႈႁဝ်း မိူဝ်ႈလဵဝ်ၼႆႉ မိူင်းၵေႃႈတေလႅင်းဢႃႈ ႁူဝ်မိူင်းၵေႃႈတေယုၵ်ႉဢႃႈ ၸဝ်ႈႁဝ်းတေမိူဝ်း ဢမ်ႇမိူဝ်းၼႆ ဢမ်ႇမိူဝ်းၵေႃႈ ယႃႇပေမိူဝ်းယဝ်ႉဝႃႈ။ ဢႃႈ မိူဝ်းၵေႃႈမိူဝ်းလႄႈၼႆ ၼေႃႇလွင်းၸဝ်ႈႁဝ်းၵေႃႈ တႅပ်းတတ်းသိၼ်ၸႂ် ႁဝ်းၵေႃႈမိူဝ်းၼၼ်ႉ။ ဢွၵ်ႇဝူၺ်ႇဝႃႈ ၵွပ်ႈပိူဝ်ႈသင်ၼႆ ဢၼ်ဝႃႈလွင်ႈတၢင်း ပိုၼ်းပုတ်ႉထၶမ်းၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈႁဝ်း မိူဝ်ႈတီႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉၼႆၵေႃႈ မၼ်းလႆႈသင်ႇဝေႇၵႁၼ်တၢင်း။ မိူၼ်တၵႃႇႁဝ်းၶဝ်မႃးယူႇၼႂ်းမိူဝ်ႈလဵဝ်ၼႆႉ မၼ်းပဵၼ်ဢၼ် တုတိယ တတိယ ဢႃႇယွႆႇ လွၼ်ႉလွၼ်ႉၼၼ်ႉၼႆႉ ဢၼ်ႁဝ်းမႃးယူႇထွမ်ႇတြႃးမိူဝ်ႈလဵဝ်ၼႆႉၼေႃႈ။ ပထမဢႃႇယွႆႇ တုတိယဢႃႇယွႆႇ တတိယဢႃႇယွႆႇ ဢႃႇယွႆႇမၼ်းမီးသၢမ်ဢႃႇယွႆႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ ထဝ်ႈမႃးၵွႆႈႁဵတ်းလႄႈ မၼ်းပဵၼ်ၵၢၼ်ၵူၼ်းထဝ်ႈၵူၺ်းလူး ဢမ်ႇၸႂ်ႈၼႃႇ။ ပေႃးပဵၼ်ၼၼ်ၼၼ်ႉ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢသၢၵ်ႈပိူၼ်ႈ 7 ၶူပ်ႇၵေႃႈ ပဵၼ်ရႁၼ်းတႃႇလူး။ ပေႃးဝႃႈမၼ်းပဵၼ်လုၵ်ႈဢွၼ်ႇၼႆႉ မၼ်းမီးလွင်ႈတၢင်းဢုပတၢတ်ႈ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ၵႃႈႁိုဝ်လူး။ ပေႃးဝႃႈမၼ်းလႆႈထွမ်ႇငိၼ်းတြႃးယဝ်ႉၼႆၵေႃႈ မၼ်းၶဝ်ႈၸႂ်ၵမ်းလဵဝ် မၼ်းလႆႈတြႃးဝႆးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းပထမဢႃႇယွႆႇ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉယူႇ။ တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ မၼ်းပဵၼ်သုၼ်ႇဢတ်ႉတႁိတဝႃႈ။ လူဝ်ႇႁဵၼ်းဢဝ် ပၢႆးႁူႉ ပၢႆးမေႃ ပၢႆးပိင်ႇၺႃႇ လွင်ႈပရိယတ်ႉလႄႈသင် လွင်ႈပတိပတ်ႉလႄႈသင် လွင်ႈဢၼ်ၵၢၼ်ႁဵတ်း ၵၢၼ်ပၢႆးမၢၵ်ႈမီး ၵၢၼ်ပၢႆးႁူႉပိင်ႇၺႃႇၼၼ်ႉလႄႈသင် ၼႂ်းၶၢဝ်းတၢင်းဢၼ်ႁဝ်းႁူႉၵႂၢမ်းၼႆႉ တေႃႇထိုင် 25 ၼႆႉ လူဝ်ႇႁဵတ်းပုၼ်ႈတႃႇသုၼ်ႇတူဝ်ဝႃႈ။ မိူဝ်ႈႁဝ်းဢမ်ႇပႆႇႁူႉလိၵ်ႈႁူႉလၢႆး မိူဝ်ႈႁဝ်းဢမ်ႇပႆႇမေႃႁဵတ်းဝဵၵ်ႈႁဵတ်းၵၢၼ် မိူၼ်ၼင်ႇပေႃးႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းလူဝ်ႇၽိုၵ်းႁဵၼ်းႁူႉဢဝ် လွင်ႈပေႃႈမႄႈႁဝ်း ၸူၼ်းႁဵတ်းၸူၼ်းသၢင်ႈ ၸူၼ်းသင်ႇၸူၼ်းသွၼ်ပၼ်ႁဝ်းၸိူင်ႉၼႆၵေႃႈ ႁဝ်းလူဝ်ႇဢဝ်သႂ်ႇဢူၵ်းသႂ်ႇၸႂ်ဝႆႉၼၼ်ႉၼႃႇ။ ၵမ်းၼႆႉ ထိုင်တီႈတုတိယယွႆႇမႃးၼႆႉ တေလႆႈႁဵတ်းပရႁိတဝႃႈ လွင်ႈပၢႆးပိင်ႇၺႃႇ တၢင်းမေႃတၢင်းႁူႉ လွင်ႈၸၢင်ႈတိုဝ်းၵမ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈဢဝ်သင်ႇသွၼ်ပၼ် ဢၼ်ၵူၼ်းပိူၼ်ႈဢမ်ႇပႆႇႁူႉပႆႇႁၼ်ဝႃႈ။ မိူၼ်ၼင်ႇႁဝ်းတေတႄႇၼႃႈႁေႃတေႃႇႁိူၼ်းၵေႃႈ မၼ်းပဵၼ်ၶၢဝ်းယၢမ်းဢၼ်ႁဝ်းလူဝ်ႇႁဵတ်းလူဝ်ႇသၢင်ႈ ပဵၼ်ၶၢဝ်းယၢမ်းဢၼ်ႁဝ်းလူဝ်ႇႁဵတ်းႁေႃႁဵတ်းႁိူၼ်း လူဝ်ႇႁဵတ်းပၢႆးမၢၵ်ႈမီးလီပဵၼ် လူဝ်ႇၸွႆႈလုၵ်ႈၸွႆႈလၢၼ်ႁဝ်းၸိူဝ်းၼႆႉ။ ၼႂ်းၶၢဝ်းတၢင်း 25 တေႃႇထိုင် 50 ၼႆႉ ထၢင်ႇႁၢင်ႈဝႃႈ ပဵၼ်ပရႁိတဝႃႈ။ ၵမ်းၼႆႉ ပူၼ်ႉ 50 လိူဝ်လိူဝ်ယဝ်ႉၼႆႉ ပဵၼ်ဢတ်ႉတႁိတဝႃႈ။ ဢၼ်ၼႆႉမၼ်းပဵၼ်ဢႃႇယွႆႇထူၼ်ႈသၢမ်ၼႆႉ ႁဝ်းလူဝ်ႇႁဵတ်းပုၼ်ႈတူဝ်ႁဝ်းဝႃႈ။ ပေႃႈႁဝ်းၶဝ်ဝႃႈ မႄႈႁဝ်းၶဝ်ဝႃႈ ပေႃးတေဝႃႈ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ မၼ်းၶႂ်ႈပဵၼ်တုတိယၼေႃႈ တုတိယယွႆႇမူတ်းလူးၼေႃႈ။ ၵွပ်ႈပိူဝ်ႈၼၼ် ဢၼ်လမ်ႇလွင်ႈလိူဝ်ပိူၼ်ႈၼၼ်ႉ ၵၢၼ်ဢၼ်ႁဝ်းထုၵ်ႇတီႈႁဵတ်း ဢၼ်မၼ်းမျၢတ်ႈလွၼ်ႉတွၼ်းၵႄး လိူဝ်ပိူၼ်ႈၼႂ်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ တႃႇတေလႆႈမၵ်ႉလႆႈၽူဝ်ႇၼႆႉ မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ ပဵၼ်ၵၢၼ်ဝိပသ်သၼႃႇၼႆႉ ပဵၼ်ၵၢၼ်တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ဝႃႈ။ ၵွပ်ႈပိူဝ်ႈၵၢၼ်ဢၼ်ႁဝ်းႁဵတ်းမႃး တင်းပိုၵ်းတင်းသဵင်ႈၼၼ်ႉ မိူဝ်ႈလႂ်ၵေႃႈ ႁဝ်းဢမ်ႇတၼ်းႁိုဝ်ပွၵ်ႈယဝ်ႉ။ ပေႃးႁဝ်းတေႁဵတ်းၵၢၼ် ပေႃးႁဝ်းတေႁဵတ်းၵၢၼ်တြႃးလႄႈသင် ႁဝ်းဝႃႈၵၢၼ်တၢင်းလီ ၵၢၼ်တႃႇၼသီႇလတႄႉၵေႃႈ ႁဝ်းၵေႃႈႁဵတ်းလႆႈယူႇ။ ၵူၺ်းၵႃႈ တၢၼ်ႇၼႃႇ ဢၼ်ႁဝ်းတေမႃးႁဵတ်းၵၢၼ်တြႃး ဢၼ်ႁဝ်းတေၽႃႈဝၢင်း လွင်ႈၵူႈၸိူဝ်ႉၵူႈသမ်ႇသႅၼ်းပိူင်လႄႈ မႃးၼင်ႈတြႃး 1 ၸူဝ်ႈမူင်းလႄႈသင် 2 ၸူဝ်ႈမူင်းလႄႈသင် မႃးၶဝ်ႈပၢင်တြႃးၸွမ်းပိူၼ်ႈ 3 ဝၼ်း 7 ဝၼ်း 10 ဝၼ်း 11 ဝၼ်း 15 ဝၼ်းၼၼ်ႉလႄႈသင်ၼႆႉ ပေႃးမိူဝ်ႈလႂ်ႁဝ်းႁွင်ႉၵၼ်လႄႈသင် ပိူၼ်ႈဝႃႈႁဝ်းလႄႈသင်ၼႆၵေႃႈ ၵဝ်ပႆႇတၼ်းၼႃႇ ၵဝ်ပႆႇယဝ်ႉဢႃႈ။ ပေႃးတေဢဝ်လွင်ႈတၼ်းမၼ်းဝႃႈတႄႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇတၼ်းႁိုဝ်ပွၵ်ႈလူး။ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇတၼ်းတိူဝ်ႉ၊ ပေႃးတေႁႂ်ႈတၼ်းတႄႉ ဢမ်ႇတၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းႁႃးထုၵ်ႇလီပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈႁူဝ်ၶေႃႈထမ်းတြႃးႁဝ်းၼႆႉၼႆၵေႃႈ ဝႃႈဝႆႉဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ၊ ဢၼ်လီၵူဝ်ၼႃႇၼၼ်ႉၼႆႉ တႃႇတေလႆႈၵိူတ်ႇထႅင်ႈဝႃႈ။ ပေႃးႁဝ်းၶႂ်ႈတၢႆၼႆႉ မၼ်းဝႆးၼႃႇ။ မၢင်ပွၵ်ႈႁဝ်းၶီႇလူတ်ႉၶီႇၵႃး ၶီႇႁိူဝ်းမိၼ်ၸိူဝ်းၼႆႉ ၵိုင်ႉၵၢင်ႉပဵၼ်တၢႆၵႂႃႇၵေႃႈဝႆးၼႃႇ လူးၼၼ်ႉ တၼ်းႁူႉတူဝ်။ မိူၼ်ၼင်ႇၵႃႈပၢၼ်မိူဝ်ႈၶူဝ်းဝိတ်းၼၼ်ႉၼႃႇၼေႃႈ၊ ယေႃးၵႃႇၶူဝ်းဝိတ်း မိူဝ်ႈပူၼ်ႉမႃးပီ 2019 ၼၼ်ႉ တူၺ်းလူး တၢႆတဵမ်ဝၢၼ်ႈတဵမ်မိူင်းလူးၼၼ်ႉ၊ ၵူၼ်းထဝ်ႈၵေႃႈတၢႆ ၵူၼ်းၼုမ်ႇၵေႃႈတၢႆ ၵူၼ်းမီးၵေႃႈတၢႆ ၸဝ်ႈမျၢတ်ႈၵေႃႈတၢႆလူးၼၼ်ႉ၊ ၸဝ်ႈမျၢတ်ႈၵေႃႈတၢႆလၢႆၵေႃႉၼႆႉ ဢမ်ႇလွတ်ႈလႆႈၼင်ႇၵဝ်ႇ။ မၼ်းလိူဝ်ၽႂ်လူးၼႆႉ ဝုၼ်ၸဝ်ႈၵေႃႈဢမ်ႇလွတ်ႈလႆႈ၊ ၵူၼ်းမၢၵ်ႈမီးလီပဵၼ်ၵေႃႈဢမ်ႇလွတ်ႈလႆႈ၊ ပဵၼ်ၶုၼ်ဝၢၼ်ႈၶုၼ်မိူင်းၵေႃႈဢမ်ႇလွတ်ႈလႆႈ၊ ပဵၼ်ၵူၼ်းမေႃယႃၵေႃႈဢမ်ႇလွတ်ႈလႆႈၼင်ႇၵဝ်ႇ၊ မေႃယႃၵေႃႈတၢႆ ပဵၼ်မူႇပဵၼ်ၸုမ်းလူး။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းတၢႆၼႆႉ ပေႃးမၼ်းၶႂ်ႈတၢႆၼႆ ၵမ်းၵႆႉမၼ်းလီၵူဝ်ဢႃႈ တၵႃႇႁဝ်း။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးၼင်ႈတြႃးၼၼ်ႉၼႆ ပေႃးႁဝ်းဝႃႈ 1 ၼႃႇရီႇၼႆ ႁဝ်းပေႃးၶႂ်ႈၵူဝ်ၼႆ ပေႃး 2 ၸူဝ်ႈမူင်းၶၼ်ႈ ၸၢတ်ႈၼႆႉဢမ်ႇလႆႈၵေႃႈ ၽြႃးဢရိယမဵတ်ႉတႆႇ ပေႃႇမႃးတၢင်းၼႃႈၵွၼ်ႇၵႂႃႇၼႆ ႁဝ်းဝႃႈၸိူင်ႉၼႆၼင်ႇၵဝ်ႇ။ ႁဝ်းသမ်ႉသူးတွင်းမုင်ႈမွင်း ၶႂ်ႈထူပ်းၺႃးၽြႃးဢရိယမဵတ်ႉတႆႇတၢင်းၼႃႈဝႃႈ။ တီႈတႄႉ ၽြႃးဢရိယမဵတ်ႉတႆႇ ပေႃႇမႃးၼႆၵေႃႈ မၼ်းၸဝ်ႈၵေႃႈ သမ်ႉၶိုၼ်းတေမႃးသွၼ်ဢၼတ်ႉတၵူၺ်းဢႃႈ တၵႃႇႁဝ်း။ ထမ်းတင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ဢၼ်ႁဝ်းတုၵ်ႉၶယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢတ်ႉတ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶလႃႇ။ မၼ်းမီးဢတ်ႉတသၢမ်တူဝ်၊ ဢတ်ႉတၼွၵ်ႈသၢမ်တူဝ်၊ ဢတ်ႉတၼႂ်းၼိုင်ႈတူဝ်။ ဢတ်ႉတဝႃႈၵဝ် ပဵၼ်ၵဝ်၊ မႃႇၼဝႃႈမီးၵဝ်၊ ၵဝ်မီးသီႇတူဝ်ၼႆႉ။ ဢတ်ႉတဝႃႈပဵၼ်ၵဝ် ၸိုဝ်ႈၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၽူႈယိင်း ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်သိုၵ်း ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ပုၼ်ႉၼႃႇ။ ၵေႃႈၼႆ ပဵၼ်ၵဝ်ႁဵတ်းဝႆႉ ပဵၼ်ၵဝ်တႄႇဝႆႉ ပဵၼ်ၵဝ်သၢင်ႈဝႆႉ ႁိူၼ်းလင်ၼႆႉ ဝၢၼ်ႈလင်ၼႆႉ မိူင်းလင်ၼႆႉ လူၵ်ႈၵမ်ႇၽႃႇႁူၺ်ႇၼႆႉ ၼႂ်းလိူၼ်ၼႆႉ လၢဝ်ၼႆႉ မိူင်းၽီမိူင်းသၢင် ပုၼ်ႉၼႃႇ။ ၵေႃႈၼႆ ၵဝ်မီးပိၺ်ႇၺႃႇ တၢင်းမေႃတၢင်းႁူႉ ၵဝ်မီးလုၵ်ႈၼွင်ႉတပႄး ၵဝ်မီးငိုၼ်းမီးၶမ်း ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဝၢၼ်ႈမီးမိူင်း ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင် ပုၼ်ႉၼႃႇ။ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ် ႁဝ်းယင်းပႆႇလႆႈမိူင်းတေႃႈၼေႃႈ။ ပေႃးၵႂႃႇႁိမ်ၵၼ်ထိုင်ၼိူဝ်လိူၼ်ၼိူဝ်လၢဝ် ပုၼ်ႉၼႃႇ။ မိူင်းႁဝ်းမီးတီႈလႂ် ႁဝ်းပႆႇလႆႈတေႃႈလူး။ လႄႈ ၸိုဝ်ႈမၼ်းမၼ်းလၢႆၵၼ်ၼႃႇၼေႃႈ မၼ်းပႆႇလႆႈတေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ပိူၼ်ႈႁိမ်ၼႆႉ ပိူၼ်ႈႁိမ်ၵၼ်ၵႂႃႇထိုင်ၼိူဝ်လိူၼ်ပုၼ်ႉၼႃႇ မိူဝ်ႈလဵဝ် ထိုင်ၼိူဝ်လၢဝ်ပုၼ်ႉၼႃႇ ႁိမ်ၵၼ်ၼႃႇ။ တၢၼ်ႇၼၼ်ႉၼႃႇ ဢတ်ႉတၼႆႉ ၵႃႈၼႂ်းဢတ်ႉတတၢင်းၼႂ်းလူးၼႆႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မိူၼ်တၵႃႇၶဝ်ၼင်ႈမႃးလဵဝ်ၼႃႇ။ ၵႃႈလႆႈယူႇ 20 မိၼိတ်ႉၵႃႈၼၼ်ႉၼႆႉ ၶႃပေႃးၶႂ်ႈၶိုၼ်ႈၼႃႇလူးၼႆႉ ၼင်ႈၵႂႃႇ ၶႃႁင်းၶႂ်ႈမိုၼ်ႇမႃးလူးၼႆႉ ပေႃးၶႂ်ႈၽိုၼ်ႉၵႂႃႇၽိုၼ်ႉမႃးၼႃႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၶႃၵဝ်ဢၼ်ၼၼ်ႉ ၶႃၸဵပ်းၼၼ်ႉၼႃႇ။ ႁဝ်းမႃးဝူၼ်ႉတူၺ်းလီလီၼႆႉ ပေႃးမၼ်း ၸွင်ႇမၼ်းပဵၼ်ၶႃႁဝ်းတႄႉဝႃႈ ဢမ်ႇၸႂ်ႈၼေႃႈ။ သမ်ႉ ပေႃးမၼ်းၸဵပ်းမႃး သမ်ႉၶႂ်ႈၽိုၼ်ႉယူႇလႃႇ ပေႃးၼၼ် တေဝႃႈႁၢင်ႈၸဵပ်းလႃႇၼၼ်ႉ တေဝႃႈၶႃ တေဝႃႈသင်ၸဵပ်းဢႃႈ။ ၶႃၼႆႉပဵၼ်ဢၵျွင်းဝႃႈ။ ပေႃးတေဢဝ်ၼႂ်းတြႃးသဵတ်ႈၸႃႇဝႃႈ ၼႂ်းတြႃးသဵတ်ႈၸႃႇ မၼ်းမီးသွင်ဢၼ်ၼႃႇ။ ဢၼ်ႁဝ်းလႆႈထွမ်ႇလႆႈယိၼ်း ဢၼ်ႁဝ်းလႆႈလွတ်ႈႁေႃးထမ်ႇမသဵတ်ႈၸႃႇတၢင်းၼွၵ်ႈၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ၼေႃႈ။ ၼႂ်းၵၢၼ်ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ ၵိူတ်ႇပဵၼ်တုၵ်ႉၶၼၼ်ႉၼေႃႈ။ တၵႃႇႁဝ်းၶဝ် ပွင်ႇဝႃႈၵိူတ်ႇဢၼ်ဝႃႈၼၼ်ႉ တုၵ်ႉၶၸိူင်ႉႁိုဝ်။ ၵွပ်ႈပိူဝ်ႈသင်လႄႈဝႃႈတုၵ်ႉၶ ၽြႃးပဵၼ်ၸဝ်ႈဝႃႈ ဢၼ်ၵိူတ်ႇၼႆႉတုၵ်ႉၶၼႆ တၵႃႇႁဝ်းသမ်ႉပွင်ႇဝႃႈၸိူင်ႉႁိုဝ်။ ၵွပ်ႈပိူဝ်ႈသင်လႄႈမၼ်းတုၵ်ႉၶလႃႇ ၵိူတ်ႇၼၼ်ႉ။ မႄႈႁဝ်းၶဝ်ႁူႉ မႄႈႁဝ်းၶဝ်ယၢမ်ႈဢုမ်မႃးလူး။ ဢေႃႈ ႁဝ်းဢမ်ႇႁူႉၵေႃႈ ႁဝ်းႁၼ်ယူႇၼႃႇၼေႃႈ။ ပေႃးတၵႃႇၶဝ်ၼႆႉ ဢၼ်ၸႃႉဢုမ်ၼႆႉ မၼ်းဢုမ် 8-9 လိူၼ်ၼေႃႈ လိူဝ်ၸႂ်ယူႇၼေႃႈ။ ပေႃးၶႂ်ႈၵိၼ်ဢၼ်ၼႆႉမႃးၼႆႉ လႆႈၵိၼ်ယဝ်ႉလူး။ တၢင်းၼႂ်းတွင်ႉမၼ်းႁွင်ႉၵိၼ်ၼႃႇ၊ ၶႂ်ႈၵိၼ်မၢၵ်ႇၽႃး ၶႂ်ႈၵိၼ်မၢၵ်ႇၵွၵ်ႇ ၶႂ်ႈၵိၼ်မဵဝ်းၼႆႉ ပေႃးဢမ်ႇလႆႈၵိၼ် မၼ်းပေႇၼမ်ႉမၼ်းၼေႃႈ။ ပေႃးလႆႈၵိၼ်ယဝ်ႉၵေႃႈ ၶႅၼ်းၼႃႇ။ ႁဝ်းဝႃႈ ၵေႃႈၼႆ တၵႃႇၵူၼ်းၸၢႆး ဢမ်ႇတုၵ်ႉၶၸိူင်ႉလႃႇ။ မိူဝ်ႈလဵဝ်ၼႆႉ ၵဝ်တေမီးလုၵ်ႈၵေႃႈဝႃႈ ၵဝ်ဢမ်ႇလႆႈယူႇလၢႆၼႆ ၵဝ်တေလႆႈႁဵတ်းႁႃ။ တၵႃႇၵူၼ်းၸၢႆးၼႆႉ တေတုၵ်ႉၶၸိူင်ႉၼႆၵႃႈ ႁဝ်းဝႃႈ။ မိူဝ်ႈၵူႈပွၵ်ႈၼႆႉ သွင်ၵေႃႉၵူၺ်းလူးၼေႃႈ။ မိူဝ်ႈၵွင်ႉၼႆႉ ဢမ်ႇပဵၼ်သင်ၼင်ႇၵဝ်ႇ၊ မိူဝ်ႈႁဝ်းဢမ်ႇပႆႇတႄႇၼႃႈႁေႃတေႃႇႁိူၼ်းတႄႉ ႁဝ်းၶႂ်ႈၼွၼ်းလုၵ်ႉၵိၼ်လႄႈ ပေႃႈမႄႈႁဝ်းဢမ်ႇဝႃႈသင်ၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃး ပေႃးႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းဢမ်ႇၵႆႉပိူၼ်ႈ တေၸင်းႁဝ်းဢႃႈ။ ပေႃးၵႂႃႇႁဵတ်းပႂ်ႉပိူၼ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးႁဝ်းၶီႈၶၢၼ်ႉၵေႃႈ ပိူၼ်ႈၸင်းႁဝ်းၼင်ႇၵဝ်ႇ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်းမႃးယဝ်ႉၼႆႉ မၼ်းဢမ်ႇၸႂ်ႈသွင်ၵေႃႉလူး။ ၵဝ်ပေႃးတေမီးလုၵ်ႈလႃႇၼႆ ၵဝ်တေႁဵတ်းယူႇၸိူင်ႉၼႆ ၵဝ်မေႃၵႃႉမေႃၶၢႆ ၵဝ်ဢမ်ႇႁဵတ်းၵၢၼ်ၵတ်ႉၶႅၼ်ႇလိူဝ်ၼႆႉတႄႉ ဢမ်ႇလႆႈဢႃႈၼႆ ၵုမ်ႇၵႃႈတေလႆႈႁဵတ်းဢဝ်ၵၢၼ်ၵွၼ်ႇၼေႃႈ။ တေယူႇမိူၼ်ၵဝ်ႇဢမ်ႇလႆႈလူး။ ႁဝ်းဝႃႈတုၵ်ႉၶလွင်ႈၵူၼ်းၸၢႆးတႄႉ မၼ်းၵေႃႈဢမ်ႇၶိုတ်းလွင်ႈမႄႈယိင်းၼင်ႇၵဝ်ႇ။ ၵူၺ်းၵႃႈ ဢၼ်တုၵ်ႉၶလိူဝ်ပေႃႈလႄႈမႄႈၼႆႉ သမ်ႉပဵၼ်ၽႂ်လႃႇ ယူႇၼႂ်းတွင်ႉ။ ၼႂ်းၶၢဝ်းတၢင်း 8 လိူၼ် 9 လိူၼ်ၼေႃႈ ပေႃႈမႄႈၶဝ် ၸဵၼ်းၸႃးတူၺ်းလူး။ တေဝႃႈၸၢင်ႈလၢတ်ႈၵႂၢမ်းၵေႃႈ ဢမ်ႇၸၢင်ႈလၢတ်ႈ၊ ပေႃးမၼ်းၵူၼ်ႉၶိုၼ်ႈမႃး သမ်ႉတေလုၵ်ႉလႆႈပႆၵေႃႈ ဢမ်ႇၸၢင်ႈပႆ။ ၵေႃႈတေၼွၼ်းၶူတ်ႉၶူၺ်ႇဝႆႉၵၼ်ၼႃႇ။ ပေႃးၵိၼ်ဢၼ်ၽဵတ်း ဢၼ်ႁွၼ်ႉ ဢၼ်မႆႈၼႆ သမ်ႉႁွၼ်ႉၼႃႇဝႃႈ။ ပေႃးႁဝ်းၵႂႃႇယုင်ႈၼၵ်းၵိၼ်ဢၼ်ၶႅင်ပူၼ်ႉၼႆ သမ်ႉမိူၼ်ၼင်ႇမၢၵ်ႇႁိၼ်မႃးတဵင်ဝႆႉဝႃႈ။ တၢင်းတုၵ်ႉၶယူႇၼႂ်းတွင်ႉၼၼ်ႉ ပိူၼ်ႈႁွင်ႉဝႃႈ ၼႃႇလၢႆးလိပ်းဢႃႈၼၼ်ႉ။ ၼႂ်းၶၢဝ်းတၢင်းၶွင် 8 လိူၼ် 9 လိူၼ်ၼႃႇ မိူၼ်ၸဝ်ႈသိမ်ႇပႃႇလိၼႆႉ ပဵၼ်ယူႇ 7 ပီ 7 ဝၼ်းၼႃႇၼၼ်ႉ တေတုၵ်ႉၶၵေႃႈၵိူဝ်ၵေႃႈဢမ်ႇႁူႉ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းၸႃႇတိတုၵ်ႉၶၼႆႉ ႁဝ်းၵေႃႈတေယၢမ်ႈႁေႃးယူႇၼေႃႈ။ ၼႂ်းထမ်ႇမသဵတ်ႈၸႃႇၼၼ်ႉ မၼ်းႁေႃးလူး။ ပေႃးဝၼ်းသိၼ်ဝၼ်းထမ်း တၵႃႇႁဝ်းၶဝ်ယၢမ်ႈႁေႃးၼႃႇ။ ၸုမ်းထမ်ႇမသဵတ်ႈၸႃႇၵေႃႈမီးယူႇလူး။ ယၢမ်ႈႁေႃးၼၼ်ႉ ၸႃႇတိတုၵ်ႉၶ ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ ဝႃႈ ၸႃႇရႃႇတုၵ်ႉၶ ဝႃႈ ၸႃႇရႃႇၼၼ်ႉၼေႃႈ ပေႃႈႁဝ်းၶဝ် မႄႈႁဝ်းၶဝ်ၼႆႉ ႁၼ်ထိုင်ၸိူဝ်းလႃႇ။ ထဝ်ႈၼႆႉ မၼ်းပဵၼ်မဵဝ်းႁိုဝ်ဝႆႉ ၵူၼ်းထဝ်ႈၼႆႉ ပဵၼ် ၵွပ်ႈပိူဝ်ႈသင်လႄႈ မၼ်းထဝ်ႈလႃႇ၊ ၵွပ်ႈပိူဝ်ႈသင်လႄႈ တုၵ်ႉၶၶႃႈလႃႇ။ ၵွပ်ႈပိူဝ်ႈသင် ဢၼ်ဝႃႈၼၼ်ႉ ထဝ်ႈၼႆႉ မၼ်းဢမ်ႇၸႂ်ႈဝႃႈ ဢသၢၵ်ႈႁဝ်း 60 70 ၵွႆးထဝ်ႈ ဢမ်ႇၸႂ်ႈဝႃႈ။ တၵႃႇႁဝ်းၶဝ် ၵိူတ်ႇမႃး 1 ဝၼ်းၵေႃႈ ထဝ်ႈယဝ်ႉ ဝႃႈၼၼ်ၼႃႇ။ မၼ်းထဝ်ႈလိူဝ်သင်ၼႆ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼေႃႈ။ မၼ်းၵိူတ်ႇဢွၵ်ႇမႃးလူး မၼ်းထဝ်ႈယဝ်ႉၼၼ်ႉ။ ၽြႃးပဵၼ်ၸဝ်ႈၼႆႉ ပွင်ႇဝႃႈမၼ်းပဵၼ်ၸရႃႇဢႃႈၼၼ်ႉ။ ပေႃးၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ၵိူင်းယဝ်ႉဝႃႈၼၼ်ႉ ၵိူင်းယဝ်ႉ လွင်ႈယဝ်ႉဝႃႈ မၼ်းတေၵိူင်း ၵိူင်းၵႂႃႇ မၼ်းတေၸၢႆႉတူၵ်းဝႃႈ မိူၼ်ၼင်ႇလိူၼ်လွင်ႈဢႃႈ မၼ်းတေၶဝ်ႈၸူးလိူၼ်လပ်းဝႃႈ။ ၵွပ်ႈပိူဝ်ႈသင်လႄႈ ပဵၼ်တုၵ်ႉၶလႃႇ လုၵ်ႈဢွၼ်ႇဢေးဢွၼ်ႇၼၼ်ႉ မၼ်းၸၢင်ႈၽိုၼ်ႉၼႃႇ မၼ်းငၢႆၵႂႃႇၼႃႇ။ ပေႃးဝႃႈမၼ်းတွင်ႉမႆႈၶႂ်ႈယၢၵ်ႇမႃး မၼ်းလူဝ်ႇႁႆႈၵႂႃႇ ဢမ်ႇၸႂ်ႈ ဢမ်ႇၸၢင်ႈလၢတ်ႈၵႂၢမ်းလူး။ ဢူႈႁဝ်းမႄႈႁဝ်း ၶႂ်ႈယၢၵ်ႇၼူမ်း မၼ်းဢမ်ႇလၢတ်ႈလႆႈ လိူဝ်သေလူဝ်ႇႁႆႈၵႂႃႇ။ ၵေႃႈၼႆ ပေႃးမၼ်းၵိၼ်ယဝ်ႉ မၼ်းၶီႈယဵဝ်ႈၵေႃႈ မၼ်းယူႇယၢပ်ႇၼႃႇ။ မိူၼ်တၵႃႇႁဝ်းၶဝ် ဢဝ်ၽႃႈၼူၼ်းၼူၼ်းမႃးဝၢင်း မၢင်ပွၵ်ႈၼႆႉ သွၼ်ႉပဵၼ်ၶိုပ်ႈၵၼ်ၼေႃႈ ယင်းၸဵပ်းယူႇၼႃႇၼေႃႈ။ ဢၼ်ၼႆႉ သမ်ႉဝႃႈ ၼွၼ်းတဵင်ၶီႈတဵင်ယဵဝ်ႈၼႆႉ တီႈၵႃႈႁိုဝ်ၵေႃႈ ဢမ်ႇႁူႉ တၢင်းတုၵ်ႉၶၼၼ်ႉ။ ၵွပ်ႈပိူဝ်ႈၼၼ် ပဵၼ်လုၵ်ႈဢွၼ်ႇၵေႃႈ ထဝ်ႈယဝ်ႉဝႃႈၼၼ် ၵိူင်းယဝ်ႉဝႃႈ။ ပဵၼ်လုၵ်ႈဢွၼ်ႇဢေးဢွၼ်ႇ 1 ဝၼ်း 2 ဝၼ်းၵေႃႈ ပဵၼ်တုၵ်ႉၶ မိူၼ်ၼင်ႇလုၵ်ႈဢွၼ်ႇ။ ၵေႃႈၼႆ ပေႃးယူႇယူႇ တဵမ်လိူၼ်မႃးၼႆ သမ်ႉလူဝ်ႇၽိုၵ်းၶွမ်ႈၼင်ႇလူး၊ မၼ်းၸႂ်ႈၵိုင်ႉၵၢင်ႉ တေၶွမ်ႈလႆႈၵမ်းလဵဝ်ၼႃႇ။ ၵႃႈၸူဝ်ႈတေၶွမ်ႈလႆႈၵေႃႈ တုၵ်ႉၶၼၼ်ႉ။ ပေႃးၶွမ်ႈယဝ်ႉၼႆ သမ်ႉတေလႆႈၽိုၵ်းၵၢၼ်းထႅင်ႈမိူဝ်ႈ ၵႃႈၸူဝ်ႈတေၵၢၼ်းလႆႈတႄႉတႄႉၵေႃႈ ဢမ်ႇၸၢင်ႈငၢႆႈငၢႆႈလူး။ ၵေႃႈၼႆ ပေႃးၽိုၵ်းၵၢၼ်းယဝ်ႉၼႆ သမ်ႉတေလႆႈၽိုၵ်းယၢင်ႈထႅင်ႈ ၽိုၵ်းပႆထႅင်ႈ။ ပေႃးၽိုၵ်းယၢင်ႈၽိုၵ်းပႆယဝ်ႉ သမ်ႉတေလႆႈၽိုၵ်းဢုပ်ႇလၢတ်ႈထႅင်ႈၵွၼ်ႇၼႃႇ။ ၵေႃႈၼႆ ပေႃးၵွႆႈၵွႆႈယႂ်ႇမႃး ပဵၼ်လုၵ်ႈဢွၼ်ႇမႃးၵေႃႈ သမ်ႉၶႂ်ႈလႆႈမဵဝ်းဢၼ်ၶွင်လုၵ်ႈဢွၼ်ႇၶႂ်ႈလႆႈၼၼ်ႉၼႃႇ။ ပေႃးမဵဝ်းၵူၼ်းလူင်မႃးပၼ်ၶဝ်ၵေႃႈ ဢမ်ႇဢဝ်ၼင်ႇၵဝ်ႇ။ ပေႃးမဵဝ်းပိူၼ်ႈမႃးၶၢႆၶွင်လုၵ်ႈဢွၼ်ႇၼႆၵေႃႈ မႄႈမၼ်း ဢူႈမၼ်း ပေႃးၶႂ်ႈလိုပ်ႈ ၵူၼ်းၶၢႆမၼ်းတႄႉ ၵူၺ်းၵႃႈ ၵူၼ်းၶၢႆမၼ်း သမ်ႉႁူႉလူးၼေႃႈ။ ၵွပ်ႈပိူဝ်ႈၼၼ် ႁဝ်းဝႃႈပဵၼ်လုၵ်ႈဢွၼ်ႇ ပေႃးပဵၼ်ဝၢဝ်ႇပဵၼ်သၢဝ် တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼႃႇ။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ ႁဝ်းမီးလုၵ်ႈမီးလၢင်းမႃး လူဝ်ႇႁဵတ်းလူဝ်ႇသၢင်ႈဢႃႈ။ ပေႃးပဵၼ်ၵူၼ်းၸၢႆးၼႆၵေႃႈ လေႃးၽလူဝ်ႇၶႂ်ႈလႆႈ မိူဝ်ႈဢၼ်ႁဝ်း မိူဝ်ႈႁဝ်းၵူႈပွၵ်ႈ တႄႉႁဝ်းမီးၸိူဝ်းၵေႃႈလႆႈ။ ၵေႃႈၼႆ ပေႃးႁဝ်းမီးလုၵ်ႈမီးလၢင်းမႃး ႁဝ်းမီးပုၼ်ႈၽွၼ်းမႃးယဝ်ႉၼႆၵေႃႈ ၼင်ႇႁိုဝ်ပိူၼ်ႈတေလႆႈမၢၵ်ႈမီးလီပဵၼ် ၼင်ႇႁိုဝ်တေလႆႈငိုၼ်းၼမ်ၵေႃႈ လေႃးၽ။ ပေႃးမၼ်းလႆႈငိုၼ်းမႃးၵေႃႈယဝ်ႉ ဢၼ်ၽိတ်းဢၼ်ထုၵ်ႇတႄႉ ဢမ်ႇႁူႉဢႃႈ။ လေႃးၽ တေႃးသ ပေႃးဢမ်ႇလႆႈမိူၼ်ၸႂ် ႁႂ်ႈပဵၼ်တေႃးသ ၸႂ်လမ်ၸႂ်ၵမ်ႇ။ မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းယူႇၽွင်းယၢမ်းလဵဝ်ၼႆႉ ၸွင်ႇမၼ်းၸွမ်းတြႃး ဢမ်ႇၸွမ်းတြႃး ဢမ်ႇႁူႉဢႃႈ။ မၼ်းလပ်းသိင်ႇၽိတ်းမူတ်းဢႃႈ။ ပေႃးလူဝ်ႇႁႃငိုၼ်းႁႃၶမ်း ပေႃးမီးလုၵ်ႈမီးလၢင်း ပေႃးတႄႇၼႃႈႁေႃတေႃႇႁိူၼ်းၼႆႉ မၼ်းဢမ်ႇႁူႉသင်ဢဝ်ဢႃႈ။ ၵေႃႈၼႆ မႃႇၼ တိတ်ႉထိၼႆႉ ၵေႃႈၼႆ ပေႃးယၢမ်ႈႁဵတ်းယၢမ်ႈလႆႈမႃးၼႆႉ ၵဝ်မေႃႁဵတ်းမေႃႁႃလူး မၼ်းၵေႃႈပဵၼ်ၸိူင်ႉၼၼ်မႃး။ ၵေႃႈၼႆ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃးယဝ်ႉၼႆၵေႃႈ ဢႃႇယုဢသၢၵ်ႈ 60 70 လိူဝ်လိူဝ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇမႃးၼႃႇ။ မိူဝ်ႈလဵဝ်မၼ်းမိူၼ်ၵဝ်ႇ ၸဝ်ႈမၼ်းၵွႆႈၵွႆႈမႃးဢဝ်လွႆးလွႆးဢဝ်ဢႃႈ။ မိူဝ်ႈၵူႈပွၵ်ႈၼႆႉ ႁူႁဝ်းလႅတ်းႁဝ်းသႅဝ်းဢႃႈ။ မိူဝ်ႈလဵဝ် ႁဵတ်းၵႂႃႇႁဵတ်းမႃး တႃမူၺ်းဢဝ်ဢႃႈ။ မိူဝ်ႈၼၼ်ႉၼႆႉ တႃလႅတ်းတႃသႅဝ်း ဢမ်ႇလူဝ်ႇသႂ်ႇဝႅၼ်ႈၵေႃႈလႆႈဢႃႈ။ မိူဝ်ႈလဵဝ်ဢမ်ႇလႆႈဢဝ်ၼေႃႈ၊ ပေႃးဢမ်ႇသႂ်ႇၵေႃႈ မၼ်းလၢႆးမူတ်းဢဝ်ၼႃႇ။ တႃၵေႃႈမူၺ်းဢဝ်ဢႃႈ။ ႁဵတ်းၵႂႃႇႁဵတ်းမႃး ၶဵဝ်ႈၵေႃႈဝၢင်းဢဝ်ဢႃႈ။ ႁဵတ်းၵႂႃႇႁဵတ်းမႃး ဢၼ်ႁဝ်းႁၢင်ႈလီႁၢင်ႈငၢမ်း မိူဝ်ႈႁဝ်းတိုၵ်ႉၼုမ်ႇယူႇ မိူဝ်ႈဢႃႇယု 14 15 တႄႉ ႁၢင်ႈလီဢေႃႈ။ မိူဝ်ႈလဵဝ်ၼႆႉ မၼ်းမိူၼ်ၼၼ်ၼႃႇ။ ပေႃးဢမ်ႇလႆႈတႃးပၼ်မၼ်း လႆႈသႂ်ႇပၼ်မၼ်းၵေႃႈ မၼ်းဢမ်ႇႁၢင်ႈလီဢႃႈၼေႃႈ။ ဢီႈသင်ၵေႃႈ တေလႆႈႁူမ်ႇႁပ်ႉတၢပ်ႈမၼ်းမူတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ၸႃႇရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇၼႆႉ ၵပ်းၵၢႆႇလူၺ်ႈလွင်ႈတၢင်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉ ဢမ်ႇဝႃႈၵူၼ်းထဝ်ႈလႄႈၵူၼ်းၼုမ်ႇ ပဵၼ်မိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ပေႃးလုၵ်ႈဢွၼ်ႇပဵၼ်ၼၼ်ႉ မၼ်းပဵၼ်ၵေႃႈ မၼ်းၸဵဝ်းႁၢႆ၊ ပေႃးၵူၼ်းထဝ်ႈပဵၼ်ၼၼ်ႉ ပေႃးပဵၼ်ၼၼ်ႉ ၼၢၼ်းႁၢႆ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢင်ႈဢဝ်ၸွမ်းမၼ်းလႃႇၼႆ ၵွပ်ႈပိူဝ်ႈဢႃႇႁႃႇရဝႃႈ။ ဢႃႇႁႃႇရတၢင်းၸႂ်လႄႈသင်၊ ဢႃႇႁႃႇရတၢင်းသူပ်းလႄႈသင်၊ ဢႃႇႁႃႇရတၢင်းတူဝ်လႄႈသင်။ ၸႂ်ၼႆႉပဵၼ်လမ်ႇလွင်ႈဝႃႈ၊ ပေႃးၸႂ်တူၵ်းၵေႃႈ ၵႂႃႇၵမ်းလဵဝ်။ ၵွပ်ႈပိူဝ်ႈၼၼ် ႁဝ်းပဵၼ်သင်မႃးၵေႃႈ ယႃႇပေၸႂ်တူၵ်း၊ လူဝ်ႇဝႆႉၸႂ်ႁတ်းႁတ်းႁၢၼ်ႁၢၼ်၊ ယႃႇပေၵိုင်ႉၵၢင်ႉဝႃႈ ၵဝ်ပဵၼ်ယေႃးၵႃႇမဵဝ်းၼႆႉ ဢဝ်ၸႂ်တူၵ်းပႅတ်ႈယဝ်ႉၵေႃႈ ၵႂႃႇဝႆးဝႆးၵမ်းလဵဝ်ဢႃႈ။ ၵွပ်ႈပိူဝ်ႈသင် ဢႃႇႁႃႇရတၢင်းၵိၼ် မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈၵိၼ်လွင်ႈသုင်း ၵူႈၸိူဝ်ႉၵူႈသမ်ႇသႅၼ်းပိူင် ပဵၼ်မၢၵ်ႇမႆႉၼႆႉ ပဵၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ ပဵၼ်ၶဝ်ႈၼႆႉ မၼ်းသႂ်ႇယႃတိၵ်းတိၵ်းၼႆႉ မိူဝ်ႈလဵဝ် မၼ်းမိူၼ်မိူဝ်ႈၵူႈပွၵ်ႈ။ ၵူႈပွၵ်ႈၼႆႉပဵၼ် ဢဝ်ဢႃႇႁႃႇရပဵၼ်ယႃႈယႃ၊ မိူဝ်ႈလဵဝ်ၼႆႉ သမ်ႉဢဝ်ယႃႈယႃပဵၼ်ဢႃႇႁႃႇရၼႃႇ။ ၵူၼ်းဢၼ်လွတ်ႈယႃၼႆႉ ဢမ်ႇမီးၵေႃႉလူးၼႆႉ၊ ပေႃးပဵၼ်သင်မႃး လူဝ်ႇၵိၼ်ယႃၼႃႇ။ ၵမ်းလူဝ်ႇၵႂႃႇႁႃသႃႇဝုၼ်ႇၼၼ်ႉၼႃႇ၊ ပေႃးယႃဢမ်ႇႁၢႆမႃးၵေႃႈ လူဝ်ႇၵႂႃႇထူဝ်းယႃၼႃႇၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်ၵေႃႈ ပိူင်ၼိုင်ႈဝႃႈ။ ပေႃးဝႃႈၵူၼ်းလဵၵ်ႉၵူၼ်းၼုမ်ႇၵိၼ်ၼႆ သမ်ႉၸဵဝ်းယႂ်ႇဝႃႈ။ လုၵ်ႈဢွၼ်ႇမိူဝ်ႈလဵဝ် မၼ်းယႂ်ႇဝႆးၼႃႇ။ ပေႃးဢႃႇယု 11 12 13 ပေႃးၶႂ်ႈပဵၼ်ဝၢဝ်ႇပဵၼ်သၢဝ်ၼႆႉ မၼ်းမိူၼ်ၵူႈပွၵ်ႈ။ ၵူႈပွၵ်ႈၼႆႉ ဢသၢၵ်ႈ 17 18 ၼႆႉ ဢမ်ႇပႆႇႁူႉဝႃႈပဵၼ်ဝၢဝ်ႇပဵၼ်သၢဝ်လႄႈလူး။ ၵွပ်ႈပိူဝ်ႈဢႃႇႁႃႇရၼၼ်ႉၼင်ႇၵဝ်ႇဝႃႈ။ ၵူၼ်းထဝ်ႈမိူဝ်ႈလဵဝ် ပေႃးၵိၼ်ၼႆႁမ်ႉ ပေႃးၵူၼ်းထဝ်ႈၵိၼ်ၵႂႃႇၼႆႁမ်ႉ ၸဵဝ်းတၢႆဝႃႈ။ ပေႃးဢမ်ႇယႃၵေႃႈတၢႆၼၼ်ႉၼႃႇ။ ပေႃးယႃၵေႃႈ ယေႃးၵႃႇၼႆႉသမ်ႉၼမ်ဝႃႈ၊ ၵမ်းၵေႃႈပဵၼ်တူၺ်းတူဝ်ဝႃႈ၊ ၵမ်းပဵၼ်သီးသူဝ်ႇဝႃႈ၊ ၵမ်းပဵၼ်ၵႅၼ်ႇသိူဝ်ႇဝႃႈ၊ ပဵၼ်သင်ၸွတ်ႇၸေးၵေႃႈ ဢမ်ႇႁူႉ ယေႃးၵႃႇၼႆႉ မၼ်းမႃးၼမ်ၼႃႇၼေႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ႁွင်ႉဝႃႈ ပျႃႇထိပိတုၵ်ႉၶႃႇဝႃႈ။ မရၼပိ တုၵ်ႉၶ တူၺ်းလႄႈ မိူၼ်ၵူၼ်းပေႃးတေလူႉတေတၢႆမႃးၼၼ်ႉ မၼ်းငၢႆႈငၢႆႈ လုၵ်ႈပေႃးမၼ်းတၢႆငၢႆႈတႄႉၵေႃႈလီယူႇ မိူဝ်ႈမၼ်းပဵၼ် မိူဝ်ႈမၼ်းသင်တႄႉ ၵဝ်ၶႂ်ႈတၢႆၼႃႇ တၢႆလီလီၵေႃႈယဝ်ႉ ယႃႇပေယၢပ်ႇၽိုတ်ႇၶၢၼ်ၸႂ် ပေႃးတၢၼ်ႇၼႆႉၼႆ မၼ်းဝႃႈလႆႈၼႃႇၼေႃႈ။ ၼမ်ႉႁူၼမ်ႉတႃ ၶီႈမုၵ်ႈၼမ်ႉလၢႆး ၶီႈသပ်ႉပ ၶီႈဢွၵ်ႇမူတ်း လုၵ်ႈၵူၼ်းၸမ်တေတၢႆၼႆႉ မၼ်းၵေႃႈသဵင်ပေႃးႁွင်ႉ ပေႃးဢူၼ် ပေႃးမေႃးမူတ်းၼႃႇ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈ ဢေႃႈ လွင်ႈတၢင်းၵိူတ်ႇၵေႃႈပဵၼ်တုၵ်ႉၶ လွင်ႈတၢင်းထဝ်ႈၼၼ်ႉၵေႃႈပဵၼ်တုၵ်ႉၶ လွင်ႈတၢင်းပဵၼ်ၼၼ်ႉၵေႃႈပဵၼ်တုၵ်ႉၶ လွင်ႈတၢင်းတၢႆၼၼ်ႉၵေႃႈပဵၼ်တုၵ်ႉၶ။ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽႃႇတိပ်ႉၵေႃႈ ၽႃႇတၢႆၵေႃႈ ပဵၼ်တုၵ်ႉၶဝႃႈ။ လုၵ်ႈဢွၼ်ႇဝႃႈငၢႆႈ ထွမ်ႇၵႂၢမ်း ႁဵၼ်းလိၵ်ႈႁဵၼ်းလၢႆးၵေႃႈ ၵတ်ႉၶႅၼ်ႇ။ ပေႃးၶဝ်လႅတ်းၼႃႇၵေႃႈ ႁဝ်းၵေႃႈသမ်ႉတုၵ်ႉၶၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵူၼ်းဝႃႈယၢပ်ႇလိူဝ်ၵႂၢမ်း ၵႆႉတုၵ်ႉၶယွၼ်ႉၶဝ် ဢမ်ႇၸႂ်ႈ။ ၵူၼ်းဢၼ်ဝႃႈငၢႆႈ ထွမ်ႇၵႂၢမ်းၼႆၵေႃႈ ပေႃးၶဝ်ႁဵၼ်းပၢႆးႁူႉ ပၢႆးပိင်ႇၺႃႇ ပၢႆးမေႃၼႆၵေႃႈ ႁဝ်းမီးၼႃႈၵႃႈၵႃႈ ၶၢႆၼႃးပၼ်ၶဝ် မီးတိူၵ်ႈၵႃႈၵႃႈ လႆႈၶၢႆတိူၵ်ႈပၼ်ၶဝ် ႁႂ်ႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆး ႁႂ်ႈၶဝ်လႆႈပူၼ်ႉ။ ႁဵတ်းၵႂႃႇႁဵတ်းမႃး ပေႃးၶဝ်ႁူႉတၢင်းမေႃပိင်ႇၺႃႇ တၢင်းႁူႉတၢင်းမေႃမႃးယဝ်ႉၼႆ ၶဝ်ဢမ်ႇမႃးယူႇၸွမ်းႁဝ်း ၵႂႃႇယူႇမိူင်းပိူၼ်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁဝ်းႁၵ်ႉယူႇ သမ်ႉလႆႈၽႃႇယၢင်ႈၵေႃႈ ပဵၼ်တုၵ်ႉၶၼေႃႈ ပဵၼ်တုၵ်ႉၶ။ မၢင်ၵေႃႉဝႃႈငၢႆႈ ထွမ်ႇၵႂၢမ်းၵႂႃႇယူႇမိူင်းထႆးၼႃႇ ႁဝ်းၶႂ်ႈႁႂ်ႈၶဝ်မႃး ၶဝ်ဢမ်ႇမႃးၼႃႇ။ ၶဝ်ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ဢဝ်လူး။ ႁဝ်းလႆႈမုင်ႈမွင်းႁႂ်ႈၶဝ်မႃး ၼႆၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ ႁဵတ်းၵႂႃႇႁဵတ်းမႃးလူး ပေႃႈမႄႈႁၢမ်ႈၵိၼ်ၸၢင်ႈပႂ်ႉလုၵ်ႈဢွၼ်ႇၼၼ်ႉၼႃႇၼေႃႈ။ ပေႃးဢမ်ႇတူၺ်းၵေႃႈ သမ်ႉဢမ်ႇလႆႈလူး။ ပေႃးယဝ်ႉ ႁဝ်းမီးလုၵ်ႈ ႁဝ်းလဵင်ႉဢမ်ႇလႆႈ မႄႈႁဝ်းဢူႈႁဝ်းလဵင်ႉပၼ်ႁဝ်းဢႆႈလႄႈၼႆ ႁိုင်ၵေႃႈသူင်ႇငိုၼ်းမႃးၼိုင်ႈပွၵ်ႈၼၼ်ႉၼႃႇ။ ၵေႃႈၵႂႃႇႁဵတ်းၵႂႃႇႁဵတ်းမႃး လႆႈၵိၼ်ၸၢင်ႈလဵင်ႉလုၵ်ႈၵေႃႈ ဢမ်ႇၵႃးလဵင်ႉလၢၼ် လဵင်ႉလၢၼ်ဢမ်ႇၵႃးလဵင်ႉလႅၼ် ထႅင်ႈဢဝ်ၵူၼ်းထဝ်ႈတုၵ်ႉၶ။ ၵေႃႈၵိုင်ႇတၢၼ်ႇဝႃႈယူႇ ၶႃႈဢမ်ႇတၼ်းၵေႃႈ ၶႂ်ႈဝႃႈၼင်ႇၵဝ်ႇ ပေႃးလႆႈလဵင်ႉလုၵ်ႈလဵင်ႉလၢၼ်တႄႉၵေႃႈ ဢမ်ႇတၼ်းၼင်ႇၵဝ်ႇၼေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ။ ပေႃးဢမ်ႇမီးလုၵ်ႈမီးလၢၼ် ဢမ်ႇလႆႈလဵင်ႉလုၵ်ႈလဵင်ႉလၢၼ်ၼႆ ပေႃးဢမ်ႇတၼ်းၼႆယဝ်ႉဢႃႈ။ ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ဢၼ်ၼၼ်ႉယင်းတၼ်းယူႇ။ ပေႃးဢမ်ႇမီးလူမ်းထူၺ်ႈၸႂ်ယဝ်ႉတႄႉ ဢၼ်ၼၼ်ႉတႄႉ ဢမ်ႇတၼ်းၼႆ ၶႂ်ႈဝႃႈၵေႃႈဝႃႈ။ ပေႃးဝႃႈယင်းတိုၵ်ႉၼင်ႈယူႇ ယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ဢၼ်ၼၼ်ႉပွင်ႇဝႃႈတၼ်းယူႇ မီးတိုဝ်ႉတၢင်းယူႇ။ ႁဝ်းယႃႇပေဢဝ်လွင်ႈတၢင်းဝႃႈဢမ်ႇတၼ်း ဢမ်ႇတၼ်းမႃးသႂ်ႇၵေႃႈ ဢမ်ႇလႆႈၼင်ႇၵဝ်ႇ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈ ၵူၼ်းဝႃႈယၢပ်ႇလိူဝ်ၵမ်း ပဵၼ်လုၵ်ႈႁဝ်းလႄႈသင် ပဵၼ်ပီႈပဵၼ်ၼွင်ႉႁဝ်းလႄႈသင် သမ်ႉလႆႈယူႇၸမ်ႁိမ်းႁွမ်းၵၼ်ယူႇတိၵ်းတိၵ်းဝႃႈ။ ၵူၼ်းဢၼ်ဝႃႈယၢပ်ႇလိူဝ်ၵမ်း ၶီႈလဝ်ႈၶီႈယႃႈ ၸိူဝ်းၼႆႉ ယူႇၸမ်ႁေႃၸွမ်းႁိူၼ်းႁဝ်း ၸိူဝ်းၼႆႉၵေႃႈ သမ်ႉလႆႈယူႇၸမ်ႁိမ်းႁွမ်းယူႇ ၶႂ်ႈႁႂ်ႈမၼ်း ၶႂ်ႈႁႂ်ႈၵႂႃႇၵေႃႈ သမ်ႉဢမ်ႇၵႂႃႇၼႃႇ သမ်ႉမႃးယူႇၸမ်ယူႇၵေႃႈ ပဵၼ်တုၵ်ႉၶၼႃႇ။ ဢၼ်ၼႆႉၵေႃႈ ႁဝ်းလႆႈထူပ်းၺႃးမႃးၵၼ်ၼေႃႈ ၼႂ်းလေႃးၵလူင်ၼႆႉ။ တႄႉၵေႃႈ ပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉမၼ်းပဵၼ်တုၵ်ႉၶသေၸႃႇၼႆႉ။ ၵွပ်ႈပိူဝ်ႈသင် ဢွၼ်ႁူဝ်လႄႈ ႁႂ်ႈမၼ်းပဵၼ်မႃးလႃႇၼႆ ၵွပ်ႈပိူဝ်ႈ ဢတ်ႉတ မႃႇၼ လႄႈ လေႃးၽ ဝႃႈ မီးသၢမ်တူဝ်။ ဢတ်ႉတဝႃႈ ပဵၼ်ၵဝ် ၵဝ်ပဵၼ်ဝႃႈ၊ မႃႇၼဝႃႈ မီးၵဝ် ၵဝ်မီးဝႃႈ၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီးဝႃႈ သၢမ်တူဝ် တီႈဢၼ်မၼ်းႁဵတ်းၵၢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ႁူၼၼ်ႉသမ်ႉ ၸိူၵ်ႈထွမ်ႇသဵင်လီဝႃႈ၊ မၢၵ်ႇတႃၼၼ်ႉသမ်ႉ ၸိူၵ်ႈတူၺ်းဢၼ်ႁၢင်ႈလီဝႃႈ၊ ႁူးလင်ၼၼ်ႉ ၸၢၵ်ႈၼူမ်ဢၼ်ႁွမ်ဝႃႈ၊ သူပ်းၼၼ်ႉသမ်ႉ ၸၢၵ်ႈ ၸၢင်ႈၸိူၵ်ႈၵိၼ်ဢၼ် ဢရသႃႇဢၼ်လီဝႃႈ၊ တူဝ်ၼၼ်ႉသမ်ႉ ၸၢင်ႈထီႇတိူဝ်ႉ ၸၢင်ႈသူင်ၸိူၵ်ႈ ဢၼ်ႁၢင်ႈလီႁၢင်ႈငၢမ်းၼႃႇ၊ ၸႂ်ၼႆႉသမ်ႉၸိူၵ်ႈၼႃႇ၊ ႁူၼၼ်ႉသမ်ႉ ၸၢင်ႈထွမ်ႇဢၼ်ၽိတ်းဝႃႈ၊ မၢၵ်ႇတႃၼၼ်ႉသမ်ႉ ၸၢင်ႈတူၺ်းဢၼ်ၽိတ်းဝႃႈ၊ ႁူးလင်သမ်ႉ ၸၢင်ႈၼူမ်ဢၼ်ၽိတ်းဝႃႈ၊ သူပ်းသမ်ႉ ၸၢင်ႈၵိၼ်ဢၼ်ၽိတ်းဝႃႈ၊ တူဝ်ၼၼ်ႉသမ်ႉ ၸၢင်ႈထီႇတိူဝ်ႉၼုင်ႈဢၼ်ၽိတ်းဝႃႈ၊ ၸႂ်သမ်ႉ ၸၢင်ႈၸိူၵ်ႈဢၼ်ၽိတ်းဝႃႈ။ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ၼုင်ႈယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇမီးပွၵ်ႈဝႃႈ။ ဢမ်ႇဝႃႈၸိူင်ႉၼၼ်ၼႃႇ တၵႃႇႁဝ်းၶဝ် ဢိမ်ႇဝႃႈ။ မိူၼ်ၼင်ႇတၵႃႇႁဝ်းၶဝ် မိူဝ်းႁၼ်သိူဝ်ႈၽႃႈ ႁၢင်ႈလီၼႆႉၼေႃႈ သိုဝ်ႉမႃးယဝ်ႉဢႃႈ ႁႂ်ႈတၵႃႇႁဝ်းၶဝ် ၼင်ႈဢႆႈ ၼုင်ႈဢႆႈ တင်းလိူၼ်ၼႆႉ ၸွင်ႇတေၼုင်ႈလႆႈ ဢမ်ႇလႆႈမိူဝ်ႈ။ ပေႃးမီးဢၼ်မႂ်ႇမႃးထႅင်ႈ ပေႃးလူဝ်ႇႁဵတ်းထႅင်ႈ ဢမ်ႇယၢပ်ႇ ပေႃးလူဝ်ႇသိုဝ်ႉထႅင်ႈလူး။ ဢၼ်ၼၼ်ႉ ႁဝ်းဝႃႈ ပိူင်တႅၵ်ႈဢိတ်းၵူၺ်းၼင်ႇၵဝ်ႇ။ မၼ်းမိူၼ်ၼၼ်ၼႃႇ မၼ်းမီးမိူဝ်ႈဢိမ်ႇမိူဝ်ႈတိူဝ်းႁေပွၵ်ႈဝႃႈ။ လွင်ႈဢၼ်ၵၢၼ်ၶႂ်ႈယၢၵ်ႇၶႂ်ႈပဵၼ်ၼႆႉ ၵွပ်ႈပိူဝ်ႈဢၼ်ၼႆႉ ပဵၼ်ဢၵျွင်းမၼ်းဝႃႈ တေႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆဝႃႈ။ ပေႃးတေဢဝ်ၼႂ်းလွင်ႈတၢင်းပရမတ်ႉဝႃႈတႄႉတႄႉ ၼႂ်းပရမတ်ႉထသၸ်ႉၸႃႇဝႃႈတႄႉတႄႉၼၼ်ႉ တုၵ်ႉၶသၸ်ႉၸႃႇၼၼ်ႉ သမ်ႉပဵၼ်သင်ၼႆ ပဵၼ်ၸဵပ်းဢႃႈ။ ဢၼ်တီႈတၵႃႇႁဝ်းၶဝ်ႁၼ်မိူဝ်ႈလဵဝ်ဢႃႈ ပေႃးဢမ်ႇၽိုၼ်ႉၼႆႁၼ်ဢႃႈ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ၸွင်ႇမၼ်းမီး ၸွင်ႇမၼ်းၸႅတ်ႈဢႃႈ မႅတ်ႈဢႃႈ။ မၼ်းပဵၼ်ဢၼ်ၸႅတ်ႈဢႃႈ ပဵၼ်ဢၼ်မႅတ်ႈ။ ၵမ်းၼႆႉ သမ်ႉတေၶႂ်ႈဢဝ်ဢၼ်မႅတ်ႈဢႃႈ ၶဝ်ႈဢၼ်ၸႅတ်ႈဢႃႈ။ ဢၼ်ၸႅတ်ႈၼႆႉ မၼ်းမီးတီႈၵႆဢႃႈ မီးတီႈႁဝ်းဢႃႈ။ မၼ်းလူဝ်ႇႁႃၵႆဢႃႈမိူဝ်ႈ။ မၼ်းမီးၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၵူၺ်း ဢမ်ႇၸႂ်ႈ။ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးယဝ်ႉဢႃႈ။ ၸွင်ႇဝႃႈ ယႃႇပေယွင်ႈႁႃဢၼ်မႅတ်ႈဝႃႈ လူဝ်ႇႁႃဢၼ်ၸႅတ်ႈဝႃႈ။ မၢင်ပွၵ်ႈဝႃႈ တီႈၼၼ်ႈမႅတ်ႈလူး တီႈၼႆႈမႅတ်ႈလူး ၸူၼ်းၵၼ်ယွင်ႈမိူဝ်းလူး။ ၵမ်းၵႂႃႇႁွတ်ႈမိူင်းၼႆႉ ၵမ်းၵႂႃႇႁွတ်ႈလုၵ်ႈႁူၺ်ႈၼႆႉ လွႆၼႆႉ။ ၵူၺ်းၵႃႈ ဢၼ်ၸႅတ်ႈမၼ်းယူႇၼႂ်းတူဝ်ႁဝ်းယူႇ သမ်ႉပၢႆႈမၼ်းၼေႃႈ။ ယွင်ႇႁႃမျၢတ်ႈယူႇတီႈၼၼ်ႈၼႃႇ၊ ယွင်ႇသူးတွင်း ဢဝ်တၢင်းၼႆႉ ဢဝ်တၢင်းၼၼ်ႈ။ ၽြႃးပဵၼ်ၸဝ်ႈၼႆႉ သူးတွင်းပီး ဢူဝ်းၵၢတ်ႇၼႆႉ တဵမ်ထူၼ်ႈဢေႃႈ။ ပေႃးမၼ်းယွၼ်းလႆႈ မိူၼ်ၼင်ႇ တၵႃႇႁဝ်းၶဝ် ယွၼ်းမိူဝ်ႈၸဝ်ႉၼႆႉၼေႃႈ၊ ႁႂ်ႈလႆႈမၵ်ႉတြႃး ၽူဝ်ႇတြႃး ၶၼ်ၶၼ်ၽႂ်းၽႂ်း။ ပေႃးမၼ်းယွၼ်းငၢႆႈၸိူင်ႉၼၼ်တႄႉ ႁဝ်းဢမ်ႇလူဝ်ႇႁဵတ်းဢဝ်ဢႃႈ၊ ႁဝ်းလူဝ်ႇယွၼ်းဢဝ်တိၵ်းတိၵ်းဢႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ မၼ်း တြႃးၼႆႉ ၼိပ်ႉပၢၼ်ႇၼႆႉ သိုဝ်ႉဢဝ်ၵေႃႈလႆႈဢႃႈ၊ ပေႃးတေႁဝ်းႁဵတ်းတႄႉ ႁဝ်းဢမ်ႇၶၢမ်ႇ၊ ပေႃးတေဢဝ်ငိုၼ်းသိုဝ်ႉတႄႉ တေသိုဝ်ႉယူႇ။ ႁဝ်းထၢင်ႇဝႃႈ မၼ်းငၢႆႈၸိူင်ႉၼၼ်ၼၼ်ႉၼေႃႈ။ မၼ်းလႆႈဝႃႈ လူၺ်ႈလႆႈႁဵတ်းဢဝ်ဝႃႈ။ ပေႃးဝႃႈ ယွၼ်းလႆႈသိုဝ်ႉလႆႈၼႆ မိူင်းမၢၼ်ႈႁၢမ်ႈမူတ်း၊ မၢၼ်ႈၶႅၼ်းမေႃယွၼ်းလိူဝ်တႆးဢႃႈ။ ၵႂႃႇတူၺ်းလေႃႈ ၼႂ်းသဵၼ်ႈတၵုင်ႇ ၼႂ်းၸေႇတီႇတီႈလႂ်ၵေႃႈ လူဝ်ႇယွၼ်းသမ်ႉပႆႇယွၼ်းဢႃႈ။ ဢၼ်ပၼ်လႄႈ ဢၼ်ယွၼ်းမၼ်းၼႆႉ မၼ်းၵိုင်ႇၵၼ်သေဢိတ်းဢႃႈ။ တႆးႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူင်းထႆးၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၶဝ်ၵေႃႈ ၸၢတ်ႈမေႃယွၼ်းဢၼ်ၼၼ်ႉ။ ပေႃးႁဝ်းၵႂႃႇဝၼ်းသိၼ်ဝၼ်းထမ်း ႁဝ်းၵႂႃႇယွၼ်းသိၼ်ၵေႃႈ ႁဝ်းတိုၼ်းယွၼ်းမၵ်ႉတြႃး ၽူဝ်ႇတြႃးတိၵ်းတိၵ်းၼႃႇ။ မၼ်းမိူၼ်ႁိုဝ်ၼႆ ၵေႃႉၼိုင်ႈၵေႃႈဢမ်ႇႁၼ် ၵေႃႉၼိုင်ႈၵေႃႈ တႃႇတေထူပ်းဢမ်ႇမီးဝႃႈ။ ယွၼ်းႁႂ်ႈပိူၼ်ႈလႆႈမၵ်ႉ ပၼ်ႁႂ်ႈပိူၼ်ႈလႆႈမၵ်ႉၽူဝ်ႇဝႃႈ၊ တူဝ်ၵဝ်ႇသမ်ႉဢမ်ႇႁၼ်ဝႃႈ၊ တႃတၼ်သုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ၊ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉဝႃႈၵႂႃႇတၢင်းတူၵ်းဝႃႈ။ မိူၼ်ၼင်ႇၵူၼ်းသွင်ၵေႃႉ ဝိၼ်ႇၼႃႈၵႂႃႇတၢင်းဢွၵ်ႇၵေႃႉၼိုင်ႈ ဝိၼ်ႇၼႃႈၵႂႃႇတၢင်းတူၵ်းၵေႃႉၼိုင်ႈ လႆႈဢဝ်မိုဝ်းယိုၼ်ႈပၼ်ၵၼ်ၼႆ ၸွင်ႇမၼ်းတေထူပ်းၵၼ် ထူပ်း။ မိူၼ်ၼင်ႇလိင်းလႆႈမၢၵ်ႇဢုၼ်ဝႃႈ ၶိုဝ်းၶဝ်ယႃႉၵိၼ်ၵေႃႈ ဢမ်ႇၸၢင်ႈယႃႉၵိၼ်ဝႃႈ။ မိူၼ်ၼင်ႇမႅဝ်းၼႆႉ လႆႈပႃၵပ်းဝႃႈ ပႃဢႅပ်ႇမၼ်းဝႃႈ ယႃႉၵိၼ်ၵေႃႈ ဢမ်ႇၸၢင်ႈယႃႉၵိၼ်ဝႃႈ။ ၵၢၼ်မၵ်ႉတြႃး ၽူဝ်ႇတြႃးၼႆႉ ဢမ်ႇမီးတီႈယွၼ်းဢဝ်ဝႃႈ၊ ႁဝ်းတေလႆႈႁဵတ်းဢဝ်ဝႃႈ၊ ၸင်ႇတေထူပ်း ၸင်ႇတေၺႃးဝႃႈ။ ၵေႃႈၼႆ ပေႃးတေဝႃႈၸိူင်ႉၼၼ်ၼႆ သမ်ႉတေၼႄးပႃႇရမီႇထႅင်ႈဢႃႈ ၵမ်းၼႆႉ။ ပႃႇရမီႇႁဝ်းဢမ်ႇမီးလူး၊ ႁဝ်းဢမ်ႇလႆႈမႃးထူပ်းလူး ၺႃးၽြႃးပဵၼ်ၸဝ်ႈလူး။ သင်ဝႃႈႁဝ်းလႆႈထူပ်းၺႃးၽြႃးပဵၼ်ၸဝ်ႈ ႁဝ်းၵေႃႈတေလႆႈမၵ်ႉတြႃး ၽူဝ်ႇတြႃး မိူၼ်ပိူၼ်ႈၵႂႃႇ။ ပေႃးဢမ်ႇပႃႇရမီႇမီးတႄႉၵေႃႈ မၼ်းဢမ်ႇလႆႈလူး။ တြႃးၼႆႉ ၸွင်ႇမၼ်းပဵၼ်ၶွင်ငၢႆႈၵေႃႈဢမ်ႇၸႂ်ႈ၊ ႁဝ်းသမ်ႉတေဝႃႈၸိူင်ႉၼႆၼင်ႇၵဝ်ႇၼႆ။ တီႈတႄႉမၼ်းၼႆႉ ၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈ မီးသၢမ်သူႇ။ ၽြႃးသူႇတီႈၼိုင်ႈၼႆႉ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ မိူဝ်ႈလိူၼ် 6 မူၼ်း မိူဝ်ႈၸဝ်ႈၸၢႆးသိတ်ႉထတ်ႉထ ၵျၢင်ႉတုၵ်ႉၶၸရိယႃႇ ၶၢဝ်းတၢင်း 6 ပီ ယွမ်း 2 လိူၼ် ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ တင်ႈဢထိထၢၼ်ႇ မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ တီႈငဝ်ႈမႆႉပေႃးထိ ပုတ်ႉထၵႃႇယႃႇၼၼ်ႉ မိူဝ်ႈၼႃႇလီႇ 6 မူင်းပၢႆၶမ်ႈ မိူဝ်ႈ 14 ၶမ်ႈၼၼ်ႉ တင်ႈဢထိထၢၼ်ႇ လီလီ ၼင်ႈမႁႃႇပလိၼ်ႇ တင်ႈဢထိထၢၼ်ႇၸိူဝ်ႉ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် မဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ ၼေႃႈ လွင်ႈၸဝ်ႈၼႆႉၼႃႇ။ ပေႃးဝႃႈထိုင်ၶိုင် ထိုင်မႃးပထမယၢမ်းယဝ်ႉၼႆၵေႃႈ ႁူႉၶိုၼ်းဢၵျွင်းဝၼ်းလင်သဵင်ႈသဵင်ႈဢႃႈ။ မၼ်းၸဝ်ႈၵိူတ်ႇၸိူင်ႉႁိုဝ်မႃး ပဵၼ်ၸိူင်ႉႁိုဝ်မႃး ႁူႉပိူၼ်ႈ ႁူႉတူဝ်ၸဝ်ႈၵဝ်ႇ ဢမ်ႇၵႃးႁူႉလွင်ႈပိူၼ်ႈထႅင်ႈ။ ၵေႃႈၼႆ ထိုင်တုတိယယၢမ်းမႃးၼႆ ႁူႉထိုင်ဢၼႃႇၵၢတ်ႈ တင်းမူတ်းတင်းသဵင်ႈ။ ၽီဝူၼ်ႉၸိူင်ႉႁိုဝ် သၢင်ဝူၼ်ႉၸိူင်ႉႁိုဝ် ၵူၼ်းၵေႃႉၼႆႉ ဝူၼ်ႉၸိူင်ႉႁိုဝ်ၼႆ ႁူႉမူတ်း။ တၢင်းၼႃႈၼႆႉ တေပဵၼ်ႁိုဝ် ႁူႉမူတ်း။ ၵေႃႈၼႆ ပေႃးထိုင်မိူင်းလႅင်းမႃး လိူၼ် 6 မူၼ်းယဝ်ႉ တႃဝၼ်းၵေႃႈ လုၵ်ႉဢွၵ်ႇမႃးယဝ်ႉဢႃႈ။ ပဵၼ်ဢႃႇသဝၵ်ႉၶယၢၼ်ႇၼႆႉ ၵိလေႇသႃႇ 1500 ၼႆႉ ၵွႆပႅတ်ႈဢႃႈ။ ပေႃးယေႃးမီး 10 တူဝ်ၼႃႇ ပေႃးပဵၼ်ၼၼ်ၵေႃႈ ၶိုၼ်ႈမႃးပဵၼ်ပုတ်ႉထ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး။ ဢထၵထႃႇၶဝ်တႄႉဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေပဵၼ်သပ်ႉပၺ်ႇၺုတၺၢၼ်ႇ မိူဝ်ႈၵိလေႇသႃႇတေမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼႆႉ ငဝ်းလႅင်းမၼ်းႁိူဝ်ႈဝႃႈ။ ပေႃးမၼ်းႁိူဝ်ႈၵႂႃႇယဝ်ႉၼႆ ၼႂ်းမိူင်းဢပႄႇသီႇၽုမ်ႇမိ ဢၼ်တေယူႇလပ်းသိင်ႇၸိူဝ်းၼၼ်ႉ ဢၼ်တီႈမိူင်းၼႃးလၢႆး ဢၼ်တိုၵ်ႉၶႃႈတိုၵ်ႉႁႅမ်ၵၼ်ယူႇ တီႈလႆႈႁပ်ႉၽူၼ်ဢၵျူဝ်းၸႃႉၸိူဝ်းၼၼ်ႉၼၼ်ႉ ၵိုတ်းပႅတ်ႈသဵင်ႈသဵင်ႈဝႃႈ။ ငဝ်းလႅင်းၽြႃးပဵၼ်ၸဝ်ႈႁဝ်းႁိူဝ်ႈၼႆႉ ၶဝ်တေႃႇတႄႉလႄႈ ဢဝ်မိုဝ်းယုၵ်ႉသႃႇထုၼႆၼၼ်ႉ ႁဝ်းၵေႃႈ ၸိုဝ်ႈဢၢပ်ႈတေပဵၼ်မဵဝ်းၼၼ်ႉၵေႃႈဢမ်ႇႁူႉ။ ပေႃးႁဝ်းလႆႈယုၵ်ႉသႃႇထုလႄႈ ႁဝ်းလႆႈမႃးထူပ်းၺႃးသႃႇသၼႃႇမိူဝ်ႈလဵဝ်ၼႆႉ ဢၼ်ၼၼ်ႉ ၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၵေႃႈ ႁဝ်းဢမ်ႇလႆႈထူပ်းၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈသူႇတီႈၼိုင်ႈ။ ၵေႃႈၼႆ ၽြႃးပဵၼ်ၸဝ်ႈသူႇတီႈသွင်ၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၼႆႉ ပေႃးႁွင်ႉဢဝ်ၼိပ်ႉပၢၼ်ႇဝႃႈၼၼ်ႉ ဢၼုပတိသေႇသၼိပ်ႉပၢၼ်ႇဝႃႈ။ ၶၼ်ႇထႃႇႁႃႈပိူင်ၼႆႉ လပ်းသုတ်းသဵင်ႈၵဵင်ႈၵႂႃႇယဝ်ႉ။ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ၊ ၶဝ်ႈၵႂႃႇတီႈပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼိၸ်ႉၸၼႆႉ ပွင်ႇဝႃႈ မၼ်ႈၵိုမ်း၊ သၼ်ႇတိ သုၶၼႆႉ ပွင်ႇဝႃႈ မီးသုၶၵတ်းယဵၼ်၊ ဢမတထၢတ်ႈၵေႃႈ ပဵၼ်တီႈမိူင်းဢၼ်ဢမ်ႇၵိူတ်ႇဢမ်ႇတၢႆထႅင်ႈ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈသူႇတီႈသွင် ႁဝ်းၵေႃႈဢမ်ႇလႆႈထူပ်းၺႃး မိူဝ်ႈမၼ်းၸဝ်ႈဢႃႇယု 80 ဝႃႇ မၼ်းၸဝ်ႈ 45 ဝႃႇၼၼ်ႉ။ ၵေႃႈၼႆ ႁဝ်းႁႃးလႆႈမႃးထူပ်းၺႃး ၽြႃးပဵၼ်ၸဝ်ႈသူႇတီႈသၢမ် တွင်းဝႆႉလီလီ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ မိူၼ်ၼင်ႇ ၸဝ်ႈပရိယတ်ႉၶဝ်ၼၼ်ႉ ဢၼ်ႁဵၼ်းပရိယတ်ႉတိ သႃႇတိၼ်ႇတႆႉၶဝ်ၼၼ်ႉ ႁဵၼ်းႁူႉဢဝ်လွင်ႈတၢင်းမေႃပိင်ႇၺႃႇ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ မိူၼ်ၼင်ႇ ဢၽိထမ်ႇမႃႇ 42,000၊ သုတၼ်ႇတႃႇ 21,000၊ ဝိၼယ 21,000၊ ဢူမ်ပိတၵၢတ်ႈသၢမ်ၵွင်လႆႈ။ ဢၼ်ၼၼ်ႉ ႁွင်ႉဝႃႈပဵၼ်ပရိယတ်ႉတိ ဢၼ်ပိူၼ်ႈတႅမ်ႈဝႆႉ ၼႂ်းလိၵ်ႈၼႂ်းလၢႆး ၸိူဝ်းၼၼ်ႉလႄႈသင်၊ ဢၼ်ၶဝ်ၸဝ်ႈလႆႈဢူမ်သူပ်းလႄႈ ဢဝ်မႃးလၢတ်ႈမႃးႁေႃးႁဝ်း ပၼ်ႁဝ်းၼၼ်ႉလႄႈသင် ၼႆႉႁွင်ႉဝႃႈ ထမ်ႇမဝႃႈ။ မၼ်းယင်းတိုၵ်ႉပဵၼ်ပိင်းၺၢပ်ႈဝႆႉၼင်ႇၵဝ်ႇ ထမ်ႇမတူဝ်ၼၼ်ႉ။ ၵမ်းၼႆႉ ထႃႇတုၼႆႉ ထႃႇတုၼႆႉ ပွင်ႇဝႃႈ ထၢတ်ႈတေႃႇဢႃႈ။ ႁဝ်းဝႃႈ ၼႂ်းမိူင်းသူႈႁဝ်းၼႆႉ မီးယူႇဝႃႈ ထၢတ်ႈမွႆႇတေႃႇ မီးတီႈလႂ်။ ပိူၼ်ႈႁွင်ႉမီးယူႇဝႃႈ မွႆႇတေႃႇ တၢင်းမိူင်းသူႈၼႆႉ မီးၼေႃႈ။ ႁဝ်းဝႃႈ ၼႂ်းမိူင်းတႆးႁဝ်းၼႆႉၵေႃႈ မွႆႇတေႃႇ မိူင်းၵိုင်ၼေႃႈ ဢၼ်မီးၸိုဝ်ႈသဵင်ၼႆႉ မိူၼ်ၼင်ႇ သူၺ်ႇတၵုင်ႇ ၸိူဝ်းၼႆႉ မိူင်းတႆးၵေႃႈ မီးလၢႆတီႈလၢႆတၢင်းဝႃႈ တီႈပဵၼ်ထၢတ်ႈတေႃႇ ၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ထၢတ်ႈတေႃႇ ထႃႇတုၼၼ်ႉ။ ၼၼ်ႉၵေႃႈ ထၢတ်ႈတေႃႇ ၶဵဝ်ႈၽင်ၶမ်း ၽြႃးပဵၼ်ၸဝ်ႈႁဝ်းၼၼ်ႉ သိၵ်ႈၼိုင်ႈယူႇမိူင်းၶႄႇ သိၵ်ႈၼိုင်ႈယူႇမိူင်းသီႁူဝ်ႇလင်ႇၵႃႇ။ ပေႃးတၵႃႇႁဝ်းၶဝ် ယၢမ်ႈမိူင်းသီႁူဝ်ႇၼႆႉ လႆႈယၢမ်ႈမိူဝ်းဝႆႈဢဝ်ၼၼ်ႉၼေႃႈ ပေႃးယၢမ်ႈမိူဝ်းလႄႇတၢင်းမိူင်းသီႁူဝ်ႇလင်ႇၵႃႇၼႃႇ။ ထၢတ်ႈတေႃႇ ၽြႃးပဵၼ်ၸဝ်ႈၼႆႉ မီးၵူႈတီႈၵူႈတၢင်းၼႆႉ ႁွင်ႉဝႃႈပဵၼ်ထၢတ်ႈတေႃႇ ထႃႇတု။ ၼၼ်ႉၵေႃႈ ၸေႇတီႇၵွင်းမူး တီႈၵၢတ်ႇၵူႇလႄႈသင် မိူင်းပၵ်ႉၵၼ်ႇလႄႈသင် ဢၼ်ပိူၼ်ႈႁဵတ်းႁၢင်ႈၽၢင်ဝႃႈ ပဵၼ်ၸေႇတီႇၵွင်းမူးၼၼ်ႉ ဢၼ်ၼၼ်ႉႁွင်ႉဝႃႈ ထႃႇတုဢႃႈ ပဵၼ်ႁၢင်ႈၽၢင်ၶွင်သႃႇသၼႃႇ။ သမ်ႇမႃႇသမ်ႇပုတ်ႉထၼႆႉ သမ်ႇမႃႇသမ်ႇပုတ်ႉထၼႆႉ ပဵၼ်ၶုၼ်ႁၢင်ႈၽြႃးပဵၼ်ၸဝ်ႈၼၼ်ႉၼႃႇ။ ဢၼ်ၼႆႉ တီႈႁဝ်းဝႃႈ မီးၵူႈၸွင်ႈဢႃႈ မိူၼ်ၼင်ႇတီႈၼႂ်းႁိူၼ်းႁဝ်းၼႆႉၵေႃႈမီးလူး ႁိူၼ်းတၵႃႇႁဝ်းၼႆႉၵေႃႈ ပေႃးဝႃႈ တႆးႁဵတ်းၵေႃႈမိူၼ်တႆး ၶႄႇႁဵတ်းၵေႃႈမိူၼ်ၶႄႇ မၢၼ်ႈႁဵတ်းၵေႃႈမိူၼ်မၢၼ်ႈၼၼ်ႉၼႃႇ။ မၢၼ်ႈၵေႃႈသမ်ႉဝႃႈ ၽြႃးၼႆႉပဵၼ်မၢၼ်ႈၵူၺ်းၼႆ။ တႆးႁဝ်းၵေႃႈသမ်ႉဝႃႈ ၽြႃးႁဝ်းၼႆႉ တီႈတႄႉပဵၼ်တႆးၵူၺ်းၼႆ။ ၽႂ်ႁဵတ်းၵေႃႈမိူၼ်မၼ်းၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ သမ်ႇမႃႇသမ်ႇပုတ်ႉထဝႃႈ။ ဢၼ်ၼႆႉ လႆႈႁဝ်းႁၼ်ယူႇလူးၼေႃႈ။ ၵေႃႈၼႆ ပေႃးဢဝ်ၼႂ်းပရမၢတ်ႈဝႃႈတႄႉတႄႉၼႆ ထမ်ႇမၼႆႉ ပွင်ႇဝႃႈ ဢၼတ်ႉတဝႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၼႃႇ ၽြႃးပဵၼ်ၸဝ်ႈဝႃႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဝႃႈ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်းမီးဢၼ်ဝႃႈ။ ယႃႇပေၵႂႃႇၸႂ်တိတ်းၸႂ်ပႅတ်ႈ ယႃႇပေၶႂ်ႈလႆႈၶႂ်ႈမီးၶႂ်ႈၵိူတ်ႇ ယႃႇပေသူးတွင်းမုင်ႈမွင်းဝႃႈ ၵိူတ်ႇၽဝၸၢတ်ႈပၢၼ်လႂ်လႄႈ ႁႂ်ႈပဵၼ်ၵူၼ်းလီၽီမႅၼ်ႈ ယႃႇပေသူးတွင်းယဝ်ႉဝႃႈ။ ၼင်ႇႁိုဝ်လႄႈ ပေႃးတေလႆႈထူပ်းၺႃး သြႃႇသုမႃးလီ ၸီႉၼႄသဵၼ်ႈတၢင်းသိုဝ်ႈသိုဝ်ႈ ၶႃႈၶဝ်ပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉ။ သူးတွင်းၵေႃႈ မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ ႁဵတ်းၸွမ်းဝႃႈ သူးတွင်းဢဝ်ဢမ်ႇလႆႈဝႃႈ။ တီႈၵေႇသုတ်းမၼ်း ပေႃးႁဝ်းမႃးၼင်ႈတြႃးၼႆၵေႃႈ 1 ၸူဝ်ႈမူင်း ႁႂ်ႈမၼ်းလႆႈ 1 ၸူဝ်ႈမူင်း၊ 2 ၸူဝ်ႈမူင်း ႁႂ်ႈမၼ်းလႆႈ 2 ၸူဝ်ႈမူင်း။ ဢၼ်ၼၼ်ႉပဵၼ်ၵေႃႉဢၼ်ၶိုၼ်ႈၵႂႃႇတိၵ်းတိၵ်း လွင်ႈဝႃႈ ပေႃးႁဝ်းယွမ်းလူင်းတိၵ်းတိၵ်းၼႆ မိူၼ်လိူၼ်လွင်ႈၼႃႇ လႆႈမိူၼ် လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ မိူၼ်ၼႆ 10 ၶမ်ႈလူး ထၢင်ႇ 5 ဝၼ်းၵေႃႈ လိူၼ်လပ်းယဝ်ႉၼႃႇ။ မၼ်းတေလွင်ႈလူင်းတိၵ်းတိၵ်းဝႃႈ။ ပေႃးႁဝ်းတူဝ်းၶိုၼ်ႈၼႆ မၼ်းတေၶိုၼ်ႈဝႃႈ။ ႁဵတ်းတြႃးၼႆၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ပဵၼ်ဢရိယႃႇဝႃႈ။ ၵေႃႈၼႆ ႁဝ်းၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁႂ်ႈႁဝ်းၽိုၵ်းတႃႇတေပဵၼ်ဢရိယႃႇ။ ဢမ်ႇပဵၼ်ၼႆ ဢမ်ႇပဵၼ်သင်၊ ၽိုၵ်းႁႂ်ႈမၼ်းပဵၼ်ၼၼ်ႉၼႃႇ။ ယၢင်ႈၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈသွၼ်ၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ လူဝ်ႇပေႃးဢမ်ႇၼင်ႈ 2 ၸူဝ်ႈမူင်း ဢမ်ႇလႆႈဝႃႈ၊ ဢမ်ႇၸႂ်ႈၼင်ႇၵဝ်ႇ။ ၼင်ႈ 1 ၸူဝ်ႈမူင်း ဢမ်ႇလႆႈၼင်ႇၵဝ်ႇ။ ၵူၺ်းၵႃႈ တီႈၵေႇသုတ်းမၼ်း လႆႈ 1 ၸူဝ်ႈမူင်းၵေႃႈ ႁႂ်ႈမၼ်းၽၢၼ်ႇလႆႈ။ ပေႃး 2 ၸူဝ်ႈမူင်းၵေႃႈ ၶႃႈတေဝႃႈ မၼ်းဢမ်ႇမီး။ ပေႃးမိူဝ်ႈလႂ်လႄႈ ပေႃးႁဝ်းမႃးၵူဝ် 1 ၼႃႇရီ 2 ၼႃႇရီ ပေႃးၵႂႃႇမႃးဝူၼ်ႉတူၺ်းလႄႈ ယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၵေႃႈ ဢွၵ်ႇမႃးၵေႃႈ ႁူသမ်ႉလီယူႇ တႃၵေႃႈသမ်ႉလီယူႇ မၼ်းၵေႃႈဢမ်ႇႁၵ်းလူး ၶႃၵေႃႈဢမ်ႇၶၢတ်ႇလူး မိုဝ်းၵေႃႈဢမ်ႇႁၵ်းလူး။ မၼ်းၼင်ႈတြႃးၼႆႉ ၶႃတေၶၢတ်ႇ မိုဝ်းတေႁၵ်းတႄႉ ဢမ်ႇမီးဢေႃႈၼႆ ဢဝ်ၼႆသႂ်ႇၸႂ်ၶွင်ဢႃႈ။ မၢင်ပွၵ်ႈ ႁဝ်းဢုပ်ႇၵၼ်ၼႆႉ ထိုင်မိူင်းလႅင်းၵေႃႈ မိူင်းလႅင်းၵႂႃႇမိူဝ်ႈလႂ် ဢမ်ႇတၼ်းႁူႉလူး ပေႃးမၼ်းဢုပ်ႇၸပ်းၵၼ်မႃးၼေႃႈ။ မိူၼ်ၵူၼ်းတေႃႇၽၢႆႉဢႃႈ ၵူၼ်းၸိူၵ်ႈလဵၼ်ႈၽၢႆႉဢႃႈ လဵၼ်ႈၵႂႃႇလဵၼ်ႈမႃး မိူင်းလႅင်းမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ၵေႃႈယင်းလဵၼ်ႈလႆႈယူႇၼႃႇ။ ၵူၼ်းဢုပ်ႇၵၼ်ၵေႃႈၼၼ်ၼႃႇ ဢုပ်ႇၵႂႃႇဢုပ်ႇမႃး မိူင်းလႅင်းမိူဝ်ႈလႂ် ဢမ်ႇတၼ်းႁူႉ သမ်ႉလႆႈယူႇ။ ၵေႃႈယႃႇပေႃးမႃးၼင်ႈတြႃးၼႆႉ ၵေႃႈ 2 ၼႃႇရီၼႆႉ ဢမ်ႇၶၢမ်ႇလႆႈယူႇ တူဝ်ႁဝ်းၵေႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈလူး။ ပေႃးၵူၼ်းၼုမ်ႇမႃးဝႃႈသမ်ႉ တြႃးမဵဝ်းၼႆႉ မၼ်းပဵၼ်တြႃးၵူၼ်းထဝ်ႈဢေႈ၊ ၵူၼ်းၼုမ်ႇၼႆႉ မၼ်းယိူၼ်ႉလႆႈမိူၼ်ၵူၼ်းထဝ်ႈလူးၼႆ။ ၵေႃႈၼႆ ၵူၼ်းၼုမ်ႇသမ်ႉ ထၢင်ႇယႂ်ႇၵူၼ်းထဝ်ႈၼင်ႇၵဝ်ႇ၊ ၵေႃႈၼႆ ၵူၼ်းထဝ်ႈသမ်ႉ ထၢင်ႇယႂ်ႇၵူၼ်းၼုမ်ႇ။ ၵမ်းၼႆႉ ၵဝ်ၼႆႉထဝ်ႈၼႃႇ မၼ်းမိူၼ်ၵူၼ်းၼုမ်ႇၼႄႇ။ ယင်းၵေႃႈမိူၼ်ၵဝ်ႇလူးၼႆႉ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ဢႅဝ်ၵေႃႈၸဵပ်း ၶႃၵေႃႈၶိုၼ်ႈ လုၵ်ႉၵေႃႈယၢပ်ႇ ႁူၵေႃႈၼူၵ်ႇ မၼ်းၵေႃႈ တေႁဵတ်းမိူၼ်ၵူၼ်းၼုမ်ႇတႄႉ ဢမ်ႇလႆႈလူးၼႆ။ ၵူၼ်းထဝ်ႈသမ်ႉ ထၢင်ႇယႂ်ႇၵူၼ်းၼုမ်ႇဢႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈႁဵတ်း မႃးထၢင်ႇယႂ်ႇမႄႈၶၢဝ်ၼင်ႇၵဝ်ႇဢႃႈ။ မႄႈၶၢဝ်ၶဝ်ၼႆႉ ပိူၼ်ႈယၢမ်ႈယူႇတိုၵ်းတြႃးလူး ပိူၼ်ႈၵေႃႈႁဵတ်းလႆႈၵႂႃႇ ႁဵတ်းၵႂႃႇႁဵတ်းမႃး ထၢင်ႇယႂ်ႇမုၼ်ၸဝ်ႈၼင်ႇၵဝ်ႇ။ တီႈတႄႉ မၼ်းၸဵပ်းမိူၼ်ၵၼ်မူတ်းဢႃႈ။ မုၼ်ၸဝ်ႈၵေႃႈ ထၢင်ႇယႂ်ႇၵူၼ်းႁိူၼ်း၊ ၵူၼ်းႁိူၼ်းၵေႃႈ သမ်ႉထၢင်ႇယႂ်ႇမုၼ်ၸဝ်ႈၼင်ႇၵဝ်ႇဢႃႈ။ တီႈတႄႉမၼ်းတႄႉၼႆၵေႃႈ ဢၼ်လမ်ႇလွင်ႈမၼ်းတႄႉ ဢထိထၢၼ်ႇၶွင်ႁဝ်းဢႃႈ ယႃႇပေမၼ်းလူႉ။ ပေႃးႁဝ်းၶႂ်ႈပဵၼ်ၵေႃႉဢၼ်ၶိုၼ်ႈၸၼ်ႉ ၶႂ်ႈပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ ဢၼ်လမ်ႇလွင်ႈၼႆႉ ဢထိထၢၼ်ႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵူၼ်းႁဝ်း ပေႃးမၼ်းမီးဢထိထၢၼ်ႇ မီးၶေႃႈယိူင်းဢၢၼ်းၼႆႉ မၼ်းႁဵတ်းသင်ၵေႃႈ ဢမ်ႇထိုင်တီႈဢႃႈ။ ထၢမ်တၵႃႇႁဝ်းၶဝ်တူၺ်းလႄႈ ပေႃးတီႈႁဝ်းတေပုၵ်ႇသွမ်ႈၼႆၼႆႉ ၵွပ်ႈပိူဝ်ႈတၵႃႇႁဝ်းၶဝ်ႁဵတ်းၼႃးၼႆႉ ၵွပ်ႈပိူဝ်ႈၶႂ်ႈလႆႈသင်လႄႈႁဵတ်းလႃႇ။ ပေႃးဢမ်ႇလႆႈၶဝ်ႈ မၼ်းဢမ်ႇယဝ်ႉမိူဝ်ႈ ၵႃႈၸူဝ်ႈတေလႆႈၶဝ်ႈမႃးၼႆႉ ပုၵ်ႇလႆႈလႆႈၵမ်းလဵဝ်ဝႃႈ ဢမ်ႇလႆႈဢမ်ႇၺႃး။ မၼ်းတေလႆႈထႆ မၼ်းတေလႆႈသႂ်ႇ တေလႆႈဝၢၼ်ႇၵႃႈ တေလႆႈလုမ်းလႃးမၼ်း တေႃႇထိုင်မၼ်းပေႃးယႂ်ႇမႃးၵိူၼ်ႇမိူဝ်ႈ ၽူၼ်ၵဝ်ႈပီၵေႃႈလူဝ်ႇမၢၼ်ႇ ၽူၼ်ၵၢင်ပီၵေႃႈလူဝ်ႇမၢၼ်ႇ ၽူၼ်ပၢႆပီၵေႃႈလူဝ်ႇမၢၼ်ႇ မၼ်းထိုင်တေလႆႈမၢၵ်ႈၼႆႉ။ ၵၢၼ်ႁဵတ်းတၢင်းၵႃႉတၢင်းၶၢႆ ၵၢၼ်ႁဵတ်းပၢႆးမၢၵ်ႈမီး ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၵေႃႈ မိူၼ်ၼင်ႇႁဝ်းလုၵ်ႉတီႈမိူင်းသူႈ ႁဝ်းတေၵႂႃႇလႄႇၵေးသီးလႄႈသင် မိူၼ်ၼင်ႇႁဝ်းလုၵ်ႉတီႈမိူင်းသူႈ ႁဝ်းတေၵႂႃႇမိူင်းၼၢႆးၼၼ်ႉလႄႈသင် ဢဵၼ်းၼၢၼ်းတၵႃႇႁဝ်းၶဝ်ၼႆႉ တေၵႂႃႇမိူင်းၼၢႆးလႄႈသင် တေၵႂႃႇၵေးသီးလႄႈသင် ပေႃးမၼ်းပႆႇထိုင်ၼႆ တၵႃႇႁဝ်းၵႂႃႇၵိုတ်းတူၺ်း ၸွင်ႇမၼ်းတေထိုင်။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ မၸ်ႉၸျိမပတိပတႃႇလူး ပေႃးမၼ်းၸဵပ်းၼႃႇၵေႃႈ ၽိုၼ်ႉပၼ်ဢိတ်းၼႆ မၼ်းဢမ်ႇလႆႈ။ ပေႃးၽိုၼ်ႉၵေႃႈ တႄႇငဝ်ႈၶိုၼ်းၼႃႇ တႄႇငဝ်ႈၶိုၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးဝႃႈ ၼႂ်း 1 ၸူဝ်ႈမူင်းၵေႃႈ ႁႂ်ႈမၼ်းလႆႈၼႃႇ 1 ၸူဝ်ႈမူင်း ဢထိထၢၼ်ႇႁဝ်း ယႃႇပေမၼ်းလု ႁႂ်ႈမၼ်းလႆႈၵႂႃႇမၼ်းမၼ်း။ ပေႃးဝႃႈ မၼ်းပဵၼ်ၸိူင်ႉၼႆတိၵ်းတိၵ်း ပေႃးထိုင်ဝၼ်းမိူဝ်ႈၽုၵ်ႈမႃး ၵွႆးၵွႆးၶိုၼ်ႈႁႃလွႆးလွႆး ၶိုၼ်ႈႁႃလွႆးလွႆး ၶိုၼ်ႈႁႃလွႆးလွႆးၼႆၵေႃႈ မၼ်းၶိုၼ်ႈတိၵ်းတိၵ်းဢဝ်ၼႃႇ ၵမ်းၼႆႉ မိူၼ်ၼင်ႇလိူၼ်ၶိုၼ်ႈၼၼ်ႉၼႃႇ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ တေႃႇထိုင်လိူၼ်မူၼ်းၼႃႇ။ ပေႃးၵႃႈလႆႈမူၼ်းယူႇၵေႃႈ မၼ်းတေၸၢင်ႈႁဵတ်းႁိုဝ်လႃႇ။ ပေႃးၵုမ်ႇၵႃႈလွင်ႈယူႇၵေႃႈ ၸူမ်ဢဝ်။ ပေႃးႁဝ်းယူႇႁင်းၵူၺ်း ၶႅၼ်းႁၢႆႉ မိူၼ်ၼင်ႇၼမ်ႉၵႄး မၼ်းၵေႃႈၸူမ် တေလႆၶဝ်ႈၸူးၼမ်ႉမႄႈ ငၢႆႈငၢႆႈ။ ပေႃးႁဝ်းၼင်ႈႁိူၼ်းႁင်းၵူၺ်းၼႃႇ ပေႃးမၼ်းမီးၵေႃႉမီးၵူႈၼၼ်ႉ ဢမ်ႇသဵင်တႆႈသဵင်ၼိူဝ် ႁိူဝ်ၵၢၵ်ႇသေႃးၵေႃႈ ဢမ်ႇလႆႈထႅပ်းယဝ်ႉ ႁိူဝ်ၼမ်ႉၵေႃႈပိုတ်ႇဝႆႉယဝ်ႉ ႁိူဝ်မိူဝ်ႈၸဝ်ႉၵဝ်ႇ ႁုင်ၶဝ်ႈဝႆႉ သၢႆမၼ်းလိုမ်းဢဝ်ဢွၵ်ႇ ပေႃးလူဝ်ႇၵမ်ႇမႆႈၸႂ်ဢဝ်ၼႃႇ ႁဝ်းဝႃႈ မၼ်းပဵၼ်ၸိူင်ႉၼၼ်လႃႇ။ ပေႃးႁဝ်းယူႇႁင်းၵူၺ်းၼႆႉ ပဵၼ်ၸိူင်ႉၼႆ၊ ပေႃးႁဝ်းမႃးၼင်ႈၽွမ်ႉၵၼ် ႁူမ်ႈၵၼ်ၼႆႉ ပဵၼ်ႁိုဝ်ၵေႃႈပဵၼ်ၵႂႃႇ လူင်းႁိူဝ်းလမ်းလဵဝ်ၵၼ်ၼႆႉလူး။ ပိူၼ်ႈၸူမ်ၵေႃႈ ႁဝ်းၵေႃႈၸူမ်မိူၼ်ပိူၼ်ႈၼႃႇ၊ ႁဝ်းၸူမ်ၵေႃႈ ပိူၼ်ႈၸူမ်မိူၼ်ႁဝ်းဢႃႈ။ ၵူၼ်းၽၢႆးမၼ်းၵေႃႈမီးယဝ်ႉဢႃႈ၊ ႁဝ်းလူဝ်ႇၼင်ႈၵတ်းၵတ်းယဵၼ်ယဵၼ်ၼႆ ၵႂႃႇၸွမ်းၵႂႃႇလူး မၼ်းၵႂႃႇယၢပ်ႇသင်လႃႇ ဝႆႉၸႂ်ယဵၼ်ၼႆ။ ပေႃးပဵၼ်ၼၼ်ၼႆ ဢမ်ႇထိုင်မၼ်းမီး ၸဝ်ႈသြႃႇလပ်ႉလွင်း ဢမ်ႇထိုင်မီး။ ပေႃးႁဝ်းပဵၼ်ၵေႃႉဢၼ်တူဝ်တွၼ်းၶိုၼ်ႈတိၵ်းတိၵ်း ယွမ်းတၢင်းၶတ်းၸႂ်ႁဝ်း ဢၼ်ဝႃႈၼၼ်ႉ ဢထိထၢၼ်ႇၶွင်ႁဝ်း ဢမ်ႇလူႉၼႆၼႆႉ မၼ်းတိုၼ်းႁွတ်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵွပ်ႈပိူဝ်ႈသင်လႄႈဝႃႈ ဢၼတ်ႉတၼႆႉ၊ ဢၼတ်ႉတၼႆႉ ပွင်ႇဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းဢိမ်ႇလဵဝ်။ တေဝႃႈပဵၼ်ႁိူၼ်းႁဝ်းၵေႃႈ ပေႃးႁဝ်းတၢႆၵေႃႈ ပိူၼ်ႈဢမ်ႇဢဝ်မိူဝ်း၊ ပိူၼ်ႈၵေႃႈဢမ်ႇပၼ်ႁဝ်းမိူဝ်းလႆႈ၊ မၼ်းၵေႃႈယူႇတီႈၼႆႈၵူၺ်း။ လိူဝ်သေၵၢၼ်လီၵၢၼ်ႁၢႆႉ တေၵႂႃႇၸွမ်းႁဝ်း။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႃႇ။ တၵႃႇႁဝ်းၶဝ် ဝူၼ်ႉတူၺ်းလီလီလႄႈ၊ ပေႃးမၼ်းပဵၼ်ႁူၵဝ် တႃၵဝ် တူဝ်ၵဝ်ၼႆႉ ႁႂ်ႈမၼ်းႁၢင်ႈလီၵူႈၵေႃႉ ႁႂ်ႈမၢၵ်ႈမီးလီပဵၼ်မိူၼ်ၵၼ်သဵင်ႈသဵင်ႈ။ ယႃႇပေမီး ၶၢဝ်ပူၼ်ႉ လမ်ပူၼ်ႉ ဢႅၵ်ႇပူၼ်ႉ သုင်ပူၼ်ႉ ယႃႇပေမီး ထိုင်ၽဵင်ႇပဵင်းၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼေႃႈ။ ဢၼ်ၼၼ်ႉၼႃႇ ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်။ သင်ဝႃႈမၼ်းပဵၼ်ၶႃၵဝ်တႄႉၼႆၼႆႉ ၶႃၸဵပ်း ၶႃၸဵပ်းၼႆႉပဵၼ်ဢၵျွင်းဢႃႈ၊ ၶႃၼႆႉပဵၼ်ဢၵျွင်းဢႃႈ၊ ၸဵပ်းၼႆႉပဵၼ်ဢၵျူဝ်း။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ။ ပေႃးတိုၵ်ႉမီးၶႃၵေႃႈ ၸဵပ်းယူႇၼၼ်ႉၼႃႇ။ မၼ်းၵေႃႈဢမ်ႇၸႂ်ႈဝႃႈ ႁဵတ်းတႄႉႁဵတ်းၼႃႈ တင်းဝၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းၽိုၵ်းႁဵတ်းၼႆႉၵေႃႈ ၼိုင်ႈၵေႃႈ ႁႂ်ႈမၼ်းလႆႈၼိုင်ႈၵူၺ်း၊ သွင်ၵေႃႈ ႁႂ်ႈမၼ်းလႆႈသွင်ၵူၺ်း။ ၼႂ်းၶၢဝ်းတၢင်း 1 ဝၼ်းၼႆႉ မီးယူႇ 24 ၸူဝ်ႈမူင်းၼႆႉ ႁဝ်းသုမ်းၵိလေႇသႃႇတိၵ်းတိၵ်းဢႃႈ။ ႁဝ်းဝႃႈ ဝၼ်းၼိုင်ႈ ႁဝ်းလႆႈၼင်ႈယူႇ 8 ၸူဝ်ႈမူင်းၵေႃႈယဝ်ႉဢႃႈ၊ 8 တေႃႇ 8 ၼႆႉ ၵိလေႇသႃႇၼႆႉ မၼ်းယင်းတၼ်းႁဝ်း 4 ၸူဝ်ႈမူင်းဢႃႈ။ ပေႃးႁႂ်ႈလီၼႆႉ လပ်ႉလွင်း ပေႃးၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉ 24 ၸူဝ်ႈမူင်းၼႆႉ ပေႃးဝၼ်းၼိုင်ႈၼႆႉ ႁဝ်းၼင်ႈပူၼ်ႉၵႂႃႇ 12 13 ၸူဝ်ႈမူင်းၼႆႉလႆႈဢႃႈ ထူပ်းၵမ်းလဵဝ်ဢႃႈ။ ၵွပ်ႈပိူဝ်ႈသင်ၼႃႇ ၵိလေႇသႃႇၼႆႉ မၼ်းသုမ်းႁဝ်းဢႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉသုမ်းမၼ်းယူႇဢႃႈၼႃႇ။ ႁဝ်းႁိုင်ႁဝ်းၼင်ႈဝၼ်းၼိုင်ႈ 2 ၸူဝ်ႈမူင်း 3 ၸူဝ်ႈမူင်း ႁဝ်းဝႃႈၼင်ႈလႆႈ ယႃႇပေဝႃႈၼမ်တိူဝ်ႉ ဝၼ်းလႂ် 4 ၼႃႇရီႇၵူၺ်းၼႆလႄႈၼေႃႈ။ ၼႂ်း 4 ၼႃႇရီႇၼႆႉ ၵိလေႇသႃႇမၼ်းမီး 20 ၼႃႇရီႇယဝ်ႉၼႃႇ။ ဢၼ်မၼ်းႁဵတ်းၵၢၼ်ၼိပ်ႉၸၢၵ်ႈႁဝ်းတိၵ်းတိၵ်းၼႆႉ ဢၼ်ႁဝ်းတေႃႇသူႈၸွမ်းမၼ်းၼႆႉ 4 ၼႃႇရီႇ 4 ၸူဝ်ႈမူင်းၵူၺ်းၼေႃႈ ႁဝ်းဝႃႈ။ မၢင်ပွၵ်ႈၵေႃႈ 1 ၸူဝ်ႈမူင်းၵူၺ်းၼႃႇ ဢၼ်ႁဝ်းႁဵတ်းၵၢၼ်ၼႆႉ ႁဝ်းတေၵႂႃႇပေႉမၼ်းလႆႈၸိူင်ႉႁိုဝ်လႃႇ။ ႁဝ်းသမ်ႉမႃးၶႂ်ႈလႆႈမၵ်ႉတြႃး ၽူဝ်ႇတြႃး ယွၼ်းဢဝ်တိၵ်းတိၵ်းၵေႃႈ ယိင်ႈယွၼ်းယိင်ႈၵႆဢဝ်တိၵ်းတိၵ်းၼၼ်ႉၼႃႇ။ ၵူၼ်းပၼ်ၵေႃႈငိူဝ်ႈ ၵူၼ်းယွၼ်းၵေႃႈငိူဝ်ႈၼၼ်ႉၼႃႇ ငိူဝ်ႈတေႃႇငိူဝ်ႈ။ ၵေႃႉၼိုင်ႈၵေႃႈဢမ်ႇမီးၵေႃႈပၼ် ၵေႃႉၼိုင်ႈဢမ်ႇႁူႉသမ်ႉယွၼ်းယူႇတိၵ်းတိၵ်း။ ထၢင်ႇဝႃႈမၼ်းပဵၼ်မၢၵ်ႇၽိၵ်ႉမၢၵ်ႇၶိူဝ် မၼ်းပဵၼ်ယိူဝ်ႈ ပဵၼ်ၽၵ်းပဵၼ်ယိူဝ်ႈ ယွၼ်းၵၼ်ၼႂ်းၵၢတ်ႇမၼ်း ဢမ်ႇၸႂ်ႈလူး။ တေလႆႈႁဵတ်းဢဝ်ဢႃႈ။ ဢၼ်ၼႆႉ လၢႆးႁဵတ်းမၼ်းၵေႃႈ ႁဝ်းဝႃႈ ဢၼ်ဝႃႈထမ်ႇမၼႆႉ ထမ်ႇမတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ထႃႇတု ဢၼ်ဝႃႈၼၼ်ႉၼေႃႈ သမ်ႉပဵၼ်ႁိုဝ်။ ထႃႇတုတၢင်းၼွၵ်ႈ ဢၼ်ႁဝ်းလႆႈႁၼ်ယူႇ ထၢတ်ႈၸေႇတီႇၵွင်းမူး ၶႃႈတေႃႇၽြႃးပဵၼ်ၸဝ်ႈၵေႃႈ ႁဝ်းၵေႃႈတေလႆႈႁၼ်ယူႇ။ ဢၼ်ပိူၼ်ႈပတ်းၽိတ်ႈပၢင်းမႃး ၼႂ်းမိူင်းထႆးလႄႈသင် ၼႂ်းမိူင်းမၢၼ်ႈလႄႈသင် ၼႂ်းသီႇႁူဝ်ႇလင်ႇၵႃႇလႄႈသင် ၵမ်းၼႆႉ ထႃႇတုဢၼ်ယူႇ ဢၼ်တႄႉ ဢၼ်ၸႅတ်ႈ ဢၼ်မၢၼ်ႇမၼ်း ဢၼ်ပဵၼ်ပရမတ်ႉတႄႉတႄႉလူးၼႆႉ တၵႃႇႁဝ်း ၶဝ်တေႁၼ်မိူဝ်ႈလဵဝ်ဢႃႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်မႃႇယေႃးထၢတ်ႈဢႃႈ၊ ပဵၼ်ထၢတ်ႈလူမ်းဢႃႈ။ ဢၼ်တၵႃႇႁဝ်းၶဝ် ပေႃးၼင်ႈၼႆႉ မီးဢဝ်မိူဝ်ႈဢၼ်ၸဵပ်းၶိုၼ်ႈမိူဝ်ႈလဵဝ်၊ ဢၼ်ၼၼ်ႉႁွင်ႉဝႃႈ ဝႃႇယေႃးထၢတ်ႈ ဢၼ်ၼၼ်ႉ ထၢတ်ႈလူမ်းဢႃႈ။ ဢၼ်ၼႆႉ ႁဝ်းလႆႈႁၼ်ၵမ်းလဵဝ်ဝႃႈ ထၢတ်ႈ ဢၼ်မႆႈယူႇ ဢၼ်ၵတ်းယူႇ ဢၼ်ဢုၼ်ႇယူႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးဢႃႈ။ မၢင်ပွၵ်ႈၵေႃႈၵတ်း ဢၼ်ၵၢင်ၼႂ်ၸဝ်ႉမႃးၵတ်းလူးၼေႃႈ၊ ၵမ်းၼႆႉ ပေႃးလႅတ်ႇသွင်ႇမႃးၼႆႉ ၶႂ်ႈမႆႈမႃးလူး ပဵၼ်ထၢတ်ႈၾႆးဢႃႈ။ ဢၼ်ၵတ်းၼၼ်ႉၵေႃႈ ပဵၼ်ထၢတ်ႈၾႆးဢႃႈ၊ ဢမ်ႇၸႂ်ႈဝႃႈပဵၼ်ထၢတ်ႈၼမ်ႉ။ ဢၼ်မႆႈယူႇၼၼ်ႉၵေႃႈ ပဵၼ်ထၢတ်ႈၾႆးဢႃႈ။ ဢၼ်ၼႆႉ ပေႃးႁဝ်းၼင်ႈတူၺ်းၵေႃႈ ဢေႃႈ ဢၼ်မၼ်းမႆႈမၼ်းႁွၼ်ႉယူႇမိူဝ်ႈလဵဝ်ၼႆႉ ပဵၼ်ထၢတ်ႈၾႆးလူးၼႆႉ၊ မၼ်းဢမ်ႇၸႂ်ႈၵဝ်လူး၊ ၵဝ်ဢၼ်ဝႃႈၼႆႉ မီးတီႈလႂ်လႃႇ၊ ႁႃတူၺ်းလူး။ တီႈဝႃႈပဵၼ်ႁူဝ်ၶဝ်ႇၵဝ် ပေႃးလွၵ်ႈၼင်ဢွၵ်ႇ ႁူဝ်ၶဝ်ႇမီးယဝ်ႉဢႃႈ၊ ပဵၼ်ၵႃႈၼိူဝ်ႉၵူၺ်း။ ပေႃးဢဝ်ၼိူဝ်ႉဢွၵ်ႇ မၼ်းၸင်ႇၵႂႃႇမီးဢဵၼ် မီးလုၵ်ႇၵူၺ်းၼႃႇ။ ပေႃးၽဝ်ပႅတ်ႈၵေႃႈ ဢမ်ႇမီးသင်ယဝ်ႉဢႃႈ။ ဢၼ်ၼႆႉႁွင်ႉဝႃႈ တေႇၸေႃးထၢတ်ႈ၊ ထၢတ်ႈလိၼ်ၼၼ်ႉၼႆႉၵေႃႈ ၼၵ်းၼႆ ၶႅင်ၼႆ ဢူၼ်ႈၼႆ ဢွၼ်ႇ မီးသီႇဢၼ်။ ဢၼ်မၼ်းၼၵ်းယူႇ ပေႃးႁဝ်းမႃးၼင်ႈ ၼၵ်းၼိူဝ်ႉၼၵ်းတူဝ် ၶႅင်ၵႂႃႇမူတ်းမူတ်း ဢဝ်သွၼ်ႉၵိုဝ်းၵေႃႈ ယင်းတိုၵ်ႉၶႅင်ယူႇ ၼၼ်ႉပဵၼ်ထၢတ်ႈလိၼ်။ ၼၼ်ႉႁွင်ႉဝႃႈ ပထဝီထၢတ်ႈဝႃႈ။ ဢၼ်ၸပ်းယူႇ ဢၼ်ယၢႆႈယူႇ ဢၼ်ၸိုမ်းယူႇ ဢၼ်ယွတ်ႇယူႇ ဢၼ်ပဵၼ်ယူႇ ဢၼ်လူႉ ၼၼ်ႉပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢၼ်ၼႆႉမၼ်းပဵၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးဢႃႈ။ ၼၼ်ႉႁွင်ႉဝႃႈ ထႃႇတုဝႃႈ။ ထႃႇတုၼႆႉ ပွင်ႇဝႃႈ ထၢတ်ႈတြႃးဝႃႈ။ သမ်ႇမႃႇသမ်ႇပုတ်ႉထၼၼ်ႉသမ်ႉ ပဵၼ်ႁိုဝ်။ သမ်ႇမႃႇသမ်ႇပုတ်ႉထ ဢၼ်ႁဝ်းႁၼ်ယူႇမိူဝ်ႈလဵဝ် ဢၼ်ႁဝ်းလႆႈဝႆႈလႆႈသႃယူႇမိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ်ပိၺၢပ်ႈၵူၺ်းဝႃႈ။ ဢၼ်မၼ်းႁၼ်ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉ သမ်ႇမႃႇသမ်ႇပုတ်ႉထၼႆႉ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိၼႆႉ ထမ်းမီးႁၼ်ဝႃႈ၊ သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉဝႃႈ။ ထမ်းမီးႁၼ်ၼႆႉ ႁၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းႁၼ်ၽိတ်းလႄႈ ဝူၼ်ႉၽိတ်းဢႃႈ မၼ်းမီးသွင်ဢၼ်။ ႁၼ်ၽိတ်းဝူၼ်ႉၽိတ်း ၸိုဝ်ႈႁၼ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ပဵၼ်လုၵ်ႈၵဝ် ပဵၼ်လၢၼ်ၵဝ် ပဵၼ်ဝၢၼ်ႈၵဝ် မိူင်းၵဝ် ပဵၼ်ဢုတ်ႉၸႃႇၶူဝ်းၶွင် ရတၼႃႇ ၵူၺ်းၵႃႈ လွင်ႈၵဝ် ဢၼ်တင်းမူတ်းတင်းသဵင်ႈၼႆႉ မၼ်းဢမ်ႇၸႂ်ႈပဵၼ်လမ်ႇလွင်ႈ။ ပေႃးဝႃႈမၼ်းႁၼ်ၵဝ်ယဝ်ႉ မၼ်းဢမ်ႇႁၼ်ပိူၼ်ႈ ၸႂ်ႈႁိုဝ်။ ပေႃးႁဝ်းမႃးၼင်ႈၼႆႉ ပေႃးမၼ်းႁၼ်ပိူၼ်ႈ မၼ်းဢမ်ႇႁၼ်ၵဝ် လွင်ႈၸႂ်။ ပေႃးႁဝ်းမႃးၼင်ႈ ပေႃးမၼ်းပႆႇႁၼ်ၸဵပ်း ၵႂႃႇႁၼ်ပိူၼ်ႈယူႇ ၵႂႃႇႁၼ်ၵူၼ်းႁိူၼ်းၼႆႉႁိူၼ်းၼႃႈ ၵႂႃႇႁၼ်ပီႈႁၼ်ၼွင်ႉ ႁၼ်လုၵ်ႈႁၼ်လၢၼ် ႁၼ်ၵူၼ်းတၢင်းၸၢၼ်းတၢင်းဢွၵ်ႇ ၸႂ်မၼ်းၵႂႃႇလူး ၵႂႃႇလႄႇၸွတ်ႇမူတ်းဢႃႈ တိုၵ်ႉႁၼ်ပိူၼ်ႈယူႇၼၼ်ႉ။ မၢင်ပွၵ်ႈၵႂႃႇႁၼ်ၶဝ်ယူႇ ၶဝ်ပဵၼ်ၼႆပဵၼ်ၼၼ် ပိူၼ်ႈပဵၼ်ၼၼ်ပဵၼ်ၼႆ ႁဝ်းသမ်ႉပဵၼ်ၼၼ်ပဵၼ်ၼႆ မၼ်းတိုၵ်ႉႁၼ်တၢင်းၼွၵ်ႈယူႇ။ ၵမ်းၼႆႉ ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမႃးယဝ်ႉ ႁၼ်ၵဝ်ဢႃႈ ၵမ်းၼႆႉ ႁၼ်ၶႃၵဝ်ၸဵပ်းဢႃႈ ၵမ်းၼႆႉ။ ၵမ်းၼႆႉ ပေႃးမၼ်းႁၼ်ၶႃၵဝ်ၸဵပ်းၼႆ ပိူၼ်ႈၼႆႉႁၢႆဢွၵ်ႇ ပိူၼ်ႈဢမ်ႇမီးယဝ်ႉဢႃႈ ႁၢႆၵႂႃႇမိူဝ်ႈလႂ်ဢမ်ႇႁူႉ။ ၶဝ်ၼၼ်ႉၵေႃႈ ႁၢႆၵႂႃႇမိူဝ်ႈလႂ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ပေႃးမႃးၼင်ႈတြႃး ပေႃးႁၼ်ၸဵပ်းၵေႃႈ ပွင်ႇဝႃႈႁၼ်ၵဝ်ဢႃႈ။ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်သင် ပဵၼ်ၵဝ်ၼႆႉ။ ဢၼ်ႁဝ်းဝႃႈ ႁဝ်းႁၵ်ႉလုၵ်ႈႁၵ်ႉလၢၼ် ဢမ်ႇၸႂ်ႈ။ ပေႃးႁဝ်းပဵၼ်မႃးတႄႉၼႆ လုၵ်ႈလၢၼ်ႁဝ်း ၶႂ်ႈလႃႇလိပ်းလႃႇလႅင်းဢႃႈ။ ဢူဝ်း မိူဝ်ႈၶဝ်ၼႆႉ သၢမ် သီႇ ႁႃႈ ႁူၵ်း ၸဵတ်းၵေႃႉ ၵဝ်လုမ်းလႃးလႆႈ၊ ၵဝ်ၵေႃႉလဵဝ်ၼႆႉ ၶဝ်ဢမ်ႇလုမ်းလႃးၵဝ်လႆႈ။ ၸႂ်လမ်ၸႂ်ၵမ်မႃး ၵေႃႉၼႆႉၵေႃႈ ဢမ်ႇသူင်ႇငိုၼ်းမႃး၊ ၵေႃႉၼႆႉၵေႃႈ ဢမ်ႇမႃးတူၺ်းၵဝ်ၼႆ ပဵၼ်ဢၼ်ပွင်ႉဢၼ်လႃႇၵမ်းၼႆႉ။ ၵမ်းၼႆႉ ႁဝ်းမီးလုၵ်ႈ ႁႃႈ ႁူၵ်း ၸဵတ်းၵေႃႉ ႁဝ်းသမ်ႉၽဵင်ႇငိုၼ်းၽဵင်ႇၵၼ်ၼေႃႈ။ ဢၼ်ႁဝ်းႁၵ်ႉတႄႉ ႁဝ်းပၼ်လီလီဢႃႈ၊ ဢၼ်ႁဝ်းဢမ်ႇပေႃးႁၵ်ႉၵေႃႈ ႁဝ်းၵေႃႈ ၶဝ်ပေႉတူဝ် ဢမ်ႇပဵၼ်သင်။ ၵမ်းၼႆႉ ထိုင်မိူဝ်ႈႁဝ်းပဵၼ်မႃး ၸွႆႈၵၼ်မႃး မႃးလုမ်းလႃးၼႆ မႄႈႁဝ်းပေႃႈႁဝ်း ဢမ်ႇယူႇလီဢႃႈ။ ၵေႃႉၼိုင်ႈမႃး ၵေႃႉၼိုင်ႈမႃး ပေႃးဝၼ်းသွင်ဝၼ်းတႄႉ ဢမ်ႇပဵၼ်သင်ၼင်ႇၵဝ်ႇ။ ပေႃးႁိုင်ပဵၼ်ႁိုင်မႃး ၶႂ်ႈၶီၵႄႈၵၼ်မႃး မိူဝ်ႈလႂ်ၼႆႉ ဢမူၺ်ႇၼမ်လူး မိူဝ်းလူဝ်ႇတူၺ်း ႁဵတ်းၵႂႃႇႁဵတ်းမႃး ပီႈၼွင်ႉဝၢင်းႁူဝ်ၵၼ်ၼႃႇ ၽိတ်းၵၼ်ၼႃႇ ၵမ်းၼႆႉ။ ႁဵတ်းၵႂႃႇႁဵတ်းမႃးၼႆႉ ႁဝ်းဝႃႈ ႁဝ်းမီးလုၵ်ႈမီးလၢင်းၼႆႉ ၵွပ်ႈပိူဝ်ႈ ႁဝ်းမီးၼႆႉ ၵွပ်ႈပိူဝ်ႈႁဝ်းၶႂ်ႈပိုင်ႈဢိင်ဢႃႈၼေႃႈ။ မိူၼ်မိူဝ်ႈႁဝ်းဢမ်ႇပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉ မိူၼ်ပေႃႈၶဝ်ၵေႃႈမိူၼ်ၵၼ်ဢႃႈ။ ဢၼ်ၶႂ်ႈမီးမေး ၶႂ်ႈတႄႇၼႃႈႁေႃတေႃႇႁိူၼ်းၼႆႉ ၵွပ်ႈပိူဝ်ႈသင်ၼႆ ႁဝ်းပဵၼ်ၵူၼ်းႁဵတ်းၵူၼ်းႁႃ ပေႃးႁႃမႃး ၵုမ်ႇၵႃႈၸၢႆႇဝူၺ်ႇၵိၼ်ဝူၺ်ႇ ပေႃးဢမ်ႇမီးမေးၵဵပ်းပၼ်ၼႆ ဢမ်ႇမီးငိုၼ်းဢီႈပွၵ်ႈဢႃႈ ၼႆ ၸင်ႇလႆႈမီးမေး ၸင်ႇလႆႈဢဝ်မေး ၸင်ႇလႆႈဢဝ်မႄႈဢွၵ်ႇၶဝ်ဢႃႈ။ မႄႈဢွၵ်ႇၶဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းပဵၼ်ၽူႈယိင်းႁင်းၵူၺ်းၼႆ ႁဝ်းတေယူႇႁူဝ်ယူႇႁိူၼ်းၵေႃႈ မၼ်းဢမ်ႇပေႃးၶႅမ်ႉ၊ ႁဝ်းလူဝ်ႇလႆႈမီးၵူၼ်းပဵၼ်ႁူဝ်ၼႃႈ ပဵၼ်ႁူဝ်ငဝ်ႈႁိူၼ်း ႁဝ်းၵေႃႈတႄႇၼႃႈႁေႃတေႃႇႁိူၼ်းၼၼ်ႉ။ ပေႃးႁဝ်းႁူႉဝႃႈ ႁဝ်းမီးၽူဝ် ၽူဝ်ၶီႈလဝ်ႈၶီႈယႃႈ ဢမ်ႇမီးလူး၊ မႄႈဢွၵ်ႇၶဝ်ဢမ်ႇဢဝ်။ ပေႃးႁူႉတင်ႈတႄႇငဝ်ႈဝႃႈ ပေႃးပဵၼ်ၽူဝ်ႁၢႆႉ ၶီႈပေႃႉၶီႈတီ ၶီႈလဝ်ႈၶီႈယႃႈတႄႉယဝ်ႉ ဢမ်ႇဢဝ်ဢႃႈ။ တၵႃႇႁဝ်းၶဝ် ၵူၼ်းၸၢႆးၵေႃႈ မိူၼ်ၼင်ႇၵဝ်ႇၵဝ်ႇ၊ ႁဝ်းမီးမေးသမ်ႉ ထၢင်ႇဝႃႈ မေးတီလီ ပေႃးပွၵ်ႈမႃးႁေႃမႃးႁိူၼ်း တီပတ်းပတ်းၽဵဝ်ႈၽဵဝ်ႈ တီတူၺ်းၶူဝ်းတူၺ်းလဵၵ်း တီႁဵတ်းၶဝ်ႈႁဵတ်းၽၵ်းပၼ်ႁဝ်းလဵင်ႉ ႁဝ်းၵေႃႈထၢင်ႇၸိူင်ႉၼၼ်ၼေႃႈ။ ႁဝ်းၸင်ႇလႆႈမီးၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးၵႂႃႇဢဵၼ်လဵၼ်ႈလႄႇၸွမ်းၶႃႇရႃႇဢူဝ်ႇၵေႇ လဵၼ်ႈလႄႇ မၼ်းလူဝ်ႇလႆႈသဵင်ႈငိုၼ်းၼႆ ပေႃးၵႂႃႇဢႅဝ်ႇပိူၼ်ႈ ပေႃးမီးမေး မၼ်းလူဝ်ႇလႆႈသဵင်ႈဢဝ်ၼႄၼေႃႈ။ ပၼ်ၵေႃႈ ပေႃးလႆႈမႃးၵေႃႈပၼ် ပေႃးဢမ်ႇလႆႈမႃးၵေႃႈ ၽႂ်ဢမ်ႇဝႃႈသင်ၼေႃႈ။ ပေႃးဝႃႈတႄႉ မၼ်းႁၵ်ႉတူဝ်ၸဝ်ႈၵဝ်ႇၼေႃႈ။ ၵူၼ်းၸၢႆးၵေႃႈယဝ်ႉ မႄႈယိင်းၵေႃႈယဝ်ႉ။ ပေႃးႁၼ်ဝႃႈ လႆႈမေးမႃးသမ်ႉ ၶီႈဢႅဝ်ႇၶီႈလႄႇ လႄႇၸွမ်းႁၢင်ႈၸွမ်းသၢဝ် ၵႂႃႇလဵၼ်ႈလႄႇ တိုင်းၶမ်ႈတိုင်းၶိုၼ်းၼႆႉ ဢမ်ႇမီးယဝ်ႉ ဢမ်ႇၶႂ်ႈမီးယဝ်ႉဢႃႈ။ ပေႃးပဵၼ်ၼၼ်တႄႉ ႁဝ်းမီးလုၵ်ႈမီးလၢင်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းယူႇႁိုင်ပဵၼ်ႁိုင်မႃး သွင်ၵေႃႉၼႆႉ ၵႆႉၽိတ်းၵၼ်ၼႃႇၼႃႇ။ ပေႃးဢမ်ႇမီးလုၵ်ႈဢွၼ်ႇၼႆႉ မၼ်းပဵၼ် ပေႃးဢမ်ႇမီးလုၵ်ႈမီးလၢင်းၼႆႉ ၶဝ်ၽိတ်းၵႂႃႇၽိတ်းမႃး ၵမ်းတေသုၵ်ႉသၵ်ႉ ၼႃႈႁိူၼ်းတေတႅၵ်ႇဢႃႈ။ မီးလုၵ်ႈလႄႈ ၵေႃႈၵႃႈလႆႈမီးၼႃႇၵေႃႈၼႃႇ။ ၵွပ်ႈပိူဝ်ႈမီးလုၵ်ႈမီးလၢင်းမႃး ပေႃးထဝ်ႈပေႃးၵႄႇမႃး မၼ်းတေလႆႈလုမ်းလႃးႁဝ်းၼၼ်ႉ ႁဝ်းၸင်ႇတေမီးၼေႃႈ။ တၵႃႇႁဝ်းၶဝ်ဝူၼ်ႉတီႈၼၼ်ႈၼႃႇ မိူဝ်ႈတေမီးၼႆႉ ႁဝ်းထဝ်ႈၼႆႉ ပေႃးဢမ်ႇမီးၽႂ်လဵင်ႉလူလုမ်းလႃးႁဝ်းၼႆႉ မၼ်းတေၵႂႃႇပဵၼ် လူဝ်ႇမီး လုၵ်ႈယိင်းလုၵ်ႈၸၢႆး။ ၵူၼ်းၸၢႆးၵေႃႈလူဝ်ႇတၢင်ႇပေႃႈ တၢင်ႇပေႃႈ မႄႈယိင်းၵေႃႈလူဝ်ႇတၢင်ႇမႄႈ ၸိူင်ႉၼၼ်ၼႃႇၼေႃႈ တေလႆႈမီးလူး။ ၵေႃႈၼႆ ထိုင်မိူဝ်ႈမီးမႃးယဝ်ႉၼႆ ပေႃးဝႃႈႁူႉၶဝ်ဝႃႈ ငၢႆႈထွမ်ႇၵႂၢမ်းတႄႉၵေႃႈလီ ႁဝ်းမီး ႁဝ်းၶတ်းၸႂ်ၵၢၼ် ႁဝ်းပဵၼ်လႆႈ။ ၵေႃႈၼႆ ပေႃးမီးယႂ်ႇၶိုၼ်ႈမႃး ၵႃႈသုင်မႃးသမ်ႉ လိူဝ်ၵႂၢမ်းဝႃႈယၢပ်ႇ ၶီႈလဝ်ႈၶီႈယႃႈ ႁဵတ်းၵႃႈၵႃႈဝႃႈၵႃႈပဵၼ် မီးငိုၼ်းၶမ်းၵိုဝ်ၵေႃႈ ၸၢႆႇမူတ်း မေႃၵဵပ်း မေႃသိမ်း မေႃႁွမ် ပဵၼ်ၵူၼ်းလိူဝ်ၵႂၢမ်းဝႃႈယၢပ်ႇ။ ႁဵတ်းၵႂႃႇႁဵတ်းမႃး ၵူၼ်းၼႂ်းႁိူၼ်း ဢဝ်ဢမ်ႇလႆႈ သူင်ႇၵႂႃႇပဵၼ်သိုၵ်းတိၵ်းတိၵ်းၵၼ်ၼႃႇ ၼေႃႈ ၵမ်းၶဵဝ်ဢႆႈ ၵမ်းလၢႆးဢႃႈ ၵႂႃႇတိၵ်းတိၵ်း ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသင်ၼႃႇ ပေႃးႁူႉတင်ႈတႄႇငဝ်ႈဝႃႈ ပေႃးၶဝ်ဝႃႈယၢပ်ႇလိူဝ်ၵမ်းၼႆ ယုမ်ႇယမ်မႃး တၵႃႇၶဝ်ဢမ်ႇၶႂ်ႈမီးဢႃႈ မီးလုၵ်ႈၼႆႉ ၼေႃႈ ဝႃႈၼၼ်ၼႃႇ။ ၵေႃႈၼႆ ထိုင်မိူဝ်ႈမီးမႃးယဝ်ႉၼႆ ပေႃးႁဝ်း မိူဝ်ႈႁဝ်းပဵၼ်မႃး ပဵၼ်ယေႃးၵႃႇ ၵေႃႈၼႆ ႁဝ်းတေလႆႈပိုင်ႈၶဝ်ဝႃႈၵမ်းၼႆႉ။ ၵူၼ်းၵႃႈပၢၼ်ၽွင်းယၢမ်းလဵဝ်ၼႆႉ လီဢၢမ်းၼႃႇ။ မိူဝ်ႈၵူႈပွၵ်ႈပွၵ်ႈၼႆႉ ၵိူတ်ႇယူႇ ႁႃႈ ႁူၵ်း ၸဵတ်းၵေႃႉၵေႃႈ လဵင်ႉလႆႈဢႃႈ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၵေႃႉၼိုင်ႈၵေႃႈ ဢမ်ႇၶႂ်ႈလဵင်ႉလႆႈဢႃႈ။ မၼ်းမိူၼ်မိူဝ်ႈၵူႈပွၵ်ႈၼေႃႈ။ ယၢင်ႇဝႃႈ မၼ်းမိူၼ်ၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵေႃႈၼႆ ပေႃးထိုင်မိူဝ်ႈႁဝ်းပဵၼ် ႁဝ်းၶႂ်ႈမႃးယူႇလီၵိၼ်ဝၢၼ်မႃးၼႆၸိုင် မႃးလုမ်းလႃးၼႃႇ မႃးလုမ်းလႃးၼႆၵေႃႈ ယူႇတီႈၵူင်တီႈၵႆ လုၵ်ႉတီႈၵႆမႃးလႄႈသင် ယူႇတီႈၸမ်လႄႈသင် ႁဵတ်းၵႂႃႇႁဵတ်းမႃးၼႆ ၽိတ်းမိူၼ်ၼင်ႇၸဝ်ႈဝႃႈမိူဝ်ႈၸဝ်ႉၼၼ်ႉၼႃႇ တီႈၵႄႈၵၼ်ၼၼ်ႉၼႃႇ မိူဝ်းလုမ်းလႃးၼမ် ၵဝ်လုမ်းလႃးၵႄႇ မိူဝ်းပၼ်ၼမ် ၵဝ်ပၼ်ၵႄႇ မိူဝ်းလႆႈၼမ် ၵဝ်လႆႈၵႄႇ ႁဵတ်းၵႂႃႇႁဵတ်းမႃး ပီႈၼွင်ႉဝၢင်းႁူဝ်ၵၼ် မႃးၸမ်ၵၼ်ၼႃႇၶႃႈၼႆႉ။ ၵိုတ်းၵူၼ်းထဝ်ႈဢႃႈ ယူႇတီႈႁိူၼ်းၼႆႉ တေလႆႈမႆႈၸႂ်ႁင်းၵူၺ်း ႁဵတ်းၵႂႃႇႁဵတ်းမႃး လုၵ်ႉၵေႃႈဢမ်ႇလႆႈ လုၵ်ႉမိူဝ်ႈလုၵ်ႉလႆႈတႄႉၵေႃႈ ဢဝ်မႆႉတဝ်ႉလုၵ်ႉလႆႈၵႂႃႇယူႇ ႁဵတ်းၵႂႃႇႁဵတ်းမႃး ဢမ်ႇမီးတီႈပိုင်ႈယဝ်ႉၼႃႇ ပဵၼ်ၼမ်ႉႁူၼမ်ႉတႃ ပေႃးမၼ်းတၢႆၵႂႃႇၵမ်းလဵဝ်ၵေႃႈလီဢႃႈ။ မိူဝ်ႈၼၼ်ႉၼႆႉ ၶႂ်ႈၵိၼ်ယႃႈဝိူဝ်ႇတၢႆဢႃႈဝႃႈ။ ပိူၼ်ႈသမ်ႉဢမ်ႇပၼ်ၼင်ႇၵဝ်ႇ သေတီႈမၼ်းၸၢင်ႈလုၵ်ႉၵႂႃႇသိုဝ်ႉလူး ၵႂႃႇသိုဝ်ႉၵေႃႈ ပိူၼ်ႈတေဢမ်ႇပၼ်ၼင်ႇၵဝ်ႇ။ ပေႃးပဵၼ်ၼၼ်မႃး တေလႆႈႁဵတ်းႁိုဝ်လႃႇ။ ၽြႃးပဵၼ်ၸဝ်ႈဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး မီးတူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ၵမ်းၼႆႉ တူဝ်ၸဝ်ႈၵဝ်ႇ သမ်ႉဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး၊ ၶႃၵေႃႈဢမ်ႇၸၢင်ႈပႆယဝ်ႉၼႃႇ၊ ၵႂႃႇၵေႃႈဢမ်ႇၸၢင်ႈၵႂႃႇ၊ သမ်ႉတေပိုင်ႈဢိင်ၸိူင်ႉႁိုဝ်လႃႇၼႆ ၵေႃႈၶႂ်ႈၵႂၢင်ဝႆႉယူႇၼေႃႈ။ သမ်ႉဝႃႈတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ တေလႆႈမီးတြႃး ဝႃႈၼၼ်ၼႃႇ။ ပေႃးဢမ်ႇမီးတြႃးၼႆ ဢမ်ႇပိုင်ႈဝႃႈ။ ငိုၼ်းၶမ်းၼမ်ၵိုဝ်းၵေႃႈ ပေႃးယေႃးၵႃႇတၢင်းပဵၼ်ႁဝ်းမႃးၼႆ ယႃပေႃးသုတ်းပေႃးသဵင်ႈၼေႃႈ၊ မၢင်ၵေႃႉၼႆ ယႃၵႂႃႇထိုင်မိူင်းထႆးမိူင်းၶႄႇ ယႃၵိုဝ်းၵေႃႈဢမ်ႇႁၢႆၼႃႇ။ ၵႃႈတေလႆႈႁဵတ်းၸိူင်ႉ ၵႃႈတေလႆႈဢဝ်တြႃးပဵၼ်တီႈပိုင်ႈၼၼ်ႉၼႃႇ။ ၸင်ႇဝႃႈႁဝ်းမႃးဢွၼ်ၵၼ် ၼင်ႈတြႃး တၵႃႇႁဝ်းၶဝ် တေယၢမ်ႈၼင်ႈၵေႃႈမီးၼႃႇၼေႃႈ။ ဢၼတ်ႉတ ဢၼတ်ႉတ ဢၼ်ၼႆႉ ၸဝ်ႈႁဝ်းၵေႃႈ ၶႂ်ႈသပ်းလႅင်းလွင်ႈဢၼတ်ႉတၼႆႉ ပၼ်ဢိတ်းၼိုင်ႈၵႃႈ။ ၵွပ်ႈပိူဝ်ႈသင်ၼႃႇ ႁဝ်းတုၵ်ႉၶ ၽွင်းယၢမ်းလဵဝ် ပေႃးမိူဝ်ႈႁဝ်းပဵၼ် ႁဝ်းၶႆႈမႃးယူႇဢမ်ႇလီၵိၼ် မႃးၵမ်ႉတွင်ႉၸဵပ်းဝႃႈ ၵမ်ႉဢႅဝ်ၸဵပ်းဝႃႈ ၵမ်ႉၵူၼ်ႈၸဵပ်းဝႃႈ ၵမ်ႉၶႃၶိုၼ်ႈဝႃႈ ႁူဝ်ၸဵပ်း ႁူဝ်ၼႆႉပဵၼ်ဢၵျွင်း ၸဵပ်းၼႆႉပဵၼ်ဢၵျူဝ်း၊ ၶႃၶိုၼ်ႈ ၶႃၼႆႉပဵၼ်ဢၵျွင်း ၸဵပ်းၼႆႉပဵၼ်ဢၵျူဝ်း၊ ဢႅဝ်ၶိုၼ်ႈ ဢႅဝ်ၼႆႉပဵၼ်ဢၵျွင်း ၸဵပ်းၼႆႉပဵၼ်ဢၵျူဝ်း၊ တွင်ႉၸဵပ်း တွင်ႉၼႆႉပဵၼ်ဢၵျွင်း ၸဵပ်းၼႆႉပဵၼ်ဢၵျူဝ်း၊ ႁူဝ်ဢမ်ႇမီး ပေႃးႁူဝ်ၸဵပ်းၵေႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်ၼႃႇ၊ ၵိၼ်ယႃႈၵေႃႈဢမ်ႇႁၢႆလူး။ မၼ်းၸဵပ်းႁူဝ်ၵေႃႈ ႁဝ်းသမ်ႉတေဝႃႈ ႁူဝ်ၵဝ်ၸဵပ်းၼႃႇ ႁူဝ်ၵဝ်ၶႆႈၼႃႇ ႁႃယႃမႃးပၼ်ၵဝ်ၵိၼ်ၼေႃႈ၊ ယႃၼႆႉၵိၼ်ပေႃးတိူဝ်ႉ မၼ်းဢမ်ႇႁၢႆၼေႃႈ တေႁဵတ်းႁိုဝ်လႃႇ။ ပေႃးႁဝ်းဢမ်ႇဢဝ်တြႃးယႃၼေႃႈ။ ဢေႃႈ ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢၼ်ဝႃႈၼႆႉ ဢမ်ႇၸႂ်ႈႁူဝ်ၵဝ်ဝႃႈၼႆ၊ ဢၼတ်ႉတဝႃႈ ဢမ်ႇၸႂ်ႈသမ်ႉသႃႇ။ ႁဝ်းဢမ်ႇႁူႉလႆႈ ဢမ်ႇပွင်ႇလႆႈ၊ ပေႃးႁဝ်းဢမ်ႇမႃးၽိုၵ်းဝႆႉၵေႃႈ ဢမ်ႇလႆႈၼင်ႇၵဝ်ႇၼႃႇ။ ပေႃးၸမ်တေတၢႆမႃး ၵွႆႈမႃးၽိုၵ်း မၼ်းဢမ်ႇပွင်ႇယဝ်ႉဢႃႈ။ မိူဝ်ႈႁူႁဝ်းတိုၵ်ႉလီယူႇၼႆၼႆႉ ႁဝ်းလူဝ်ႇထွမ်ႇၼၼ်ႉၼႃႇ၊ မိူဝ်ႈတႃႁဝ်းတိုၵ်ႉလီယူႇ ႁဝ်းလူဝ်ႇႁဵတ်းၼၼ်ႉၼႃႇ။ ၵေႃႈၼႆ ပေႃးႁူႁဝ်းဢမ်ႇလီမႃး ပိူၼ်ႈႁေႃးတြႃးၸိူဝ်းၵေႃႈ မၼ်းဢမ်ႇၶဝ်ႈႁူၼႃႇ၊ ၸၢင်ႈႁဵတ်းၸိူင်ႉႁိုဝ် ဢမ်ႇမီးယႃၵႄႈမၼ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ် ယႃတီႈဢၼ် ယေႃးၵႃႇတီႈဢၼ်မၼ်းယႃဢမ်ႇလႆႈၼႆႉ ပဵၼ်ၵိလေႇသႃႇဝႃႈ။ ဢၼ်ၼႆႉ ယႃတိုၼ်းဢမ်ႇလႆႈဝႃႈ။ မိူဝ်ႈၵိၼ်ၼႆႉ မၼ်းၶူမ်ဝႃႈ၊ မိူၼ်ႁဝ်းၵိၼ်ယႃၵႄႈၶူမ်ၼေႃႈ။ တွင်ႉၸဵပ်းၼႃႇဝႃႈ၊ ယႃၵႄႈလႅတ်းမီးတီႈလႂ်ဢႃႈ၊ ယႃၵႄႈၶူမ်မီးတီႈလႂ်ဢႃႈ၊ ႁႃၵိၼ်ၼေႃႈ။ ပေႃးၵိၼ်ဢဝ်သၵ်းသၢမ်မိူဝ်ႈ မိူဝ်ႈၵိၼ်ၼႆႉ ၶူမ်ဢႃႈၼေႃႈ၊ လူၵ်ႈၶူမ်ပေႇၸႂ်ဢႃႈ၊ ၵိၼ်ၶဝ်ႈၵႂႃႇၼႆႉ ၶူမ်ပေႇၸႂ်ဢႃႈ။ ၵေႃႈၼႆ ပေႃးမၼ်းၵိၼ်ၶဝ်ႈၵႂႃႇၵေႃႈ တွင်ႉၸဵပ်းၼႆႉ ၶႅၼ်းမႃးၽွင်ႈၼေႃႈ။ မိူဝ်ႈၵိၼ်ၼႆႉ မၼ်းၶူမ်ၼႃႇ။ ၵေႃႈၼႆ ပဵၼ်ၶႆႈပဵၼ်ၼၢဝ်ၼႃႇဝႃႈ ၵိၼ်ယႃၵေႃႈဢမ်ႇႁၢႆ၊ ၵေႃႈၼႆ လႆႈသမ်ႉယႃ။ မၢင်ၵေႃႉ မၼ်းၵူဝ်ၶဵမ်ၼူၼ်ႉၼႆႉ ပေႃးႁၼ်ၶဵမ်မႃး ဢႃး ဢမ်ႇၶႂ်ႈၺႃးၶဵမ်ၼႆ ၵိၼ်ယႃၵေႃႈယဝ်ႉဢႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈထူဝ်းဢႃႈ၊ ဢမ်ႇထူဝ်းဢမ်ႇလႆႈဢႃႈ။ မိူဝ်ႈထူဝ်းၼႆႉ ၸဵပ်းဢႃႈၼေႃႈ၊ ပေႃးၵၼ်ႈၼႃႇ ၸိုတ်ႉၼႆ လိူတ်ႈပေႃးဢွၵ်ႇမႃးလူး။ မိူဝ်ႈမၼ်းထူဝ်းၶဝ်ႈၵႂႃႇလႆႈ ၸဵပ်းဢႃႈၼင်ႇၵဝ်ႇ၊ ပေႃးယႃမၼ်းၶဝ်ႈၵႂႃႇတၢင်းၼႂ်းၵေႃႈ သၵ်ႉသႃႇမႃးဢမ်ႇမိူဝ်း။ တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ တၵႃႇႁဝ်းၶဝ် ၸဵပ်းဢၼ်ဝႃႈ မၼ်းမိူၼ်တႃဝၼ်းၼႃႇ၊ မၼ်းဢမ်ႇၸႂ်ႈတေၸဵပ်းမိူၼ်ၼင်ႇတဵင်ႈ ဢမ်ႇၸႂ်ႈ။ ပေႃးႁဝ်းယိူၼ်ႉဢဝ် ယိူၼ်ႉဢဝ် ယိူၼ်ႉဢဝ်ၼႆၵေႃႈ မိူၼ်တႃဝၼ်းၼၼ်ႉ မၼ်းၽုတ်းဢွၵ်ႇမႃး မၼ်းတင်ႈယူႇ ယဝ်ႉလူႉၵၼ်ၼင်ႇၵဝ်ႇ။ ၸဵပ်းၼၼ်ႉၵေႃႈ တုၵ်ႉၶၼၼ်ႉၵေႃႈ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၵေႃႈ တၵႃႇႁဝ်းၶဝ်ဝူၼ်ႉတူၺ်းလေႃႈ။ ပေႃးၼႂ်းၸႂ်ႁဝ်းတႄႉ ၶႂ်ႈႁႂ်ႈမၼ်းတဵင်ႈႁူဝ် ၶႂ်ႈႁႂ်ႈမၼ်းပဵၼ် 12 မူင်းႁူဝ် သုၶမ်း ၶႂ်ႈႁႂ်ႈမၼ်းၵႂႃႇတၢင်းလႂ် ႁႃၵူႈၸိူဝ်ႉၵူႈလၢႆး ဢၼ်တႃႇတေႁႂ်ႈမၼ်းယူႇၼၼ်ႉ ဢၼ်သုၵ်ႉဢၼ်ပျေႃႇၼၼ်ႉ။ ၵူၺ်းၵႃႈ မၼ်းသမ်ႉယူႇ မၼ်းတင်ႈယူႇ သမ်ႉၵွႆးၵွႆးၸၢႆႉ ၸၢႆႉ ယႃႇပေၸၢႆႉၵေႃႈ ၸၢႆႉဢဝ်တီႈတႄႉၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ တူဝ်ၵႂႃႇၶိုၼ်း သမ်ႉတုၵ်ႉၶ ၶႂ်ႈလႆႈမၼ်းၶိုၼ်း။ ၵႃႈၼႆႉ ပေႃးတုၵ်ႉၶမႃးၼႆ ဢိတ်းဢွၼ်ႇၼိုင်ႈၵေႃႈ ဢမ်ႇၶႂ်ႈယိၼ်း၊ ဢိတ်းဢွၼ်ႇၼိုင်ႈၵေႃႈ ဢမ်ႇၶႂ်ႈထူပ်း၊ တိုၼ်းဢမ်ႇၶႂ်ႈၺႃးလႃးလႃး၊ ၶႂ်ႈပၢႆႈမၼ်းၵူႈၸိူဝ်ႉၵူႈလွင်ႈဢႃႈ။ ၼင်ႇႁိုဝ်ပေႃးတေပၢႆႈပူၼ်ႉမၼ်းလႆႈၼႆႉ ၵူၺ်းၵႃႈ ဢမ်ႇပူၼ်ႉလႆႈ။ တၵႃႇႁဝ်းၶဝ် ၽြႃးပဵၼ်ၸဝ်ႈဝႃႈ ပၢႆႈၸိူဝ်ႉၵေႃႈ ပၢႆႈဢမ်ႇပူၼ်ႉလႆႈဝႃႈ။ တုၵ်ႉၶၼႆႉ ၸွင်ႇမၼ်းပူၼ်ႉလႆႈဢေႃႈႁႃႉ။ မၼ်းမိူၼ်ငဝ်းလႅၼ်လႅၼ်ၸွမ်းၵူၼ်ႈႁဝ်းဝႃႈ တုၵ်ႉၶၼၼ်ႉ။ ပေႃးဢမ်ႇပူၼ်ႉလႆႈ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈပၢႆႈမၼ်းႁႃႉ၊ တေလႆႈႁဵၼ်းႁူႉယူႇၸွမ်းမၼ်းဝႃႈ၊ တေလႆႈႁဵၼ်းႁူႉယူႇၸွမ်းတုၵ်ႉၶဝႃႈ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်တုၵ်ႉၶ၊ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၸိူၵ်ႈသုၶ။ ဢၼ်ၼမ်ႉထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ ယႃႇပေၵူဝ်ဝႃႈ တုၵ်ႉၶၼၼ်ႉ မၼ်းမႃးၵေႃႈ ဢူၺ်း မၼ်းတိၵ်းတိၵ်းဝႃႈ ၵမ်းမၼ်းႁၢႆၵႂႃႇ။ ဢၼ်မိူၼ်ႁဝ်းႁႆႈႁဝ်းႁွင်ႉၼၼ်ႉၼႃႇ ပီႈႁဝ်းဢႃႈ ပေႃႈႁဝ်းဢႃႈ မႄႈႁဝ်းဢႃႈ လုၵ်ႈႁဝ်းဢႃႈ ၽူဝ်ႁဝ်းဢႃႈ မေးႁဝ်းဢႃႈၼႆႉ ပေႃးမၼ်းတၢႆၵႂႃႇ ႁဝ်းႁႆႈ ပဵၼ်ၼမ်ႉႁူၼမ်ႉတႃ။ တီႈႁဝ်းႁႆႈတင်းဝၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးဝႃႈၵူၼ်း ပေႃးပီႈၼွင်ႉၶႅၵ်ႇမႃး ႁဝ်းသမ်ႉလူဝ်ႇတၵ်ႉလီတၵ်ႉၸႃႉပိူၼ်ႈၼင်ႇၵဝ်ႇ။ ၵူႈၵေႃႉမႃး ၶႂ်ႈယုမ်ႉၶႂ်ႈၶူဝ်ၵေႃႈမီးမႃး။ ပေႃးမၼ်းတုၵ်ႉၶတႄႉတႄႉၼႆႉ မၼ်းလူဝ်ႇႁႆႈတင်းဝၼ်းတင်းၶိုၼ်းဢႃႈ။ မၼ်းဢမ်ႇပဵၼ်လႆႈဢေႃႈၼေႃႈ။ ၵူၼ်းမၼ်းလီၵၼ်တၢၼ်ႇႁိုဝ်ၼႆ မၼ်းတေယုမ်ႉတေၶူဝ်သႂ်ႇၵၼ်ၼႆလႄႈ မၼ်းၵေႃႈဢမ်ႇပဵၼ်လႆႈ။ တေယုမ်ႉသႂ်ႇၵၼ်တင်းဝၼ်းတင်းၶိုၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ တုၵ်ႉၶလႄႈသုၶၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၸွင်ႇဝႃႈ ၵူၼ်းႁဝ်းၼႆႉ မၼ်းၵူဝ်တုၵ်ႉၶ သမ်ႉပေႃးၵူဝ်တုၵ်ႉၶၼႆ သမ်ႉၶႂ်ႈပၢႆႈမၼ်းတိၵ်းတိၵ်း။ ပေႃးဝႃႈၵူဝ်တုၵ်ႉၶ ပေႃးၶႂ်ႈပူၼ်ႉတုၵ်ႉၶၼႆ လူဝ်ႇလႆႈႁဵၼ်းႁူႉယူႇၸွမ်းတုၵ်ႉၶဝႃႈ ၸင်ႇတေပူၼ်ႉလႆႈဝႃႈတုၵ်ႉၶ။ ပေႃးဝႃႈၵူဝ်ၸဵပ်းၼႆ တေလႆႈႁဵၼ်းႁူႉယူႇၸွမ်းၸဵပ်းဝႃႈ ၸင်ႇတေပူၼ်ႉၸဵပ်းဝႃႈ။ ပေႃးပၢႆႈမၼ်း ၸင်ႇတေဢမ်ႇပူၼ်ႉဝႃႈ။ ၼႆႉ မိူၼ်တၵႃႇႁဝ်းၶဝ်မႃးယူႇမိူဝ်ႈလဵဝ် ဢမ်ႇၸႂ်ႈဝႃႈ ႁႂ်ႈၼင်ႈတင်းဝၼ်းတင်းၶိုၼ်း ဢမ်ႇၸႂ်ႈၼႆ။ 1 ၸူဝ်ႈမူင်းၵေႃႈ 1 ၸူဝ်ႈမူင်းၵူၺ်း၊ 2 ၵေႃႈ 2 ၵူၺ်းၼႃႇ၊ မၼ်းတေၶႃႈလႃႇ။ ႁဝ်းၸုၼ်ႉဢဝ်ၼႃႇ ႁဝ်းလူႇပၼ်ဢဝ်ၼႃႇ ၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇ မၼ်းဢမ်ႇၵပ်းၵၢႆႇသင်ၵဝ်ယဝ်ႉ။ ၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼႆႉ ၵဝ်ၸုၼ်ႉလူႇပၼ်ၽြႃးတြႃးသင်ႇၶႃႇမူတ်းယဝ်ႉ၊ ဢမ်ႇၵပ်းၵၢႆႇသင်ၶၼ်ယဝ်ႉ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉၼႃႇ ႁဝ်းလႆႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈသဵင်ႈသဵင်ႈဝႃႈ။ မျၢတ်ႈလိူဝ်ၼႆႉၼႆႉ ဢမ်ႇမီးယဝ်ႉဝႃႈ။ ဢၼ်ႁဝ်းလူႇငိုၼ်းလူႇၶမ်းၼႆႉ ယင်းဢမ်ႇတၢၼ်ႇႁဝ်းလူႇၶၼ်ႇထႃႇၼႆႉဝႃႈ။ ၼႆႉ ပေႃးပႆႇၶႂ်ႈပူၼ်ႉတုၵ်ႉၶၵေႃႈ ႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶၼၼ်ႉၼႃႇ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ၼႆႉ ပေႃးႁဝ်းလႆႈမႃးထွမ်ႇမႃးယိၼ်းဢၼ်ၼႆႉၼႆႉ ႁဝ်းထူပ်းယဝ်ႉဝႃႈ ၽြႃး ႁဝ်းလႆႈထူပ်းယဝ်ႉဝႃႈ။ ပေႃးႁဝ်းဢမ်ႇပႆႇလႆႈထွမ်ႇလႆႈယိၼ်းဢၼ်ၼႆႉၼႆႉ ၶႂ်ႈယွၼ်းၸိုဝ်ႈယွၼ်းၽြႃး ၶႂ်ႈယႂ်ႇၵေႃႈယႂ်ႇ ပဵၼ်ၶမ်းတင်းတူဝ်ၵေႃႈယဝ်ႉ ပဵၼ်သႅင်တင်းတူဝ် ဢမ်ႇထူပ်းဝႃႈ။ ဝႆႈၵေႃႈဝႆႈဢဝ်တၢင်းၵူၼ်ႈမၼ်းၵူၺ်းဝႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ လုၵ်ႈၶႂ်ႈပူႇၸေႃႇ ဢၼ်မွၵ်ႇႁၢင်ႈလီႁၢင်ႈငၢမ်း ဢဝ်ရတၼႃႇ ၼႂ်းမိူင်းၽီမိူင်းသၢင် မွၵ်ႇမိူင်းၽီမိူင်းသၢင် မႃးပူႇၸေႃႇၵဝ်ၵေႃႈ ဢမ်ႇၶိုၼ်ႈမႃးပူႇၸေႃႇၵဝ်ဝႃႈ။ သင်ဝႃႈၵေႃႉလႂ်လႄႈ ယၢင်ႈၸွမ်းသဵၼ်ႈတၢင်း တီႈဢၼ်ၵဝ်ႁဵတ်းဝႆႉၼၼ်ႉ ပိင်ႇၺႃႇ သီႇလ သမႃႇထိၼၼ်ႉ ဢၼ်ၼၼ်ႉၼႃႇ ၸင်ႇတေၶိုၼ်ႈတၢၼ်ႇပူႇၸေႃႇၵဝ်ဝႃႈ။ ပေႃးတေဝႃႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ပဵၼ်ပိင်ႇၺႃႇၼႆႉ။ သိၼ် သီႇလ လႄႈ သမႃႇထိၼႆႉ မၼ်းပဵၼ်ၶွင်သႃႇသၼႃႇပိူၼ်ႈၵေႃႈ မီးယူႇၼင်ႇၵဝ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း သမ်ႉဢဝ်မႃးၵိုၵ်းၸွမ်းပိင်ႇၺႃႇ မၼ်းၸင်ႇတေပဵၼ်သိၼ် သမႃႇထိ ၶွင်သႃႇသၼႃႇၽြႃးပဵၼ်ၸဝ်ႈႁဝ်း။ တူဝ်ၽြႃးပဵၼ်ၸဝ်ႈတႄႉတႄႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈလႄႈ တၢင်းဝူၼ်ႉမၢၼ်ႇမႅၼ်ႈ။ ဢၼ်ႁဝ်းပဵၼ်ယူႇၽွင်းယၢမ်းလဵဝ်ၼႆႉၵေႃႈ ပိူဝ်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်း။ မိတ်ႉသႃႇတိတ်ႉထိ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း တၢင်းႁၼ်ၽိတ်း တၢင်းဝူၼ်ႉၽိတ်း ၼိုင်ပၼ်ၼႆႉ ၶိုၼ်းပၼ်ၼႆႉ ၶၢႆႉပၼ်ၼႆႉ ဢမ်ႇပဵၼ်သင် ယႃႇပေၶဵင်ႈပူၼ်ႉၼေႃႈ မၼ်းၵေႃႈ မၼ်းၸဵပ်းၼႃႇၵေႃႈ ၽိုၼ်ႉပၼ်ၼႆႉဢိတ်းလႄႈ တၢင်းဝူၼ်ႉၽိတ်းဝႃႈၼၼ်ႉ ဢမ်ႇပဵၼ်သင် မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈဢႃႈ မိူဝ်ႈၽုၵ်ႈဢမ်ႇလႆႈၵေႃႈ ပႃႈတေမႃးၵွၼ်ႇၼႃႇ ပႃႈတေမႃးဢမ်ႇလႆႈၵေႃႈ လိူၼ်တေမႃးၵွၼ်ႇၼႃႇ လိူၼ်တေမႃးဢမ်ႇလႆႈၵေႃႈ ပီတေမႃးၵွၼ်ႇၼႃႇ ပီတေမႃးဢမ်ႇလႆႈ ၸၢတ်ႈတေမႃး တေၵႂႃႇထူပ်းၽြႃးဢရိယမဵတ်ႉတႆႇၵူၺ်း ဢဝ်ယူႇ ယိင်ႈယူႇယိင်ႈၵႆ ၵႆ ၵႆ ၽြႃးပဵၼ်ၸဝ်ႈသမ်ႉ လူဝ်ႇၸမ်တိၵ်းတိၵ်း ၶတ်းၶတ်း ၼႃႇ ဝၼ်း ၼႃႈသီႇၼႃႈ တၢႆမီးသွင်တၢႆ။ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်း။ ဝႆႉၸႂ်ယဵၼ်ၼႆႉ မၼ်းၼိုင်ႈလႆႈဢမ်ႇၶၢမ်ႇလႆႈ။ ဢတ်ႉတမၼ်းၼိုင်ႈတူၵ်းဢႃႈ။ ၵူၼ်းတႄႉမၼ်းတၢႆ ဢတ်ႉတတေတၢႆ။ ၵူၼ်းတႄႉမၼ်းတၢႆ ႁဝ်းတၢႆ မၼ်းတၢႆမၼ်းၼမ်ၼႃႇဢႃႈ။ ပေႃးပဵၼ်ၼၼ်ၼႆႉ ထူပ်းၵမ်းလဵဝ်ဢႃႈ လႆႈၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းႁႃးလႆႈမႃးထူပ်းယူႇ သႃႇသၼႃႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ထႃႇတုၼၼ်ႉ ပွင်ႇဝႃႈ ထၢတ်ႈၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇ ၶႅင်ၸူႉ တုမ်ၸပ်း ယၢႆႈၸိုမ်း ယွတ်ႇပဵၼ်လူႉၼႆႉ ပဵၼ်ထႃႇတု။ သမ်ႇမႃႇသမ်ႇပုတ်ႉထၼႆႉ ထမ်းမီးႁၼ် ထမ်းၸႂ်ႁူႉ ဢၼ်တီႈမၼ်းၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်။ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်၊ မၼ်းပဵၼ်ဢၼတ်ႉတ။ ပေႃးပဵၼ်ၼၼ် ၵိုင်ႇတၢၼ်ႇဝႃႈ ႁဝ်းပဵၼ်ၵူၼ်းပုတ်ႉထ။ ၵူၼ်းပုတ်ႉထၼႆႉ ပိူၼ်ႈဢမ်ႇႁႂ်ႈယွၼ်းၼေႃႈ၊ လူဝ်ႇႁဵတ်းဢဝ်ဢႃႈ၊ လူဝ်ႇလႆႈႁူႉသဵတ်ႈၸႃႇတြႃးဝႃႈ တုၵ်ႉၶသဵတ်ႈၸႃႇပဵၼ်ၼၼ်လႂ်၊ သမုတယသဵတ်ႈၸႃႇပဵၼ်ၼၼ်လႂ်၊ မၵ်ႉၵသဵတ်ႈၸႃႇပဵၼ်ၼၼ်လႂ်၊ ၼိရေႃးထသဵတ်ႈၸႃႇပဵၼ်ၼၼ်လႂ်။ မၼ်းဢမ်ႇၸႂ်ႈဝႃႈ ယူႇတီႈထမ်ႇမသဵတ်ႈၸႃႇဝႃႈ။ ထမ်ႇမသဵတ်ႈၸႃႇၼၼ်ႉ မၼ်းပဵၼ်ဢၼ်လိုၵ်ႉလမ်ႇၵမ်ႇၽီႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ယိူင်းၸူးၽီလႄႈသၢင်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ႁေႃးမိူဝ်ႈလိူၼ်ပႅတ်ႇမူၼ်းၼၼ်ႉ ယိူင်းၸူးၽီၶဝ်သၢင်ၶဝ်။ ပေႃးၽီၶဝ်သၢင်ၶဝ် လႆႈထွမ်ႇတြႃးယဝ်ႉၵေႃႈ တူၵ်းပဵၼ်ဢရိယႃႇၵၼ်သဵင်ႈသဵင်ႈ။ ၵူၺ်းၵႃႈ ၵူၼ်းႁႃႈၵေႃႉ ဢၼ်ပဵၼ်ၸဝ်ႈၵေႃးရၼ်ႇယၼၼ်ႉ မီးၸဝ်ႈၵေႃးရၼ်ႇယပႃးလဵဝ်ၵူၺ်း ဢၼ်တူၵ်းပဵၼ်သေႃးတႃႇပၼ်ႇ။ ၽြႃးပဵၼ်ၸဝ်ႈၸင်ႇတေႁေႃး ၵေႃးရၼ်ႇယေႃး ၵေႃးရၼ်ႇယေႃး ၽတ်ႉတိယေႃး ဝႃႇၽေႃး မႁႃႇၼႃႇမေႃး ၸ သတိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇတိ ဢုၸ်ႉၸရေႇတိ။ ၼႆႉ ဢၼ်ၼႆႉ ႁဝ်းဝႃႈၵႂၢမ်းတၢင်းပွတ်းဢွၵ်ႇၶူင်းၼေႃႈ ၵမ်းၵေႃႈ တီႈၵူႈဝႃႈဝႃႈ ဢေႃႈ ၸဝ်ႈၵေႃးရၼ်ႇယ မႂ်းၵေႃႈႁၼ်မိူၼ်ၵဝ်ၼေႃႈ၊ မႂ်းၵေႃႈႁၼ်မိူၼ်ၵဝ်ၼေႃႈ ဝႃႈသွင်ၵမ်း။ ၵူၺ်းၵႃႈ လိူဝ်သေဢၼ်ၸဝ်ႈသီႇပႃးၼႆႉ ယင်းပႆႇထူပ်းတြႃးတိူဝ်ႉ။ ၽီၶဝ်သၢင်ၶဝ်ၼႆႉ လႆႈတြႃးၵႂႃႇ ဢၢၼ်ႇႁူဝ်ၵူၵ်ႉတႄႇမၼ်းၼႃႇ။ ၵေႃႈၼႆ ပေႃးမႃးထိုင်မိူဝ်ႈလိူၼ် ၵွပ်ႈပိူဝ်ႈသင်ၼႆ ဢၼ်ၼႆႉ ႁဝ်းၵေႃႈၶႂ်ႈဝႃႈ တီႈၵႂႃႇတီႈမႃး ၵွပ်ႈပိူဝ်ႈသင် သမ်ႉပဵၼ်ဢၼတ်ႉတလႃႇ ႁဝ်းၵေႃႈဢမ်ႇပႆႇယၢမ်ႈယိၼ်းသေပွၵ်ႈ။ သမ်ႉဝႃႈ ဢၼတ်ႉတ ဢၼတ်ႉတဝိပသ်သၼႃႇ မၼ်းပဵၼ်ႁိုဝ်ၼႆ တၵႃႇႁဝ်းၶဝ်ၵေႃႈ တေလႆႈထွမ်ႇလႆႈယိၼ်းလႆႈႁဵတ်း ၵူၺ်းၵႃႈ ဢမ်ႇလႆႈမႃးႁူႉလႆႈထွမ်ႇလႆႈယိၼ်းၼၼ်ႉၼႃႇၼေႃႈ။ မၼ်းသမ်ႉလုၵ်ႉတီႈလႂ်မႃး ၽႂ်သမ်ႉႁဵတ်းမႃး သမ်ႉဢဝ်တီႈလႂ်မႃးၼႆ ၵူဝ်ဢမ်ႇပွင်ႇၼၼ်ႉၵႃႈ။ မၼ်းလုၵ်ႉမႃးမိူဝ်ႈလိူၼ် 8 လွင်ႈ 1 ၶမ်ႈ ၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၽြႃးပဵၼ်ၸဝ်ႈႁေႃးပၼ်ႇၸဝၵ်ႉၵီႇ ၵပ်းၵၢႆႇလူၺ်ႈလွင်ႈဢတ်ႉတလႄႈဢၼတ်ႉတ။ သင်ဝႃႈဝႆႉၼႆ သူဝူၼ်ႉတူၺ်းလီလီလူးဝႃႈ သင်ဝႃႈသူယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼၼ်ႉ မၼ်းမၼ်ႈၵိုမ်းၼႆၸိုင် မၼ်းပဵၼ်သုၶၼႆၸိုင် မၼ်းပဵၼ်ဢတ်ႉတၼႆၸိုင် မိူဝ်ႈလဵဝ်ၼႆႉ တူဝ်သူၵေႃႈၵႄႇထဝ်ႈမႃးယဝ်ႉဢႃႈ မိူၼ်ၸဝ်ႈၵေႃးရၼ်ႇယၼၼ်ႉၼႃႇ။ သင်ဝႃႈမၼ်းပဵၼ်ၶွင်မႂ်းတႄႉၼႆ ႁႂ်ႈမၼ်းၼုမ်ႇယူႇသေႇသေႇလႄႈ ယႃႇပေမၼ်းထဝ်ႈၼၼ်ႉၼႃႇ။ ပေႃးဝႃႈမၼ်းပဵၼ်ဢတ်ႉတတႄႉ ပေႃးမၼ်းမၼ်ႈၵိုမ်းတႄႉ ပေႃးမၼ်းပဵၼ်သုၶတႄႉ ႁဵတ်းသင်ၵူၼ်းႁဝ်းသမ်ႉတေလႆႈႁွင်ႉလႆႈႁႆႈလႆႈၶူဝ်ယူႇ ႁဵတ်းသင်သမ်ႉပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းဢၼ်လဵဝ်ၵူၺ်း။ သင်ဝႃႈမၼ်းပဵၼ်ဢတ်ႉတတႄႉ ႁဝ်းလူဝ်ႇဢုပ်ႉပိူင်ႇၽွင်းငမ်းလႆႈၵူႈၸိူဝ်ႉၵူႈပိူင် ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၸင်ႇတေမႃးႁေႃးဝႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇတုၵ်ႉၶႃႇ၊ ရူႇပၶၼ်ႇထႃႇဢၼတ်ႉတႃႇ။ ယူႇၵၼ်ဝႃႈ ၼႂ်းတူဝ်ႁဝ်းမိူဝ်ႈလဵဝ်ၼႆႉ သၽႃႇဝရုပ်ႈတၢင်းၼွၵ်ႈလႄႈတၢင်းၼႂ်း ပေႃးမိူၼ်ၼင်ႇ တၢင်းၼွၵ်ႈၼၼ်ႉ တူဝ်ႁဝ်းၵေႃႈ မၼ်းလႅၵ်ႈလၢႆႈဢဝ်ၼႃႇ။ မိူၼ်မိူဝ်ႈပူၼ်ႉမႃး 40 ပီ 50 ပီ ႁဝ်းဢမ်ႇမိူၼ်ၸိူင်ႉၼႆဢေႃႈၼေႃႈ။ မိူၼ်မႄႈႁဝ်းၶဝ် ပေႃႈႁဝ်းၶဝ် တိုၵ်ႉပဵၼ်ဝၢဝ်ႇပဵၼ်သၢဝ်ၼႃႇ။ မိူဝ်ႈလဵဝ် မၼ်းတေၵႂႃႇမိူၼ်ၵဝ်ႇလႃႇ ပဵၼ်ဢဝ်ၼႃႇ။ ဢၼိၸ်ႉၸၼႃႇ မၼ်းၵိုမ်းဢဝ်လူးၼေႃႈ။ ၵေႃႈၼႂ်းဢၼိၸ်ႉၸ ၼႂ်းရုပ်ႈထၢတ်ႈၼၼ်ႉ မိူၼ်ၼင်ႇမိူဝ်ႈလဵဝ်ၼႃႇ ပေႃးတေဝႃႈၸဵပ်း မၼ်းတေမီးပဵၼ်ၶိုပ်ႈဝႃႈ တီႈမႄႈႁဝ်းပဵၼ်ၼၼ်ႉ ၸဵပ်းၼႆႉ မၼ်းပဵၼ်ၶိုပ်ႈဝႃႈ ဢမ်ႇမီးၼေႃႈ။ မၼ်းမီးၸဵပ်းဢၼ်လဵဝ်ၵူၺ်းႁႃႉ ဢၼ်ၵႅၼ်ႇၼႆႉ ဢမ်ႇမီးဢႃႈ။ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ မိူဝ်ႈ ဢၼ်ၼၼ်ႉၼႃႇ သၽႃႇဝရုပ်ႈ ရူႇပၶၼ်ႇထႃႇ ဢၼိၸ်ႉၸႃႇ မၼ်းၵိုမ်းယူႇတီႈၵဝ်ႇ မၼ်းသိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇ။ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ ဢမ်ႇၸႂ်ႈဝႃႈမီးပဵၼ်ဝႃး ဢမ်ႇၸႂ်ႈဝႃႈမီးပဵၼ်လၵ်းဝႃႈ သိုပ်ႇပဵၼ်သိုပ်ႇလူႉတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ ရူႇပၶၼ်ႇထႃႇ ဢၼိၸ်ႉၸႃႇဝႃႈ။ ရူႇပၶၼ်ႇထႃႇ တုၵ်ႉၶႃႇ ၵွပ်ႈပိူဝ်ႈၼၼ်လႄႈ တုၵ်ႉၶၼႃႇ ပေႃးမၼ်းၸဵပ်းၼႆ ၶၢၼ်ၸႂ်မိူဝ်ႈ ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ ပဵၼ်သုၶ။ တုၵ်ႉၶဝႃႈၼၼ်ႉ ရုပ်ႈႁဝ်းၼႆႉ ပဵၼ်တူဝ်တုၵ်ႉၶဝႃႈ။ ၵွပ်ႈပိူဝ်ႈလုၵ်ႉတီႈဢၼ်ဢမ်ႇမၼ်ႈၵိုမ်းၼႆ ၸင်ႇတေပဵၼ်တုၵ်ႉၶဝႃႈ။ ရူႇပၶၼ်ႇထႃႇ ဢၼတ်ႉတႃႇဝႃႈ ၸွင်ႇမၼ်းဢုပ်ႉပိူင်ႇလႆႈ။ ဢၼ်ဢုပ်ႉပိူင်ႇလႆႈၼႆႉ ၸင်ႇပွင်ႇဝႃႈ ရုပ်ႈၼၼ်ႉပဵၼ်ဢၼတ်ႉတ တူဝ်ႁဝ်းမၼ်းၸႂ်ၶွင်ႁဝ်းပဵၼ်ဢၼတ်ႉတၼႆႉ ၸွင်ႇမၼ်းၸွင်ႇယုမ်ႇ။ ဢၼ်ၼၼ်ႉၼႃႇ ပဵၼ်ဢၼတ်ႉတ မၼ်းၸႂ်ႈတူဝ်ၵဝ် မၼ်းပဵၼ်သၽႃႇဝရုပ်ႈထၢတ်ႈဢၼ်လဵဝ်ၵၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃး ပေႃးမႃးႁေႃးတွၼ်ႈထိုင်ၼႆႉယဝ်ႉၼႆႉ ၸဝ်ႈၵေႃးရၼ်ႇယၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ တတ်းၵမ်းလဵဝ်ၵၼ်ၼႃႇ ၵိလေႇသႃႇၼႆႉ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ပဵၼ်သေႃးတႃႇပၼ်ႇဝႆႉဢွၼ်တၢင်းယဝ်ႉၼႃႇ။ ပေႃးမႃးထိုင်ၶမ်ႈၶိုၼ်း လိူၼ် 8 လွင်ႈ 1 ၶမ်ႈ ႁဝ်းၵေႃႈၶိုၼ်ႈသၢမ်မၵ်ႉဢႃႈ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ ၵေႃႈၼႆ ၸဝ်ႈဝႃႈ ပႃႈမၼ်းတူၵ်းပဵၼ်သေႃးတႃႇပၼ်ႇ။ ၵေႃႈၼႆ ပေႃးမႃးထိုင် ၶမ်ႈၶိုၼ်း လိူၼ် 8 လွင်ႈ 2 ၶမ်ႈၼၼ်ႉ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ တင်းႁႃႈဢၼ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈပဵၼ်တွၼ်ႈ ပဵၼ်တွၼ်ႈၵႃႈ။ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ ၸႂ်ႁဝ်းၼၼ်ႉ တီႈ တီႈဢၼ်ႁဝ်းဝူၼ်ႉမႃး ၵူႈသၢမ်သႅၼ်းပိူင် ႁဝ်းဝႃႈ ၸႂ်တၢင်းၼွၵ်ႈလႄႈသင် ၸႂ်တၢင်းၼႂ်း ၸႂ်တီႈတၵႃႇႁဝ်းၶဝ်ဝူၼ်ႉဝႃႈ မိူဝ်ႈၽုၵ်ႈမႃးၼႆႉ တေပဵၼ်ၼၼ်ယဝ်ႉ၊ ဝၼ်းၼႃႈမႃးၼႆႉ တေပဵၼ်ၼႆယဝ်ႉ၊ လုၵ်ႈၵဝ်ၼႆႉ တေပဵၼ်မဵဝ်းၼႆႉယဝ်ႉ၊ ၽူဝ်ၵဝ်တေပဵၼ်မဵဝ်းၼႆႉယဝ်ႉ၊ မေးၵဝ်တေပဵၼ်မဵဝ်းၼႆႉယဝ်ႉ၊ ဝၢၼ်ႈမိူင်းႁဝ်းၼႆႉ တေပဵၼ်မဵဝ်းၼႆႉယဝ်ႉ။ တီႈဢၼ်တၵႃႇႁဝ်းဝူၼ်ႉ မိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ ဢၢပ်ႈတေပဵၼ်လႆႈၼႆႉ ၸွင်ႇမၼ်းမီးယူႇဢႃႈ၊ ၸွင်ႇမၼ်းပဵၼ်လႆႈၵူႈၸိူဝ်ႉ။ ပေႃးမၼ်းပဵၼ်လႆႈၼႆ ၸွင်ႇမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉၼၼ်ႉ။ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ ၵွပ်ႈပိူဝ်ႈၼၼ် ပေႃးမၼ်းပဵၼ်မိူၼ်ၸႂ်မႃးၼႆ တုၵ်ႉၶ သုၶ။ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶ ၸႂ်ႈမႃး။ ၵေႃႈၼႆ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸွင်ႇမၼ်းဢုပ်ႉပိူင်ႇလႆႈ၊ ၸွင်ႇႁဝ်းသင်ႇမၼ်းလႆႈ၊ ၸႂ်ႁႂ်ႈမၼ်းပဵၼ်မဵဝ်းၼၼ်ႉ ပဵၼ်မဵဝ်းၼႆႉ ၸွင်ႇႁဵတ်းလႆႈ။ ဢမ်ႇႁဵတ်းလႆႈၼႆ ၸွင်ႇပဵၼ်ၸႂ်ႁဝ်းတႄႉၼၼ်ႉ။ ပေႃးၼင်ႈတြႃးၼႆႉ မၼ်းၶႂ်ႈတၢႆၼႆ ပွႆႇမၼ်းတၢႆဢႃႈၼေႃႈ၊ မၼ်းၸႂ်ႈၸႂ်ႁဝ်းလူးၼေႃႈ။ ပေႃးမၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃး သမ်ႉၵူဝ်တၢႆယူႇယဝ်ႉ။ ဢလူဝ်း ၸဵပ်း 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 ပေႃးၸီႉထိုင်ၸႂ်ဢႃႈ ၸႂ်ပေႃးတေတၢႆယဝ်ႉ တေတၢႆ ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈ ၵမ်းတၢႆတႄႉၼႆ သမ်ႉၵူဝ်တၢႆယူႇၼေႃႈ။ သမ်ႉၸႂ်ႁဝ်း သမ်ႉၵူဝ်တၢႆယူႇလႃႈ။ ၵမ်းၼႆႉတႄႉ ဢမ်ႇၵူဝ်ယဝ်ႉ။ တူဝ်ႁတ်းၸုၼ်ႉၼၼ်ႉၼႃႇ မၢင်ပွၵ်ႈ ပေႃးမၼ်းၸဵပ်းၸဵပ်း ပႆၸူၵ်းထိုင်ၸႂ်ယဝ်ႉ ၸႂ်ပေႃးသူႈသီႈသူႈသႃႇ ဢလူဝ်း ပေႃးတေၶၢတ်ႇ တေၶၢတ်ႇဢိူဝ်ႈ။ တၢၼ်ႇၼၼ်ႉၵေႃႈၼႃႇ မၼ်းၸင်ႇလႆႈႁၼ်တြႃး။ ၸႂ်ၼႆႉ ပေႃးၶႂ်ႈၶၢတ်ႇ ၶၢတ်ႇ ၶၢတ်ႇပဵၼ်ၵမ်းဢႃႈ။ ပေႃးပဵၼ်ၼၼ်မႃးၼႆ ပိူၼ်ႈၼႆႉ ႁၢႆမူတ်း ဢမ်ႇမီး။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇဢႃႈ။ ၵူၺ်းၵႃႈ ဢၼ်ႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇၼႆႉ သမ်ႉပဵၼ်ၸႂ်ၸဝ်ႈၵဝ်ႇဢႃႈ။ ၵွပ်ႈပိူဝ်ႈသင်ၼႆ တူဝ်ၸဝ်ႈၵဝ်ႇၼႆႉ ပေႃးႁဝ်းၵႂႃႇသီႇယုင်ႇမႃး ပဵၼ်သီႇသူဝ်ႇဢႃႈ ပဵၼ်ၼလူင်းယေႃးၵႃႇဢႃႈ ပဵၼ်သႆႈဢမ်ႇလီဢႃႈ ပိူၼ်ႈတေလႆႈၽႃႇ သူတေၽႃႇ ဢမ်ႇၽႃႇဢမ်ႇလႆႈ ဢမ်ႇလႆႈၼႃႇ ပေႃးဢမ်ႇၽႃႇတၢႆဢႃႈ ၸင်ႇတေယွမ်းၽႃႇဢႃႈ။ ပိူၼ်ႈတေၽႃႇၶႃၼႆႉၵေႃႈ ၵႃႈလႆႈၽႃႇၵူၺ်းဢမ်ႇမိူဝ်း ပေႃးဢမ်ႇၽႃႇၼႆ မၼ်းတေတၢႆဝႃႈ။ ၵွပ်ႈပိူဝ်ႈၵူဝ်တၢႆဢမ်ႇၺႃး ၽႃႇၵေႃႈၽႃႇလႄႈ မီးၶွၼ်ၼိုင်ႈလူး တင်းၶွၼ်ၵေႃႈတေလႆႈၽႃႇဝႃႈ ၸၢင်ႈႁဵတ်း ၶႃတူႉမီးယူႇ ၶႃပွမ်မီးယူႇ ၽႃႇ ၽႃႇလႄႈ မၼ်းလိူဝ်ၸႂ်ၼႃႇလူး မၼ်းပႆႇၶႂ်ႈတၢႆတိူဝ်ႉ။ ၸင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်တူဝ်ၼႆႉ ဢမ်ႇၶိုတ်းဢၼ်ႁၵ်ႉၼႃႇလိူဝ်ၸႂ်ဝႃႈ။ မၼ်းတူဝ်မၼ်းၼႆႉ ၶႂ်ႈၽႃႇၵေႃႈၽႃႇလႃႈ မၼ်းယင်းတိုၵ်ႉမီးဢသၢၵ်ႈယူႇၵူႈယဝ်ႉဢႃႈ။ မီးမိုဝ်းၵိၼ်ၶဝ်ႈလူး မီးသေတႃႉၵေႃႈ ပိူၼ်ႈပွၼ်ႈၵိၼ်လႆႈ ဢမ်ႇပႆႇၶႂ်ႈတၢႆတိူဝ်ႉလူး။ ၸင်ႇဝႃႈ ႁၵ်ႉၼႃႇလိူဝ်တူဝ်ၼႆႉ ဢမ်ႇၶိုတ်းႁၵ်ႉၸႂ်ဝႃႈ။ ဢၼ်ႁၵ်ႉၼႃႇလိူဝ်ၸႂ် ဢမ်ႇၶိုတ်းႁၵ်ႉၸဵပ်းဝႃႈ။ ပေႃးမၼ်းၸဵပ်းမႃး တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃး ဝိၼ်ႇသၢႆႉၵေႃႈၸဵပ်း ဝိၼ်ႇၶႂႃၵေႃႈၸဵပ်း တုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မႃးလၢတ်ႈၵမ်းၵေႃႈဢမ်ႇၸၢင်ႈ မိူၼ်ၼင်ႇၵူၼ်းတၢႆၽၢၵ်ႇၼၼ်ႉ ၵႂႃႇထၢမ်ၶဝ်တူၺ်းလႄႈ။ ၶႂ်ႈပေႃးၵႂႃႇဝႃႈ ႁိုဝ် မႄႈႁဝ်းယူႇ ဢူဝ်း ၵဝ်ဢမ်ႇၶႂ်ႈယူႇ ၵဝ်ၶႂ်ႈတၢႆမိူဝ်ႈၼႆႉဢႃႈၼႆ။ ဢၼ်ဢသၢၵ်ႈၶဝ်ၼၼ်ႉ ၶဝ်ပဵၼ်ယေႃးၵႃႇၼမ်ၼၼ်ႉၼႃႇ။ မႄႈႁဝ်းဢသၢၵ်ႈယိုၼ်းယၢဝ်းၼႃႇ ယူႇဝႆႉပၢၵ်ႇ 20 ၼႃႇ။ ဢူဝ်း ဢမ်ႇယူႇ ဢမ်ႇယူႇပၢၵ်ႇ 20 ၼႆႉ ယႃႈဝိူဝ်ႇမီးမႃးပၼ် ဢဝ်လူဝ်ႇတၢႆမိူဝ်ႈၼႆႉၵမ်းလဵဝ်။ ၵႂႃႇထၢမ်တူၺ်း ဢၼ်ၶဝ်ပဵၼ်ယေႃးၵႃႇၼႆႉ ၶဝ်ဢမ်ႇၶႂ်ႈယူႇ။ ၵွပ်ႈပိူဝ်ႈသင် မၼ်းၸဵပ်းဢႃႈ ၸဵပ်းၵႂႃႇတင်းၼိူဝ်ႉတင်းတူဝ် ဝိၼ်ႇသၢႆႉဝိၼ်ႇၶႂႃၵေႃႈ ၸဵပ်းမူတ်းမူတ်းဢႃႈ။ ၵွပ်ႈပိူဝ်ႈသင်ၼႃႇ ၸႂ်ၼႆႉဢမ်ႇႁၵ်ႉဢႃႈ ဢၼ်ႁၵ်ႉၼႆႉၸဵပ်း ဢၼ်ႁၵ်ႉၼႃႇလိူဝ်ၸဵပ်း မၼ်းပဵၼ်ၽဝမႂ်ႇ။ မၼ်းႁူႉလီလီဢႃႈ ပေႃးၵမ်ႇမၼိမိတ်ႈၵိူတ်ႇၶိုၼ်ႈမႃး ပေႃးမၼ်းတၢႆၼႆႉ ပေႃးႁၼ်ၵွၼ်ႈလိူတ်ႈ မၼ်းတေလႆႈပဵၼ်ၵူၼ်းလူး၊ ပေႃးႁၼ်ၼမ်ႉၵေႃႈပဵၼ်ပႃ ပေႃးႁၼ်ထိူၼ်ႇႁၼ်ပႃႇ မၼ်းၵေႃႈပဵၼ်ၵႂၢင်ပဵၼ်ၽၢၼ်းၼၼ်ႉၼႃႇ၊ ပေႃးႁၼ်ၼႂ်းၵၢတ်ႇသူႈသီႈသုၵ်ႉသၵ်ႉ မၼ်းၵေႃႈပဵၼ်မႃဝႃႈ။ ၵမ်းၼႆႉ ႁၼ်ၼႃးမၼ်းၵေႃႈပဵၼ်ႁွႆပဵၼ်ပႃ ၸွမ်းၼႃးဝႃႈ၊ ၸႂ်တိတ်းဢၼ်လႂ်ပဵၼ်ဢၼ်ၼၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈမၼ်းယူႇလႄႈ ႁိူၼ်းလင်ၼႆႉ မၼ်းႁူဝ်ႈမူတ်းယဝ်ႉၼႃႇ မႄႈႁဝ်း။ မၼ်းၶိုင်ပွင်ၵၢၼ်ၶႂ်ႈပၢႆႈဢႃႈ ႁိူၼ်းလင်ၼႆႉ မၼ်းဢမ်ႇၸၢင်ႈယူႇလူး။ မၼ်းၵႂႃႇယူႇၼႂ်းတူၼ်ႈမႆႉ ပေႃးမၼ်းဢမ်ႇႁူဝ်ႈၵေႃႈယဝ်ႉ၊ ၵႂႃႇယူႇၸွမ်းထဵင်ၼႃး မၼ်းဢမ်ႇႁူဝ်ႈၵေႃႈယဝ်ႉ၊ ၵႂႃႇယူႇၸွမ်းႁူး မၼ်းဢမ်ႇႁူဝ်ႈၵေႃႈယဝ်ႉ၊ ပေႃးမၼ်းပၢႆႈႁိူၼ်းလင်ၼႆႉၵေႃႈယဝ်ႉ။ တၢၼ်ႇၼၼ်ႉၼႃႇ ၸႂ်ႁဝ်းၼႆႉ တီႈၵႂႃႇပဵၼ်ၼွၼ်ယူႇၵေႃႈ ၵႃႈၵႃႈလႆႈပဵၼ်ဢႃႈ၊ တီႈၵႂႃႇပဵၼ်ဝူဝ်းပဵၼ်ၵႂၢႆး ၵႃႈၵႃႈလႆႈပဵၼ်ဢႃႈ။ မၼ်းတၢၼ်ႇၼၼ်ႉၼႃႇ ဢၼ်ႁၵ်ႉၼႃႇလိူဝ်ၸဵပ်း ပဵၼ်ၽဝမႂ်ႇ။ လီၵူဝ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆႉ မၼ်းတေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ႁဝ်းပွၵ်ႈၶိုၼ်းမႃးတီႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းၼေႃႈ၊ မၼ်းပဵၼ်ဢၼတ်ႉတ။ ပေႃးမၼ်းပဵၼ်ၶွင်ႁဝ်းၼႆ လူဝ်ႇႁႂ်ႈမိူၼ်ၸႂ်။ ၵွပ်ႈပိူဝ်ႈၼၼ်လႄႈ ယႃႇပေႁၵ်ႉတူဝ်ၵူဝ်တၢႆဢႃႈ။ ၵေႃႈၼႆ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေၵူဝ်၊ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေၵၢၼ်ႉ၊ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေၶၢၼ်ႉ၊ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေလိုမ်း၊ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေဢၢႆ၊ ပေႃးတေႁဵတ်းၵၢၼ်တၢင်းလီၼႆ ယႃႇပေထိူင်း။ ပေႃးၶႂ်ႈႁဵတ်း လူဝ်ႇႁဵတ်းဝႆးဝႆးၵမ်းလဵဝ်၊ ယႃႇပေထီႇ ယႃႇပေၼဵဝ်။ ပေႃးတေႁဵတ်းၵၢၼ်တၢင်းလီၼႆႉ မိူဝ်ႈၽုၵ်ႈၵႂႃႇၼႆႉၼႆႉ ယဝ်ႉဢႃႈ သတ်ႉထႃးမၼ်းမေႃလူႉ။ ပေႃးဢဵၼ်ဢၼ်တေႁဵတ်းၵေႃႈ ႁဵတ်းၵမ်းလဵဝ် ၵၢၼ်တၢင်းလီၼႆႉ။ ဢမ်ႇၸႂ်ႈဝႃႈ မီးငိုၼ်းမီးၶမ်းၵေႃႈ ႁဵတ်းဢမ်ႇၸႂ်ႈ။ ႁဝ်းႁဵတ်းတီႈၽြႃးၵေႃႈလႆႈ ၵေႃႈဢမ်ႇမီးသင် ငိုၼ်းၶမ်းၵေႃႈ ဢမ်ႇမီး မိူၼ်ပိူၼ်ႈၵူၺ်းၵႃႈ ၵဝ်တေဢဝ်လူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇ 15 မိၼိတ်ႉလႄႈသင် ၶႂၢႆးၼိုင်ႈလႄႈသင် 1 ၼႃႇရီႇလႄႈသင် ၵဝ်လူႇပၼ်ၽြႃးတြႃးသင်ႇၶႃႇ ၵဝ်ဝူၼ်ႉဢႃႈ ဢီႈသင်ၵေႃႈ ဢမ်ႇၸႂ်ႈၶွင်ၵဝ်သေမဵဝ်းဢႃႈ ဢမ်ႇမီးလုၵ်ႈ ဢမ်ႇမီးလၢၼ် ဢမ်ႇမီးပီႈမီးၼွင်ႉ ၵဝ်တုၵ်ႉၶယွၼ်ႉၵဝ်မႃးၼမ်ၼႃႇဢႃႈ။ ႁဝ်းတေႁၵ်ႉပိူၼ်ႈ ပိူၼ်ႈဢမ်ႇႁၵ်ႉႁဝ်း ပွႆႇမၼ်းၼႃႇ ဢဝ်ၸုၼ်ႉဝႆႉၵမ်းၼိုင်ႈၵွၼ်ႇ။ တူဝ်ႁဝ်းၵေႃႈ မိူၼ်ၼင်ႇၼၼ် ၵဝ်ႁၵ်ႉမၼ်းၼႃႇၼႆႉ ၵွတ်ႇပၼ်သုၵ်ႈပၼ်သီႈပၼ်ထူဝ်းပၼ်သႂ်ႇပၼ်ထၢႆႇပၼ် မၼ်းဢမ်ႇႁၵ်ႉႁဝ်း မၼ်းယႃႉၵေႃႈႁဝ်းတီႈလဵဝ်ၼႆႉ ပေႃးႁဝ်းဢမ်ႇသုၵ်ႉဢမ်ႇသူၺ်ႇပၼ်မၼ်းၵေႃႈ ပဵၼ်ၶီႈတဵမ်တူဝ်။ မၼ်းပၼ်ႁဝ်းလီဢိတ်း ၼႂ်းတူဝ်ႁဝ်းၼႆႉၵေႃႈ မၼ်းယင်းဢမ်ႇႁၵ်ႉႁဝ်းၼႃႇၼေႃႈ။ ဝႆႉၸႂ်ၸိူင်ႉၼႆၵေႃႈ ပဵၼ်တၢင်းလီၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၸဝ်ႈဝႃႈ ပႃႇတူၵ်းပဵၼ်ရႁၼ်းတႃႇ ပိူၼ်ႈၵမ်းလဵဝ်သၢမ်မၵ်ႉဢႃႈ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ ၵမ်းၼႆႉ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈ ၶမ်းသိုၼ်း ၶိုၼ်းပွၵ်ႈမႃး ၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ 3 ၶမ်ႈၼၼ်ႉ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ။ ဝေႇတၼႃႇဢၼ်ဝႃႈၼၼ်ႉ မၢင်ၶိင်ႇ မၢင်ၶၢဝ်း မၢင်ဝၼ်း မၢင်ယၢမ်းၼႆႉၵေႃႈ မၢင်ပွၵ်ႈၵေႃႈ တုၵ်ႉၶယဝ်ႉၼေႃႈ၊ မၢင်ပွၵ်ႈၵေႃႈ ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း မိူၼ်တၵႃႇႁဝ်းၼႆႉ ၼိုင်ႈဝၼ်း ၼိုင်ႈဝၼ်း ဢမ်ႇမိူၼ်ၵၼ်ၼႃႇ။ တင်ႈၼႂ်းၸဝ်ႉမႃးၼႆႉ မၢင်ပွၵ်ႈပျေႃႇၼႃႇ ပေႃးၶႂ်ႈႁွၵ်ႈပဵင်းႁွင်ႉၵႂၢမ်း ပေႃးၶႂ်ႈဝႅၼ်ပႆ ၶႂ်ႈႁွၵ်ႈဢႃႈ ႁဵတ်းၵေႃႈႁဵတ်းမႃး ပေႃးမၼ်းႁွၼ်ႉမႃး မၼ်းမႆႈမႃးၼႆႉ တုၵ်ႉၶမႃး ဢႃႈ မႆႈၼႃႇ။ တြႃးၶႂ်ႈႁိုင်ဝႆႉၼႃႇ မိူဝ်ႈလႂ်တေယဝ်ႉၵေႃႈဢမ်ႇႁူႉ ၼမ်ႉၵေႃႈလူဝ်ႇဢၢပ်ႇဝႃႈၼႆ ၶမ်ႈမႃးလွႆးလွႆးဢဝ်ဝႃႈၼႆ မၼ်းဢမ်ႇမိူၼ်ၵဝ်ႇၼႃႇ ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ။ ၸွင်ႇမၼ်းယုမ်ႉလႆႈၵူႈဝၼ်းဝၼ်း ၵူႈၶိင်ႇဢမ်ႇလႆႈမိူဝ်ႈ။ ၸွင်ႇမၼ်းသမ်ႉ ၶႂ်ႈႁႆႈယူႇၵူႈၶိင်ႇၵေႃႈ ဢမ်ႇႁႆႈလႆႈမိူဝ်ႈ။ ၵမ်းၵေႃႈလီ ၵမ်းၵေႃႈၶီၼေႃႈ ၵမ်းၵေႃႈဢမ်ႇလီဢမ်ႇၶီမိူဝ်ႈ။ ၼိုင်ႈဝၼ်းမၼ်းပေႃးၽေႃႇပႅၼ်ႇ တႅၵ်ႇလၢႆႈတိၵ်းတိၵ်းလူးၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ မၼ်းဢမ်ႇမၼ်ႈၵိုမ်း မၼ်းၶႂ်ႈပဵၼ်ၵေႃႈပဵၼ် ၵမ်းလီ ၵမ်းႁၢႆႉ ၵမ်းၶူဝ် ၵမ်းႁၢႆႉၼႃႇ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ ဢမ်ႇမၼ်ႈၵိုမ်းဝႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ ဝေႇတၼႃႇၼၶၼ်ႇထႃႇ တုၵ်ႉၶဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းပဵၼ်မႃးၸိူင်ႉၼၼ်ၼႆ ၸႂ်ဢမ်ႇသိူဝ်းၼႃႇ။ ဢၼ်ၸႂ်ဢမ်ႇသိူဝ်းၼႆႉ ပဵၼ်တုၵ်ႉၶ ပဵၼ်သုၶ။ ၼၼ်ႉၼႃႇ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ တုၵ်ႉၶ။ ဢၼ်ယၢမ်ႈလႆႈ ပေႃးဢမ်ႇလႆႈၵိၼ်ၵေႃႈ ပဵၼ်တုၵ်ႉၶၼေႃႈ။ ဢၼ်ၶႂ်ႈလႆႈသမ်ႉလႆႈယူႇၵေႃႈ ပဵၼ်တုၵ်ႉၶလူး။ ဢၼ်ၸိူၵ်ႈၵူႈၵိၼ်ယူႇ တင်းဝၼ်းၵေႃႈ သမ်ႉဢိမ်ႇလူးၼေႃႈ။ ယွၼ်ႉႁဝ်းၸိူၵ်ႈၵိၼ်ၼၼ်ႉၼႆႉ ပေႃးၸိူၵ်ႈၵိၼ်ၼၼ်ႉၼၼ်ႉၵေႃႈ ၵိၼ်ၼႆ 7 ဝၼ်းၵေႃႈ ဢမ်ႇၵိၼ်လႆႈၼင်ႇၵဝ်ႇ ဢိမ်ႇၼင်ႇၵဝ်ႇ။ ပဵၼ်ၸိူင်ႉၼၼ်ၵႂႃႇ။ ၼႆႉႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ တုၵ်ႉၶ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ တုၵ်ႉၶၼၼ်ႉၵေႃႈ ယႃႇပေၵူဝ်ဝႃႈ၊ မၼ်းပဵၼ်ဢၼတ်ႉတဝႃႈ ဢမ်ႇဢုပ်ႉပိူင်ႇလႆႈ။ သုၶၼၼ်ႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉဝႃႈ မၼ်းပဵၼ်ဢၼတ်ႉတဝႃႈ။ ဢူႉပဵၵ်ႉၶႃႇၼၼ်ႉၵေႃႈ ယႃႇပေၶႃႈ မၼ်းပဵၼ်ဢၼတ်ႉတ၊ မၼ်းဢမ်ႇဢုပ်ႉပိူင်ႇလႆႈလူး ၸွင်ႇဢုပ်ႉပိူင်ႇလႆႈ။ ပေႃးမၼ်းဢုပ်ႉပိူင်ႇလႆႈၵေႃႈ လႆႈၵေႃႈ ဢမ်ႇၶႂ်ႈတုၵ်ႉၶၼေႃႈ၊ ၶႂ်ႈပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယႃႇပေမီးၸဵပ်း မီးၵူၼ်ႉ မီးၶိုၼ်ႈ မီးၵႅၼ်ႇၼၼ်ႉၼေႃႈ။ သမ်ႉဝႃႈလႆႈၼႆၼေႃႈ၊ ၵမ်းၸဵပ်း ၵမ်းၶိုၼ်ႈၼႆ။ မၢင်ပွၵ်ႈ ပေႃးၼင်ႈၼင်ႈမႃး ပေႃးၸဵပ်းမႃး ပေႃးၽိုၼ်ႉ သမ်ႉသၵ်းသၢႆၼိုင်ႈ။ ၵမ်းပေႃးယဝ်ႉ ၸဵပ်းထႅင်ႈဝႃႈ သမ်ႉၽိုၼ်ႉထႅင်ႈၵေႃႈ သမ်ႉသၵ်းသၢႆၼိုင်ႈ။ ၵမ်းပေႃးယဝ်ႉ ၼင်ႈၵူၼ်ႉမႃး ပေႃးပႆပႅတ်ႈၵေႃႈ သၵ်းသၢႆၼိုင်ႈ။ ပႆယူႇတင်းဝၼ်းဝၼ်း သမ်ႉၵူၼ်ႉၼင်ႇၵဝ်ႇ။ မိူၼ်ၼင်ႇ ၵၢင်ၶမ်ႈၵၢင်ၶိုၼ်းၼႃႇ ပေႃးႁဝ်းၼွၼ်း ယင်းတေလႆႈၽိုၼ်ႉၵႂႃႇ ၽိုၼ်ႉမႃး ၽိုၼ်ႉၵႂႃႇ ၽိုၼ်ႉမႃး ပေႃးမိူင်းလႅင်းပႅတ်ႈလၢႆလၢႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈမၼ်းဢုပ်ႉပိူင်ႇလႆႈၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁေႃး ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ၵွပ်ႈပိူဝ်ႈဝႃႈမၼ်း ႁေႃးၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ပဵၼ်သၢမ်မၵ်ႉ။ ၵမ်းၼႆႉ ၸဝ်ႈမႁႃႇၼႃႇမၼ်း တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၽြႃးပဵၼ်ၸဝ်ႈသမ်ႉ ၶိုၼ်းသိုပ်ႇႁေႃးမႃး မိူဝ်ႈလိူၼ်လွင်ႈ 8 လိူၼ်လွင်ႈ 4 ၶမ်ႈ လိူၼ် 8 လွင်ႈ 4 ၶမ်ႈ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မီးသၢမ်ဢၼ်။ သၺ်ႇၺႃႇဝႃႈၼၼ်ႉ ႁဝ်းယၢမ်ႈမိုတ်ႈယၢမ်ႈၵိူဝ်း ဢၼ်ႁဝ်းယၢမ်ႈႁူႉယၢမ်ႈႁၼ် ၵူႈၸိူဝ်ႉၵူႈသမ်ႇ သႅၼ်ပိူင် တၢင်းလင်ပူၼ်ႉမႃးၼႆႉသင် ဢၼ်ႁဝ်းမၢတ်ႈမၢႆတွင်းဝႆႉၼၼ်ႉ တီႈမၼ်းမိူၼ်ၼင်ႇ ဢေႃႈ မိူဝ်ႈၵူႈပွၵ်ႈၼႆႉ ၵဝ်ယၢမ်ႈလႆႈမဵဝ်းၼႆႉ ၵဝ်ၵႂႃႇၵႃႉၵႂႃႇၶၢႆ ၵဝ်ႁဵတ်းပုၵ်ႇႁဵတ်းသွပ်ႇၼႆႉ ၵဝ်ယၢမ်ႈလႆႈ ပၢႆးမၢၵ်ႈမီး ၵဝ်လႆႈၼမ်ႉမျၢတ်ႈမႃး ၼႆ ၸႂ်ႁဝ်းၵႂႃႇတၢင်းပုၼ်ႉၼႆႉ ၸွင်ႇမၼ်းမိူၼ်ၵဝ်ႇ ၸွင်ႇမၼ်းလႆႈမိူၼ်ၼင်ႇ မိူၼ်ပီၼႆႉၼႃႇ ႁဝ်းဝႃႈ မိူဝ်ႈပီၵၢႆၼႆႉ ၶဝ်ႈၶႄႇၵႃႈၼႆႉ ပီၼႆႉၶဝ်ႈၶႄႇထုၵ်ႇ၊ မိူဝ်ႈပီၵၢႆၼႆႉ ၶဝ်ႈၵႃႈ ပီၼႆႉၶဝ်ႈထုၵ်ႇ မၼ်းမိူၼ်ၵၼ်ၼႃႇၼေႃႈ။ မၢင်ပီၵေႃႈထုၵ်ႇ ဢၼ်ဝႃႈ ဢပီၵႃႈႁမ်ႉၵႃႈ ႁဵတ်းၼမ်ၼမ် ထိုင်မႃးဝၼ်းမိူဝ်ႈၼႆႉႁမ်ႉ ပီၼႆႉႁမ်ႉ ထုၵ်ႇပႅတ်ႈလႄႈ ဢၼ်ၼၼ်ႉ ပွင်ႇဝႃႈ မၼ်းမၼ်ႈၵိုမ်းမႃးၼႃႇ။ သၺ်ႇၺႃႇ တီႈဢၼ်ႁဝ်းယၢမ်ႈပဵၼ်ဝႃႈ မၼ်းဢၢပ်ႈတေလႆႈၼမ် မိူၼ်မိူဝ်ႈပီၵၢႆယူႇယဝ်ႉၼႆၼႃႇ။ ၽၵ်းႁေႃလႄႈသင် ႁႂ်ႈပိူၼ်ႈပုၵ်ႇၽၵ်းႁေႃ ၶဝ်ႈၶႄႇလႄႈသင် ၸိူဝ်းၼႆႉ မၼ်းမိူၼ်ၵဝ်ႇဢၼ်ၼၼ်ႉၼေႃႈ။ ပေႃးမၼ်းမိူၼ်ၵဝ်ႇ ပွင်ႇဝႃႈ မၼ်းပဵၼ်ဢၼိၸ်ႉၸ မၼ်းၵိုမ်းမႃး။ ပေႃးမၼ်းမၼ်ႈၵိုမ်းမႃးၵေႃႈ တုၵ်ႉၶၼႃႇ။ ၵမ်းၼႆႉ ဢလူဝ်း ၵဝ်လူင်းတိုၼ်းၵႂႃႇၼမ်ဢဝ်ဢႃႈ ၵဝ်တႄႇတိုၼ်းမၼ်းၵႂႃႇၼမ်ဢဝ်ၼႃႇ ပွၵ်ႈၼႆႉၼႆႉ သုမ်းလီလီဢႃႈ။ ပေႃးႁူႉၸိူင်ႉၼႆတႄႉ ဢမ်ႇႁဵတ်းဢႃႈ ၼႆႉ ပဵၼ်တုၵ်ႉၶၼႃႇၼေႃႈ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ။ ပေႃးဝႃႈမၼ်းဢုပ်ႉပိူင်ႇလႆႈၵေႃႈ မၼ်းၵေႃႈဢမ်ႇသုမ်းၼႃႇ။ ပေႃးမၼ်းဢုပ်ႉပိူင်ႇလႆႈၵေႃႈ မၼ်းဢမ်ႇမိူၼ်ၸႂ် သၺ်ႇၺႃႇ တီႈဢၼ်ႁဝ်းယၢမ်ႈတွင်းၼၼ်ႉ ၸႂ်ႈဢိူဝ်ႈ။ ၵေႃႈၼႂ်းသၺ်ႇၺႃႇ ၼႂ်းဝေႇတၼႃႇ တီႈဢၼ်မၼ်းပဵၼ်ယူႇ မၢင်ပွၵ်ႈ ပေႃးဝႃႈမႃးၼင်ႈတြႃး မၼ်းၵေႃႈၸဵပ်းယူႇတီႈၵဝ်ႇ တီႈဢၼ်တၵႃႇႁဝ်းၶဝ် ၶၢမ်ႇလႆႈဢူၼ်ႈလႆႈၼၼ်ႉ ၵေႃႈၸဵပ်းယူႇတီႈၽႃႇတိၼ်ၼႆႉ ၵေႃႈၸဵပ်းယူႇတီႈႁူဝ်ၵဝ်ႇ။ ပေႃးမၼ်းမႃးမိူဝ်ႈလႂ်ၵေႃႈ ယိင်ႈတူၺ်းၵေႃႈ ယိင်ႈၸဵပ်းၶိုၼ်ႈ ၸဵပ်းၶိုၼ်ႈ ပေႃးဢမ်ႇၽိုၼ်ႉၵေႃႈ ဢမ်ႇယဝ်ႉလူး။ ဢၼ်ၼၼ်ႉ သၺ်ႇၺႃႇတူဝ်ၼၼ်ႉ လီၵူဝ်ဢႃႈ။ ၵူၺ်းၵႃႈ လၢႆးမၼ်းမီးဢႃႈ ပေႃးၶႂ်ႈယိူၼ်ႉၵႂႃႇလႆႈ တေလႆႈဝူၼ်ႉၸိူင်ႉလႃႇ။ ပေႃးမၼ်းၸဵပ်းမႃး မၼ်းၵႅၼ်ႇမႃး ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆၵေႃႈ ၵေႃႈပူၼ်ႉၵႂႃႇ။ သင်ဝႃႈမၼ်းပူၼ်ႉၼႆၵေႃႈ ဝၢင်းဝႆႉၵမ်းၼိုင်ႈၵွၼ်ႇ ဢဝ်မႃးယူႇတီႈလူမ်းထူၺ်ႈၸႂ် ဢဝ်သတိမႃးတီႈလူမ်းထူၺ်ႈၸႂ် ဢဝ်ဝိပသ်သၼႃႇၼႆႉ ၵႂႃႇတတ်းၸွမ်း ဢေႃႈ မၼ်းဢမ်ႇၸႂ်ႈၵဝ်ၼႆၵေႃႈလႆႈ။ ပေႃးဢမ်ႇၸႂ်ႈၵေႃႈ ပွႆႇမၼ်းဝၢင်းဝႆႉၵမ်းၼိုင်ႈ မႃးတူၺ်းတီႈလူမ်းထူၺ်ႈၸႂ် ၵိူတ်ႇတၢႆ ၶဝ်ႈယဝ်ႉဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉၶဝ်ႈၵေႃႈဢမ်ႇလႆႈ။ ပေႃးၶဝ်ႈယဝ်ႉဢွၵ်ႇၵေႃႈတၢႆ ပေႃးဢွၵ်ႇယဝ်ႉၶဝ်ႈၵေႃႈတၢႆ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ် ဢၼတ်ႉတ။ ပေႃးဢမ်ႇပဵၼ်ၼၼ်ၵေႃႈ တူၺ်းႁႂ်ႈမၼ်းသုတ်းသုတ်းၵႂႃႇ မၼ်းႁၢႆၼင်ႇၵဝ်ႇ။ ပေႃးၺႃးသၺ်ႇၺႃႇတူဝ်ၼႆႉ မၢင်ၵေႃႉၼႆႉ ပေႃးၶႂ်ႈႁွင်ႉၶႂ်ႈႁႆႈ ပေႃးမၼ်းၸဵပ်းမႃး။ ၵွပ်ႈပိူဝ်ႈၼၼ် သၺ်ႇၺႃႇ ၼၶၼ်ႇထႃႇ ဢၼတ်ႉတ ၵွပ်ႈပိူဝ်ႈမၼ်းဢုပ်ႉပိူင်ႇလႆႈ ၶႂ်ႈပဵၼ်ႁိုဝ်ၵေႃႈပဵၼ်ႁိုဝ်ၼႆႉ ပေႃးၽြႃးပဵၼ်ၸဝ်ႈႁေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ ၸဝ်ႈမႁႃႇၼႃႇမႆႉ တူၵ်းပဵၼ်ရႁၼ်းတႃႇ ၶိုၼ်ႈၵမ်းလဵဝ်သၢမ်မၵ်ႉ သၵႃႇမိမၵ်ႉ သၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ ၸဝ်ႈဢသၸီႇ တူၵ်းပဵၼ်သေႃးတႃႇပၼ်ႇ။ ၵႃႈၼႆႉ သမ်ႉၶိုၼ်းမႃးသိုပ်ႇႁေႃး မိူဝ်ႈလိူၼ် 8 လွင်ႈ 5 ၶမ်ႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၵူၺ်းၵႃႈ မိူဝ်ႈမၼ်းတေထိုင်ဢၼတ်ႉတၼၼ်ႉၼႆၵေႃႈ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸ သင်ႇၶႃႇရၼၶၼ်ႇထႃႇ တုၵ်ႉၶ။ သင်ႇၶႃႇရၼႆႉ မၼ်းမီးယူႇသွင်ဢၼ်ၼႃႇ။ သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇယူႇ တီႈဢၼ်မၼ်းပဵၼ်ယဝ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇ။ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ မီးမိူဝ်ႈယဝ်ႉ မိူၼ်တၵႃႇႁဝ်းၶဝ်ၼႆႉ သင်ႇၶႃႇရပဵၼ်ၸိူင်ႉလႂ် မိူဝ်ႈႁူဝ်လူႇ ပိူၼ်ႈမီးႁိူၼ်း ၵဝ်ၵေႃႈၶႂ်ႈမီးႁိူၼ်းၼႃႇ မီးႁိူၼ်းယဝ်ႉ။ ပိူၼ်ႈမီးၸၼ်ႉၼိုင်ႈ ၵဝ်ၶႂ်ႈမီးၸၼ်ႉၼိုင်ႈ၊ ပိူၼ်ႈမီးသွင်ၸၼ်ႉ ၵဝ်ၶႂ်ႈမီးသွင်ၸၼ်ႉ၊ ပိူၼ်ႈမီးၵႃးလမ်း ၵဝ်ၶႂ်ႈမီးၵႃးလမ်းၼႃႇ မၼ်းယဝ်ႉလူးၼေႃႈ။ သင်ႇၶႃႇရမၼ်းယၢဝ်း ဢၼ်မၼ်းဝႃႈၼၼ်ႉၼႃႇ ဢၼ်ၼၼ်ႉသင်ႇၶႃႇရ။ ၵႃႈၼႂ်းသင်ႇၶႃႇရပၢႆးပရမတ်ႉတႄႉတႄႉၼၼ်ႉၼႆႉ ပေႃးႁဝ်းမႃးၼင်ႈၼႆႉ မၢင်ပွၵ်ႈ ပေႃးဝေႇတၼႃႇမၼ်းလူႉၵႂႃႇ မၼ်းတေၵႂႃႇထိုင် ပေႃးႁဝ်းယၵ်ႉတူၺ်း မၼ်းႁၢႆပႅတ်ႈ ႁၢႆပႅတ်ႈ။ ပေႃးတၵႃႇႁဝ်းၶဝ်ၼင်ႈယၢမ်ႈၼင်ႈမႃးႁိုင်ၼႆမီး ပေႃးမၼ်းၸဵပ်းၵူၼ်ႈၶိုၼ်ႈမႃး ပေႃးထၢင်ႇမိူၼ်ၼင်ႇလႆႈ တြႃးမိူၼ်ၼင်ႇလႆႈမၵ်ႉလႆႈၽူဝ်ႇၼႃႇ။ ပေႃးမၼ်းၸဵပ်းမႃး ပေႃးႁဝ်းဝူၼ်ႉၵႂႃႇ ႁၢႆပႅတ်ႈ လူႉပႅတ်ႈ ႁၢႆပႅတ်ႈ လူႉပႅတ်ႈ ၸိူင်ႉၼႆ။ ဢၼ်ၼၼ်ႉပိူၼ်ႈႁွင်ႉသင်ႇၶႃႇရ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈမၼ်းယင်းဢမ်ႇမၼ်ႈၵိုမ်း မၼ်းယင်းဢမ်ႇယူႇၼိမ်တိူဝ်ႉ မၼ်းယင်းတိုၵ်ႉပဵၼ်သင်ႇၶႃႇရယူႇၼႆလႄႈ ၸင်ႇႁွင်ႉဝႃႈ မၼ်းပဵၼ်ဢၼိၸ်ႉၸဝႃႇ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸ ဢမ်ႇမၼ်ႈၵိုမ်းဝႃႇ။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇပဵၼ်သင်ႇၶႃႇရၼၶၼ်ႇထႃႇ တုၵ်ႉၶဝႃႇ။ ပေႃးဝႃႈမၼ်းမႃးထူပ်းၺႃးသင်ႇၶႃႇရၼႆႉ မၼ်းမီးတေႃးမၼသဝေႇတၼႃႇလႄႈ သေႃးမၼသဝေႇတၼႃႇ။ ပေႃးၸူမ်းၵေႃႈၸူမ်း ၼမ်ႉတႃပေႃးၶႂ်ႈဢွၵ်ႇဢႃႈ။ ပေႃးတုၵ်ႉၶၼႆၵေႃႈ ပေႃးဢမ်ႇၶႂ်ႈဢဝ်သင်ဢႃႈ ပေႃးၶႂ်ႈပၢႆႈလိပ်းပၢႆႈလႅင်ဢႃႈ။ မၼ်းမီးသွင်ဢၼ်ၼႆႉ မၼ်းတိုၵ်ႉပဵၼ်သင်ႇၶႃႇရၼထၢတ်ႈယူႇ။ ၵွပ်ႈပိူဝ်ႈၼၼ်လႄႈ မၼ်းတုၵ်ႉၶတီႈသုတ်းဝႃႇ။ ၵႃႈၼႂ်းသင်ႇၶႃႇရၼၶၼ်ႇထႃႇ ဢၼတ်ႉတ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ ၵိုတ်းပႅတ်ႈၵမ်းၼိုင်ႈၵွၼ်ႇလႄႈ ဢၼ်လႅၵ်ႈလၢႆႈၶၢႆႉၼႆႉ ယႃႇပေမၼ်းၶၢႆႉၼိုင်ႈလႄႈ ဢမ်ႇလႆႈ။ ၵွပ်ႈပိူဝ်ႈၼၼ် မၼ်းဢုပ်ႉပိူင်ႇလႆႈ ၵိုတ်း ႁႂ်ႈမၼ်းၵိုတ်း ဢၼ်လွင်ႈတၢင်းဝူၼ်ႉႁဝ်း လွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ တၵႃႇႁဝ်းၶဝ်ၵိုတ်းလႆႈဝႃႈ ဢမ်ႇလႆႈယဝ်ႉၼေႃႈ။ ပေႃးႁဝ်းၵႂႃႇၵၢတ်ႇဢၼ်လႂ်ၵေႃႈ သမ်ႉလီသိုဝ်ႉၼၼ်ႉၼေႃႈ။ လႄႈၵေႃႈဝႃႈ ၵူၼ်းၸၢႆးၼႆႉ မၼ်းလူဝ်ႇဢဝ်ပႅတ်ႈဢတ်ႉတလႄႈမႃႇၼဝႃႇ၊ ၽူႈယိင်းၼႆႉ မၼ်းသမ်ႉလူဝ်ႇဢဝ်ပႅတ်ႈလေႃးၽဝႃႇ။ ၽူႈယိင်းၵမ်ႈၼမ် မၼ်းပဵၼ်လေႃးၽၸရိတ်ႈဝႃႇ။ ၵွပ်ႈပိူဝ်ႈသင်လႃႇ တင်ႈတႄႇဢၼ်ႁဝ်းၵမ်မႃး ပဵၼ်ၽိၵ်းပဵၼ်ၵိူဝ် ဢၼ်ၸႂ်ႉဢၼ်သွႆၼႆႉ ပဵၼ်ၵႃႈၽူႈယိင်းမူတ်းလူးၼေႃႈ။ ၽူႈၸၢႆးမၼ်းဢမ်ႇႁူႉသင် လူဝ်ႇၵႂႃႇႁႃငိုၼ်းမႃးပၼ်ငိုၼ်းၼႃႇၼေႃႈ။ ၽူႈယိင်းၼႆႉ လူဝ်ႇႁဵတ်းလူး ဢၼ်ၼႆႉၵေႃႈလီသိုဝ်ႉ ဢၼ်ၼႆႉၵေႃႈလီသႂ်ႇ ဢၼ်ၼႆႉၵေႃႈလီ လႄႈ လူဝ်ႇမီးငိုၼ်းဝႆႉသေႇသေႇၼၼ်ႉၼႃႇ။ ပေႃးၵႂႃႇၵၢတ်ႇၼႆႉ ၵိူဝ်ၵေႃႈဢမ်ႇမီးလူး ၽိၵ်းၵေႃႈဢမ်ႇမီးလူးၼႆ။ လႄႈ ၵွပ်ႈပိူဝ်ႈၼၼ်ၼႃႇ ၸႂ်မႆႈၸႂ် ၸႂ်ဢၼ်မီး ၶႂ်ႈမၼ်းတဵမ်ထူၼ်ႈၼႆႉ မၼ်းတိုၼ်းမီးၼႂ်းၸႂ်ဝႆႉသေႇသေႇၼၼ်ႉၼႃႇ။ ပေႃးႁဝ်းၽႃႈဝၢင်းပႅတ်ႈ မၼ်းၶႂ်ႈပဵၼ်သင်ၵေႃႈပဵၼ်ဢႃႈ၊ ဢမ်ႇၶႂ်ႈလႆႈၶႂ်ႈပဵၼ်ဢႃႈ၊ ဢမ်ႇၶႂ်ႈမီးသင်ဢီႈၸိူဝ်းဢီႈလွင်ႈဢႃႈၼႆ ငၢႆႈၼႃႇဝႃႈ။ ၽူႈယိင်းၼႆႉ ၵွပ်ႈပိူဝ်ႈသင် မၼ်းၶၢမ်ႇလွင်ႈဢၼ်ဢုမ်ႈလုၵ်ႈမႃးၼၼ်ႉ မၼ်းလႆႈၵိူတ်ႇလႆႈဢဝ်ဢသၢၵ်ႈလႅၵ်ႈမႃးလူး။ မိူၼ်ႁဝ်းဢုမ်ႈလုၵ်ႈႁႂ်ႈၵိူတ်ႇလုၵ်ႈမႃးၼႆႉ ဢမ်ႇငၢႆႈငၢႆႈ။ ၵူၺ်းၵႃႈ ၽူႈၸၢႆးၼႆႉ သမ်ႉတေလႆႈဢဝ်မႃႇၼလႄႈဢတ်ႉတဝႃႈ။ ၵွပ်ႈဝႃႈ ၽူႈၸၢႆးၼႆႉ မႃႇၼသုင်လူး၊ ၵဝ်မေႃႁဵတ်း ၵဝ်မေႃႁႃ ပဵၼ်ၵဝ်ႁႃမႃးလူး။ ၸင်ႇဝႃႈ ၵၢၼ်ၵူၼ်းၸၢႆးၼႆႉ သဵၼ်ႈတၢင်းမၼ်းၼမ်ဢႃႈ၊ ၶႂ်ႈၵႂႃႇလႂ်ၵေႃႈၵႂႃႇၼႃႇ။ ယူႇလၢႆမႄႈယိင်းၼႆႉ သဵၼ်ႈတၢင်းမၼ်းဢမ်ႇပေႃးမီး။ ပေႃးတေႁဵတ်းၵၢၼ်လီၵၢၼ်သင်ၼႆႉ ၽူႈယိင်းမၼ်းၼမ်၊ ၽူႈၸၢႆးၼႆႉ မၼ်းၵႄႇၼၼ်ႉၼႃႇ။ ၽူႈယိင်းမၼ်းဢမ်ႇမီးတၢင်းၵႂႃႇတီႈလႂ်လူး၊ ပေႃးတေၵႂႃႇဢႅဝ်ႇၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇၸႂ်ႈမဵဝ်းမၼ်းၼႆႉၼေႃႈ။ တေၵႂႃႇဢႅဝ်ႇၼႂ်းၵႄႈ ဢၼ်မၼ်းထုၵ်ႇလီဢႅဝ်ႇၵေႃႈ ဢမ်ႇၵႂႃႇလႆႈလူး။ တေလႆႈထိင်းတူဝ်ထိင်းၸႂ်လူးၼေႃႈ။ ၽူႈၸၢႆးၼႆႉ မၼ်းဢမ်ႇၸႂ်ႈၼႆႉ ဢႅဝ်ႇထိုင်မိူင်းလႅင်းၵေႃႈ ၽႂ်ဢမ်ႇႁဵတ်းသင်ၶဝ်ၼၼ်ႉ။ ယူႇလၢႆတၢင်းၵႂႃႇမၼ်းၼမ်ဢႃႈ။ ပေႃးတၢင်းၵႂႃႇၼမ်ၵေႃႈ တၢင်းၽိတ်းၼမ်ဢႃႈ။ ပေႃးတၢင်းၽိတ်းၼမ် တၢင်းပဵဝ်ႇၼမ်ဢႃႈၵေႃႈ ဢၼ်တီႈမၼ်းၼင်ႈၼႆႉ တုၵ်ႉၶမၼ်းဢမ်ႇၶႂ်ႈႁဵတ်းယဝ်ႉ။ လႆႈၵုသူဝ်ႇမိူၼ်ၵၼ်ၼႃႇ ၵဝ်ႁႃငိုၼ်းမႃးၼေႃႈ သူလူႇၵေႃႈ ၵဝ်ၵေႃႈလႆႈသႄႉၼႆ ဝႃႈၸိူင်ႉၼႆ။ တီႈမၼ်းပဵၼ်ၸိူင်ႉၼၼ်ပႅတ်ႈၼႃႇ။ ၵူၼ်းၸၢႆးၼႆႉ ပေႃးဝႃႈ ၸူတ်းယွၼ်ႇမႃႇၼယဝ်ႉၵေႃႈ ဢူဝ်ႈ တြႃးၼႆႉ လႆႈဝႆးၼႃႇ လပ်ႉလွင်းလႆႈဝႆးၼႃႇ။ မိူဝ်ႈၸဝ်ႈႁဝ်းတေႁဵတ်းတြႃး မိူဝ်ႈလႆႈတြႃးၼႆႉ ၵူႈပွၵ်ႈ ပေႃးႁၼ်ၽူႈယိင်း ႁၼ်မႄႈၶဝ်ၼႆႉ ႁဝ်းဝႆႈယူႇၼႃႇ ၼႂ်းၸႂ်ႁဝ်းဢမ်ႇဝႆႈ။ ၵေႃႈပဵၼ်ၵူၼ်းၸၢႆး ဢမ်ႇလႆႈဝႆႈၽူႈယိင်းၼႆႉ ဢမ်ႇပေႃးၶိုၼ်းလႄႈ ဝႃႈၼႂ်းၸႂ်ၵေႃႈၼင်ႇၵဝ်ႇ၊ ၵေႃႈၵႃႈလႆႈၵူမ်ႈဝႆႈၼင်ႇၵဝ်ႇ။ မီးၸိူင်ႉၼႆဢႃႈ ၽူႈၸၢႆးၼႆႉ။ ၵႃႈၼႆႉ ထိုင်တီႈၵမ်းလိုၼ်းသုတ်းမႃး တီႈလႆႈတြႃးၼႆႉ တြႃးၼိပ်ႉပၢၼ်ႇၼၼ်ႉဝႃႈၼႆႉ မၼ်းမီးၽူႈယိင်းၽူႈၸၢႆးလူးၼႆၼႆႉ ၼူပ်ႉၼွမ်းၸဝ်ႈၵဝ်ႇဢႃႈ၊ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈ ပဵၼ်မႄႈၵဝ်ၵေႃႉၼိုင်ႈ၊ ၽူႈၸၢႆးတင်းမူတ်းတင်းသဵင်ႈၼႆႉ ပဵၼ်ဢူႈၵဝ်။ ၵူႈပွၵ်ႈ ၵူၼ်းၸၢႆး ပေႃးမႃးၼင်ႈတြႃးၼႆႉ ယိင်းသၢႆႉၸၢႆးၶႂႃၼႆႉ သမ်ႉပဵၼ်မႃႇၼၼင်ႇၵဝ်ႇၼၼ်ႉ။ မၼ်းၸႂ်ႈ ၵူႈပွၵ်ႈႁဝ်းၼင်ႈတြႃးၼႆႉ ဢဝ်ၶႂႃမႃးတၢင်ႇသၢႆႉ ၵမ်းၼႆႉၵဝ်တေဢဝ်သၢႆႉတၢင်ႇၶႂႃ ဝႆႉၸႂ်ဝႃႈ မႄႈယိင်းၼႂ်းလူၵ်ႈလေႃးၵ မၼ်းလူင်ၼႆႉ ပဵၼ်မႄႈၵဝ် တၢင်ႇတီႈၼႆႈ ပေႃးတၢင်ႇၵမ်းၼိုင်ႈ 5 မိၼိတ်ႉ ၶိုၼ်ႈၵမ်းလဵဝ် ထၢတ်ႈတြႃးၼႆႉ။ မိူဝ်ႈၸဝ်ႈသြႃႇတိုၵ်ႉႁဵတ်းၼႆႉ ပေႃးမႃးၼင်ႈဢဝ်ၼႆၵေႃႈ ၸဵပ်းဢိူဝ်ႈ ၶွင်ႁဝ်းၵေႃႈ ယၢမ်ႈႁဵတ်းၼိုင်ႈ မိူၼ်မႄႈႁဝ်းၶဝ်ၵႃႈၼၼ်ႉၼေႃႈ ၵေႃႈၸဵပ်းမိူၼ်ၵၼ်ယူႇ။ သမ်ႉပဵၼ်ၵူၼ်းဢွၼ်ႁူဝ်ပိူၼ်ႈၼေႃႈ ဢွၼ်ႁူဝ်ပိူၼ်ႈမႃးပိုတ်ႇပၢင်တြႃး ဢွၼ်ႁူဝ်ၸဝ်ႈပူႇထီးမႃးပိုတ်ႇပၢင်တြႃးၼၼ်ႉၼႃႇ။ ႁဝ်းသမ်ႉပဵၼ်ၽူႈဢွၼ်ပိူၼ်ႈ ႁဝ်းသမ်ႉတေဢမ်ႇႁဵတ်းၼႄပိူၼ်ႈၼႆႉ ဢမ်ႇၶႅမ်ႉဢႃႈ။ သမ်ႉၵႂႃႇၼင်ႈတၢင်းၼႃႈၼႃႇ ၵမ်းၼႆႉ ၵမ်းၼႆႉ ၸဵပ်းပေႃးတၢၼ်ႇၼႆႉ ၵဝ်တေၵႂႃႇၼင်ႈတၢင်းလင်ၵွၼ်ႇ ပေႃးၵဝ်ၽိုၼ်းၵေႃႈ ပိူၼ်ႈတေဢမ်ႇႁၼ်ၵဝ်ၼႆၼၼ်ႉၼႃႇ ၼႂ်းၸႂ်မီးၸိူင်ႉၼႆဢႃႈ။ ၵမ်းဝူၼ်ႉၵႂႃႇဝူၼ်ႉမႃး မၼ်းပဵၼ်ၼႆဝႃႈ ၵဝ်ပဵၼ်ၽူႈၼမ်းပိူၼ်ႈ ၵဝ်သမ်ႉတေၵႂႃႇလၵ်ႉသိူင်ႇၼႆ ဢမ်ႇၸႂ်ႈလၢႆးမၼ်းယဝ်ႉဝႃႈၼႆၵေႃႈ တၢႆပဵၼ်တၢႆဢႃႈၼႆၵေႃႈ ၵဝ်ၵေႃႈယူႇတၢင်းၼႃႈတၢင်းလင်ၵေႃႈမီးၵူၼ်းထိင်း တၢင်းၶၢင်ႈၵေႃႈမီးၵူၼ်းထိင်း ပေႃးၵဝ်ၼိုင်ၵေႃႈပိူၼ်ႈႁၼ် တၢင်းၼႃႈၵေႃႈမီးၵူၼ်းတူၺ်းၵဝ်ဝႆႉ တၢႆၵေႃႈပွႆႇတၢႆ ႁဵတ်းၸိူင်ႉၼၼ်ၼႃႇ။ ပေႃးမႃးထိုင်ဝၼ်းထူၼ်ႈသွင်ၵေႃႈ ဝေႇတၼႃႇၼႆႉ လူႉၵမ်းလဵဝ် ဢမ်ႇၶၢင်ႉသေဢိတ်း တင်ႈတႄႇႁူဝ်ထိုင်တိၼ်ၼႆႉ လူႉၵႂႃႇၵမ်းလဵဝ်ၵၼ်။ ပေႃးပဵၼ်ၼၼ်ၵေႃႈ ႁဵတ်းၵၢၼ်တြႃးဢဝ်ၵေႃႈ ၸဵပ်းၼႆႉမၼ်းမီးဢႃႈ။ ၵေႃႈၼႆ ၸႂ်ၼိုင်ႈသမ်ႉယူႇတီႈၼႆႈ ၸႂ်ၼိုင်ႈသမ်ႉၵႂႃႇယူႇတီႈပုၼ်ႉ ပိူၼ်ႈၼင်ႈတြႃးၸိုဝ်ႈၵေႃႈႁၼ်ယူႇ။ ၵူၺ်းၵႃႈ တူဝ်ႁဝ်းၵေႃႈသမ်ႉမီးတီႈၼႆႈယူႇ ၸႂ်ႁဝ်းၵေႃႈသမ်ႉမီး။ ပေႃးဝုၼ်သမ်ႉဝႃႈ ပေႃးဢမ်ႇႁၼ်ၸဵပ်းၼႆ မၼ်းပဵၼ်တြႃးတိူဝ်ႉၼႆ ပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်းၼႃႇ။ ပေႃးမႃးၸဵပ်းၵေႃႈ ၸဵပ်းပေႇဢူၵ်းပေႇၸႂ် ပေႃးၶႆႈသႂ်ႇၼၢဝ်သႂ်ႇ ၼင်ႈယူႇ ဝၼ်းၼိုင်ႈၼႆႉ 4 ၸူဝ်ႈမူင်း၊ ဝၼ်းထူၼ်ႈသွင်ၼႆႉ 5 ၸူဝ်ႈမူင်း၊ ဝၼ်းထူၼ်ႈသၢမ်ၼႆႉ 6 ၸူဝ်ႈမူင်း၊ ၼင်ႈ ၼင်ႈတေႃႇထိုင်ၸဵပ်းပေႃးႁၢႆဢႃႈ။ တြႃးၼႆႉမၼ်းမီးတႄႉယဝ်ႉ၊ ၼင်ႈပေႃးတၢၼ်ႇၼႆႉၼႆႉ သၢမ်ၼင်ႈၵေႃႉလဵဝ်ၵၼ်ၼႃႇ။ ၵႂႃႇထၢမ်ပေႃႈဝုၼ်၊ ပေႃႈဝုၼ်ဝႃႈ ထိနမိတ်ထၶၢၼ်ႉ ၵုၵ်ႉၵုၸ်ႉၸ ၸႂ်ၽူင်ႉပိဝ် ၵူဝ် မီးၵေႃႉမီးၵူႈ။ ပေႃးပဵၼ်ၼၼ်ၼႆ သုမ်းၶဝ်ႈၵူၺ်းဢႃႈ၊ မၼ်းၼင်ႈတြႃးလွၵ်းလွၵ်းလၢႆ မၼ်းတေလူဝ်ႇႁဵတ်းၵၢၼ်သင် ယင်းဢမ်ႇပဵၼ်လႆႈၼႆ သုမ်းၶဝ်ႈတၵႃႇမၼ်းၵေႃႈ ပွၵ်ႈမိူဝ်းၶိုၼ်းၼေႃႈၼႆ။ ပေႃးပဵၼ်ၼၼ်မႃးၵေႃႈ ပဵၼ်ၸိူင်ႉၼၼ်တႄႉၼႆၵေႃႈ မႃးၶိုၼ်းဝူၼ်ႉတူၺ်းလီလီ။ မိူဝ်ႈၵူႈပွၵ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇယူႇ ဢႃႇယု 7 ၶူပ်ႇၼႆႉ သမ်ႉသူးတွင်းပဵၼ်ၽြႃးပဵၼ်ၸဝ်ႈၼင်ႇၵဝ်ႇ။ ပေႃးဢမ်ႇၸႂ်ႈပဵၼ်ၸဝ်ႈမျၢတ်ႈ ယွင်ႇဢဝ်ႁဝ်းၵေႃႈ ၺႃးသြႃႇသုမႃး ယွင်ႇၸွမ်းထိူၼ်ႇၸွမ်းပႃႇ သမ်ႉၵူဝ်ၽီဢႃႈ။ ပေႃးဢမ်ႇၵူဝ်ၽီၼႆ ပဵၼ်ၸဝ်ႈမျၢတ်ႈယဝ်ႉဢႃႈ။ ၵေႃႈၼႆ ၵႂႃႇထၢမ်သြႃႇသုမႃး ၵႂႃႇထၢမ်ပေႃႈ ပေႃႈဝႃႈ မၼ်းငၢႆႈငၢႆႈ လုၵ်ႈတႃႇတေပဵၼ် ၽြႃးပဵၼ်ၸဝ်ႈ တႃႇတေလႆႈသပ်းပၼ်း တႃႇတေလႆႈပဵၼ်ဢရိယႃႇ ရႁၼ်းတႃႇၼႆႉ ပေႃးဢမ်ႇမီးပႃႇရမီႇ ဢမ်ႇလႆႈၼႆဝႃႈ။ ဢလူဝ်ႇ မီးၵႃႈႁိုဝ်လႃႇပေႃႈ တီႈၵေႇသုတ်း 10 ၼိုင်ႈဢႃႈ တီႈၼမ်မၼ်း 30 ဢလူဝ်ႇ မၼ်းၼမ်တၢၼ်ႇၼၼ်ႉၼႆႉ ဢမ်ႇႁဵတ်း ဢမ်ႇႁဵတ်း ဢမ်ႇဢဝ်ၼႆၵႃႈ။ ပေႃးပဵၼ်တၼ်းမႃးၵေႃႈ ပေႃးမႃးထူပ်းၺႃးပေႃႈပူႇ ဢၼ်ၼႆႉပဵၼ်သြႃႇၵဝ်ၼႆၵေႃႈ ၸုၼ်ႉၵမ်းလဵဝ်။ ပေႃးပဵၼ်တၼ်းမႃးၵေႃႈ တင်ႈဢထိထၢၼ်ႇဝႃႈ ၵဝ်ၸုၼ်ႉယဝ်ႉ ၵဝ်ဢမ်ႇပဵၼ်ယဝ်ႉ ၽြႃးၵေႃႈ ၵဝ်ဢမ်ႇၶႂ်ႈလႆႈ ၵဝ်ၶႂ်ႈႁႂ်ႈမၼ်းယဝ်ႉၼႂ်းၸၢတ်ႈၼႆႉၵမ်းလဵဝ် ဢမ်ႇၶႂ်ႈၵိူတ်ႇပဵၼ်သင်ထင်ယဝ်ႉဢႃႈ ၼႆၶႃႈ။ ပေႃးပဵၼ်ၼၼ်မႃးၵေႃႈ ၼမ်ႉလၢႆးၵေႃႈ ပေႃးႁဝ်းမႃးၼင်ႈယွႆႉၼႆႉတိ ယွႆႉ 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 ယွႆႉလူင်းၼႆႉတိ မိူဝ်ႈၵူႈပွၵ်ႈၼႆႉ ၼမ်ႉလၢႆးၵေႃႈ သမ်ႉလူဝ်ႇတူၺ်းၼႃႇ၊ ၸဵပ်းၵေႃႈလူဝ်ႇတူၺ်း ဢမ်ႇႁူႉဝႃႈတေတူၺ်းဢၼ်လႂ်ဢႃႈ။ ပေႃးႁဝ်းၼင်ႈတြႃးမႃး ႁိုင်မႄႈႁဝ်းၶဝ်ၵေႃႈႁူႉ၊ ပေႃးဝႃႈမၼ်းၵႅၼ်ႇၶေႃးမႃးၼႆႉ ၸဵပ်းၼႆႉ မၢင်ပွၵ်ႈၵေႃႈတူၺ်းၵႂႃႇ ၵေႃႈမၼ်းၼမ်ႉလၢႆးယူႇၼႂ်းၶေႃး တီႈဢိုၼ်တီႈထူမ်ႇၵေႃႈ ၵူဝ်ပိူၼ်ႈၸႃႉ ၵူဝ်ပိူၼ်ႈလႆႈယိၼ်းၼၼ်ႉၼႃႇ။ ၵေႃႈၼႆ ဢဝ်ၽႃႈၸဵတ်ႉမႃးဝၼ်ၶေႃးလီလီၵေႃႈ ႁိုင်တူၵ်းလီလီၼႆၵေႃႈ တူၵ်း တူၵ်း တူၵ်းၵေႃႈ ထၢင်ႇႁၢင်ႈလႆႈတူၺ်းၸဵပ်းလီလီဢႃႈ။ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၽုတ်းပေႃႇမႃးၼႃႇ ၵမ်းၼႆႉ မိူဝ်ႈၸဝ်ႈသြႃႇႁဝ်း တေႁဵတ်းၵၢၼ်တြႃး ပဵၼ်ၵူၼ်းႁိူၼ်းၵူၺ်းၼေႃႈ၊ လုၵ်ႈသီႇၵေႃႉ ၽုတ်းပေႃႇမႃး၊ လုၵ်ႈမိူဝ်းလူး တေႁဵတ်းႁိုဝ် သီႇၵေႃႉ ၵူၼ်းၸၢႆးသွင် မႄႈယိင်းသွင် မိူဝ်ႈတေၽႃႈလႆႈယူႇႁႃႉၼႆ။ ပေႃးမႃးဝူၼ်ႉတူၺ်းလီလီ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်၊ ဢၼ်ၵဝ်ႁဵတ်းယူႇမိူဝ်ႈလဵဝ် ဢမ်ႇၸႂ်ႈႁဵတ်းၵၢၼ်မိူၵ်ႈလူး ႁဵတ်းၵၢၼ်လီၼႆ။ လုၵ်ႈဢွၼ်ႇၼႆႉ မၼ်းယႂ်ႇမႃးယဝ်ႉဢႃႈ တိုၵ်ႉတိူဝ်ႉဝႃႈ မၼ်းလဵင်ႉလႆႈ ၶဝ်မိူဝ်းဢဝ်ၵွၵ်းယွၼ်းၵေႃႈ ၶဝ်ဢမ်ႇဢိုပ်းလူးၼႆၵႃႈ။ ဢၼ်ၼႆႉ ပွႆႇမၼ်းၼႃႇ တူဝ်ၵဝ်ၼႆႉ တၢႆၵေႃႈ ပွႆႇမၼ်းတၢႆ။ ပေႃးပဵၼ်ၼၼ်မႃးၵေႃႈ ၸႂ်ႁူႉတူဝ်ၼႆႉၶၢတ်ႇ၊ ပေႃးၸႂ်ႁူႉတူဝ်ၼႆႉၶၢတ်ႇယဝ်ႉၵေႃႈ ဝေႇတၼႃႇၶၢတ်ႇ၊ ပေႃးဝေႇတၼႃႇၶၢတ်ႇယဝ်ႉၵေႃႈ ၸႂ်ဢၼ်လဵင်ႉတူင်ႉမၼ်းလဵဝ် ၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈယဝ်ႉၵေႃႈ တိုၼ်ႇမႃးပဵၼ်ၵေႃႉမႂ်ႇပႅတ်ႈယဝ်ႉၼႃႇ။ ႁၢႆမူတ်းယဝ်ႉ ယေႃးၵႃႇဝႃႈၼၼ်။ ပေႃးမၼ်းၶိုၼ်ႈၼႆၵေႃႈ တင်ႈတႄႇ 15 မိၼိတ်ႉၵေႃႈ ထိုင်ၼႃႇရီ 2 ၸူဝ်ႈမူင်း ပဝ်ႇဝဝ်ႇယဵၼ်ဢဝ်ၶိုၼ်ႈၵႂႃႇ တၢင်းၼိူဝ်ဢမ်ႇမီးသင်ဢႃႈ။ ဢၼိၸ်ႉၸၵေႃႈဢမ်ႇမီး တုၵ်ႉၶၵေႃႈဢမ်ႇမီး မၼ်းၵိုတ်းယဵၼ်ပႅတ်ႈဝႆႉၸိူင်ႉၼၼ်ၼႃႇ။ ပေႃးၵႂႃႇဝူၼ်ႉလွင်ႈသင် တီႈဢၼ်ၵူၼ်းၸၢႆး ဢၼ်ၸိူၵ်ႈဢၼ်မၵ်ႉၼႆၵေႃႈ မၼ်းၵႂႃႇဢႃႈ မၼ်းပွၵ်ႈၶိုၼ်းမႃးတိၵ်းတိၵ်းဢႃႈ။ မၼ်းၵႂႃႇဝူၼ်ႉလွင်ႈပိူၼ်ႈၼႃႇ။ မၢင်ပွၵ်ႈ ႁဝ်းပဵၼ်ၵူၼ်းႁေႃၵူၼ်းႁိူၼ်းၼႆႉ ပဵၼ်ၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉၼႃႇ ပေႃးၽူႈယိင်းၵေႃႈ ပေႃးႁၼ်ၵူၼ်းလဝ်းလိူဝ်ၽူဝ်ႁဝ်းၵေႃႈ ႁဝ်းၵေႃႈလၵ်ႉတူၺ်းယူႇ ႁဝ်းဢမ်ႇႁတ်းလၢတ်ႈၵႄႈၼေႃႈ။ လဝ်းတႄႉဢေႈၼႆ ၼႂ်းၸႂ်ၵေႃႈ ၶႂ်ႈမီးဢိတ်းယူႇ။ တႃႇၽူဝ်ၵေႃႈ လဝ်းလိူဝ်ၼႆႉၶႅမ်ႉၼေႃႈၼႆ။ မၢင်ပွၵ်ႈ ႁဝ်းၵွတ်ႇယူႇၼႆၵေႃႈ ၸႂ်ႁဝ်းယင်းမိူဝ်းယူႇၸိူင်ႉၼႆ။ ထမ်ႇမတႃႇၶွင်လုၵ်ႈလေႃးၵၼႆႉ ၽူႈယိင်းဝႃႈ ၽူႈၸၢႆးဝႃႈ ဢၼ်ၼၼ်ႉမၼ်းပဵၼ်ဢဝ်ဢႃႈ။ ၵႂႃႇၸၢမ်းတူၺ်းလူးၼႆ ပေႃးၵႂႃႇ ဢေႃႈ ၵဝ်ပေႃးၸႂ်တီႈၵဝ်မီးဢဝ်ဢႃႈ၊ ပိူၼ်ႈမီးၵေႃႈ လွင်ႈပိူၼ်ႈၵူၺ်း။ မၼ်းၼိုင်ႈ ပိူၼ်ႈၸင်ႇတေႁွင်ႉဝႃႈ သီႇလဝိသုတ်ႉထိ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ်ၼႃႇ။ မိူဝ်ႈၸဝ်ႈသြႃႇႁဝ်း တိုၵ်ႉႁဵတ်းၵၢၼ်တြႃးၼၼ်ႉ လႆႈတူဝ်ႈၶိုၼ်ႈတိၵ်းတိၵ်းဢႃႈ၊ 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်းၼႆ။ ၵမ်းလိုၼ်းသုတ်းမႃးၵေႃႈ ဢဝ်ၶႃသၢႆႉမႃးတၢင်ႇၶႃၶႂႃၵေႃႈ မႄႈယိင်းတင်းမူတ်းတင်းသဵင်ႈ ၽူႈယိင်းတင်းမူတ်းတင်းသဵင်ႈ ပဵၼ်မႄႈၵဝ်ၵူၼ်း။ ၵဝ်တေၵႂႃႇထၢင်ႇလဵၵ်ႉဢမ်ႇလႆႈ။ ဝႆႉၸႂ်ၸိူင်ႉၼႆ ၵေႃႈမႃႇၼၼႆႉမီးယဝ်ႉၼႃႇ။ မၼ်းၵေႃႈထၢင်ႇႁၢင်ႈလႆႈႁဵတ်းလီလီ ၵၢၼ်တြႃး ၸင်ႇတေထူပ်းၵၢၼ်တြႃးမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉႁဝ်းမႃးႁေႃး လၢတ်ႈၼႄၵၼ်ၼႆၵေႃႈ ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းၸႂ် တၵႃႇႁဝ်းၶဝ် မႃးဢွၼ်ၵၼ်ႁဵတ်းတြႃး ထွမ်ႇတြႃး ဝၼ်းမိူဝ်ႈၼႆႉ ပဵၼ်မင်ႇၵလႃႇ ၵွပ်ႈပိူဝ်ႈပဵၼ်ဝၼ်းၵိူတ်ႇၼႆလႄႈ ယႃႇပေႁူမ်ၸူမ်းဝၼ်းၵိူတ်ႇၼေႃႈ။ လူဝ်ႇလႆႈၵူဝ်တႃႇတေၵိူတ်ႇဝႃႈ၊ ပေႃးဢမ်ႇၶႂ်ႈတၢႆၵေႃႈ ယႃႇပေႁႂ်ႈမၼ်းၵိူတ်ႇဝႃႈ။ တြႃးတီႈဢၼ်ဢမ်ႇၵိူတ်ႇ ထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတဝႃႈ။ ၵွပ်ႈပိူဝ်ႈသင်ၼႆ ဢၼတ်ႉတ ၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႃႇ ႁႃႈဝၼ်းထတ်းၵၼ်ၼေႃႈ။ ပေႃးဝႃႈမၼ်းလမ်ႇလွင်ႈတႄႉတႄႉ ၽြႃးပဵၼ်ၸဝ်ႈႁဝ်းဢမ်ႇႁေႃး။ ၵွပ်ႈပိူဝ်ႈၼၼ် မၼ်းပဵၼ်တြႃး ပုၼ်ႈတႃႇတေပဵၼ်ဢရိယႃႇ တႃႇတေပဵၼ်ဢႃႇသဝ မူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ၸႂ်ႁၼ်ၼႆႉပဵၼ်ရုပ်ႈ၊ ၸႂ်ႁူႉၼႆႉပဵၼ်ဝိၺ်ႇၺၢၼ်ႇ၊ ၸႂ်ႁပ်ႉၼၼ်ႉပဵၼ်ဝေႇတၼႃႇ၊ ၸႂ်ဢၼ်မၼ်းတွင်းႁူဝ်ၼႆႉပဵၼ်သင်ႇၶႃႇ ပဵၼ်သၺ်ႇၺႃႇ၊ ၸႂ်တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတႃႇၼႆႉ ဢမ်ႇၸႂ်ႈၶွင်ၵဝ်ဢီႈဢၼ်ၼႆႉ ၸိူဝ်းလွင်ႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢေႃႈၸင်ႇ။ ပေႃးႁဝ်းမႃးၼင်ႈ ပေႃးမၼ်းမႃးတီႈတူဝ်မၼ်းၼႆႉ လဵၼ်ႈလႄႈ မိူဝ်ႈဝႃႈ မိူဝ်ႈပႆႇၸဵပ်းၼႆႉ ၸႂ်မၼ်းပိဝ်၊ ပေႃးၸႂ်မၼ်းပိဝ်ၵေႃႈ ဝူၼ်ႉလွင်ႈၸႂ်၊ ပေႃးမၼ်းမႃးတီႈၸႂ်ၵေႃႈ လူဝ်ႇဢဝ်ၸႂ်ၼၼ်ႉပဵၼ်တြႃး၊ ပေႃးမႃးတီႈတူဝ်ၵေႃႈ လူဝ်ႇဢဝ်တူဝ်ပဵၼ်တြႃး၊ ပေႃးမႃးတီႈၸဵပ်းၵေႃႈ လူဝ်ႇပဵၼ်ၸဵပ်းပဵၼ်တြႃး၊ ယဝ်ႉၵေႃႈ ၽႃႇဝင်ႇပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆ တိၵ်းတိၵ်း ၼႂ်းၶၢဝ်းတၢင်း ၸင်ႇဝႃႈ ႁၼ်ယူႇ ႁူႉယူႇ ႁၼ်ယူႇ မိူၼ်ၼင်ႇ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ။ ပေႃးၶဝ်ႈယဝ်ႉ ဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ။ ပေႃးဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ မႅဝ်းၵေႃႈၶဝ်ႈဢွၵ်ႇ ၶဝ်ႈဢွၵ်ႇ မၼ်းဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတ။ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီး ပွင်းဝႅပ်ႈ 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 ၵိၼ်ယဝ်ႉ ၵဵဝ်ႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ဢမ်ႇႁူႉဝႃႈ ဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ဝူဝ်းၵႂၢႆးမၼ်းၵဵဝ်ႉၵိၼ်ယိူဝ်ႈၵိၼ်ယႃႈၼႆႉ တင်းဝၼ်းၼႃႇ မၼ်းၵေႃႈလူဝ်ႇလႆႈတြႃး ၵွပ်ႈပိူဝ်ႈမၼ်းဢမ်ႇႁၼ်တုၵ်ႉၶၼႃႇ။ ၵိၼ်ယဝ်ႉ ၵဵဝ်ႉယဝ်ႉ ဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးၵဵဝ်ႉၵိၼ်ယိူဝ်ႈၵိၼ်ယႃႈဝႃႈ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ဢၼ်ယၢင်ႈပႆၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ ပဵၼ်ဝူဝ်းပဵၼ်ၵႂၢႆးပဵၼ်ၵႂၢင်ပဵၼ်ထၢင်ႇၼႆႉ ၶဝ်ယၢင်ႈတင်းဝၼ်းတင်းဝၼ်းၼၼ်ႉၼႃႇ ၶဝ်ထုၵ်ႇလီလႆႈတြႃး ၶဝ်ယင်းဢမ်ႇယၢင်ႈၶိုတ်းၶဝ်လူး။ ၸင်ႇဝႃႈ ႁဵတ်းဢၼ်လႂ်ၵေႃႈယဝ်ႉ မိူဝ်ႈႁဝ်းယၢင်ႈႁဝ်းပႆ ဢေႃႈ ယၢင်ႈႁဝ်းမၼ်းၵူၼ်ႉၶိုၼ်ႈမႃး ဢမ်ႇၵိုတ်းၵေႃႈဢမ်ႇလႆႈလူး ပဵၼ်တုၵ်ႉၶလူး။ ၼွၼ်းယူႇ ပေႃးဢမ်ႇၽိုၼ်ႉၵေႃႈဢမ်ႇလႆႈလူး ပဵၼ်တုၵ်ႉၶလူး။ ပေႃးမိူဝ်ႈတွင်ႉမႆႈမႃး ဢမ်ႇလႆႈၵိၼ်ၵေႃႈဢမ်ႇလႆႈ ပဵၼ်တုၵ်ႉၶလူး။ ၵိၼ်ယဝ်ႉလူဝ်ႇထၢႆႇလူဝ်ႇယဵဝ်ႈၵေႃႈ ပေႃးဢမ်ႇထၢႆႇဢမ်ႇယဵဝ်ႈၵေႃႈ ပဵၼ်တုၵ်ႉၶလူး ဢမ်ႇဝႃႈလႄႈ ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ တေထူပ်းတြႃး။ ၼႂ်းၵၢၼ်တြႃး ႁဝ်းလူဝ်ႇမႃးၼင်ႈဢၼ်လဵဝ်ၵူၺ်း။ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းၼင်ႈ မိူဝ်ႈႁဝ်းၵႂႃႇႁဝ်းပႆၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ။ ဢေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ဢၼတ်ႉတ။ မၼ်းႁဵတ်းလႆႈၵူႈတီႈ။ ႁဝ်းၶဝ်ႈႁွင်ႈၼမ်ႉၵေႃႈယဝ်ႉ ၶဝ်ႈႁွင်ႈၽႆးႁွင်ႈသင်ၵေႃႈ ႁဵတ်းလႆႈမူတ်းဢႃႈ။ တႄႇဝႃႈ တြႃးၼႆႉ မၼ်းမီးတီႈၶဵင်ႇၽြႃး ဢမ်ႇၸႂ်ႈ၊ မၼ်းမီးတီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ဢၼ်ၼႆႉၵေႃႈ ယႃႇပေႁႂ်ႈႁဝ်းလူင်ႁဝ်းလိုမ်းမၼ်းၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းမင်ႇၵလႃႇ ပဵၼ်ဝၼ်းၵိူတ်ႇၼႆလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇၼႃႇ ယႃႇပေပေႉႁူမ်ၸူမ်းပူၼ်ႉၼႃႇ။ ဢၼ်ၼႆႉ ၶႅမ်ႉမႃးၼႆႉ မၼ်းပဵၼ်တူဝ်ယၢင်ႇတီႈလီ။ ဝၼ်းၵိူတ်ႇၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆလႄႈ မႅၼ်ႈၼႃႇ ၼေႃႈ။ ဝၼ်းၵိူတ်ႇႁဝ်း မိူဝ်းၶႃႇရႃႇဢူဝ်ႇၵေႇ မိူဝ်းႁွင်ႉၽဵင်းႁွင်ႉၵႂၢမ်း ၼႆႉမၼ်းၶိုၵ်ႉ မၼ်းႁူမ်ၸူမ်းတႃႇတေတၢႆဢေႃႈၼၼ်ႉ။ ပေႃးမၼ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆဝႃႈ၊ ႁူမ်ၸူမ်းႁပ်ႉတွၼ်ႈပီမႂ်ႇၵေႃႈ ႁူမ်ၸူမ်းႁပ်ႉတွၼ်ႈပီတေတၢႆဝႃႈ၊ ႁူမ်ၸူမ်းႁပ်ႉဝၼ်းၵိူတ်ႇၵေႃႈ ႁပ်ႉဝၼ်းတၢႆၼၼ်ႉ။ ၵေႃႈၼႆ ႁႂ်ႈႁဝ်းပွင်ႇဢၼ်ၼၼ်ႉ ႁဝ်းမႃးဢွၼ်ၵၼ်ႁဵတ်းၸိူင်ႉၼႆၼႆႉ သင်ထုၵ်ႇဢေႃႈ။ ၵၢၼ်ဝၼ်းၵိူတ်ႇ ဢေႃႈ ဢသၢၵ်ႈႁဝ်းမိူဝ်ႈလဵဝ်ၼႆႉ 44 လိူဝ်လိူဝ်မႃးယဝ်ႉၼႆႉ မၼ်းၸမ်မႃးလွႆးလွႆးဝႃႈ တင်း 4 ပီတႄႉ ႁဝ်းလူဝ်ႇႁဵတ်းၵၢၼ်သုၼ်ႇတူဝ်ၼမ်ၼမ်ဢႃႈၼႆၼေႃႈ။ ပေႃး 50 ပီမႃး ပွၵ်ႈၼႆႉတႄႉၵေႃႈ ႁဵတ်းဢေႃႈၵွၼ်ႇ။ ပေႃး 50 မႃးတႄႉ ၵဝ်တေဢဝ်ၵၢၼ်တြႃးၼႆႉ ပဵၼ်ပိူင်ယႂ်ႇမၼ်းယဝ်ႉဝႃႈၼႆ ႁႂ်ႈႁဝ်းၶုၵ်းၸႂ်လႆႈ ႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ 44 မႃးလူးၼႆႉ ၼမ်မႃးလွႆးလွႆးလူးၼႆႉ ပီတေမႃးၵေႃႈ သမ်ႉတေၶိုၼ်ႈထႅင်ႈလူးၼႆႉ မိူဝ်ႈလဵဝ်ၼႆႉ တူဝ်ၶဝ်လႆႈႁဵတ်းသင်ၽွင်ႈ ဢမ်ႇလႆႈႁဵတ်းသင်ၽွင်ႈ ၵဝ်လူဝ်ႇၶတ်းၸႂ်ဝႆးဝႆးဢဝ်ဢၼ်ၼႆႉ။ ၶၢဝ်းယၢမ်းမၼ်းၵေႃႈ လွင်ႈမႃးလွႆးလွႆး၊ ပေႃးပဵၼ်မဵဝ်းလိူၼ်ၵေႃႈ လွင်ႈမႃးလွႆးလွႆး၊ ပေႃးပဵၼ်မဵဝ်းဢၼ်ၵိူင်းၵေႃႈ ၵိူင်းမႃးလွႆးလွႆး၊ ပေႃးပဵၼ်မဵဝ်းႁိူၼ်းၵေႃႈ မူတ်ႉပူၵ်းမူင်ႈမႅင်း မၼ်းသႆႉၵိၼ်မႃးလွႆးလွႆး၊ မၼ်းတေၵူတ်ႇတေပင်းမိူဝ်ႈလႂ်ဢမ်ႇႁူႉ။ ဝၼ်းၵိူတ်ႇၵေႃႈ ယုမ်ႇယမ်ဝႃႈ ဢေႃႈ ႁဝ်းယုမ်ႇယမ်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ၼင်ႇႁိုဝ်လႄႈ တေပဵၼ်မင်ႇၵလႃႇပုၼ်ႈတႃႇ ပီႈၼွင်ႉၶဝ်တင်းသဵင်ႈလႄႈ ပဵၼ်မင်ႇၵလႃႇပုၼ်ႈတႃႇတူဝ်ႁဝ်း ပဵၼ်ပုၼ်ႈတႃႇ မင်ႇၵလႃႇပုၼ်ႈတႃႇႁေႃႁိူၼ်းၸိူၼ်းတၢင်ႇၶွင်ႁဝ်းၼၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးဝႆႉ ၼႂ်းမင်ႇၵလႃႇ 38 ၼၼ်ႉၼႆၵေႃႈ ဢသေႇဝၼႃႇၸ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ ယႃႇႁဵတ်းၵေႃႉၵူၼ်းမိူၵ်ႈလိူၵ်ႈ ႁဵတ်းၵေႃႉမီးသိၼ်မီးထမ်းဝႃႈ ပေႃးပဵၼ်ဝၼ်းၵိူတ်ႇႁဝ်း ဢွၼ်ၵၼ်မႃးႁဵတ်းတႃႇၼ သီႇလ ၼင်ႈသမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇၼႆႉ ပိူၼ်ႈဝႃႈ ႁဝ်းမီးဢူၺ်းၵေႃႉလီ ႁဝ်းႁဵတ်းမေႃႁဵတ်းၵေႃႉၵူၼ်းလီ။ ပေႃးႁဝ်းႁဵတ်းဝၼ်းၵိူတ်ႇ မိူဝ်ႈႁဝ်းမိူဝ်းၵိၼ်ယႃႈၵိၼ်ၽိၼ်ႇ ႁဝ်းမိူဝ်းဢႅဝ်ႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁွင်ႉပဵင်းႁွင်ႉၵႂၢမ်း ၵိၼ်လဵင်ႉပီႇယႃႇလဵင်ႉလဝ်ႈ ဢၼ်ၼၼ်ႉ ဢသေႇဝၼႃႇၸဝႃႈ မၼ်းပဵၼ်တီႈၵူၼ်းဢၼ်မင်ႇၵလႃႇဝႃႈ။ ပတိရူႇသဝသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိ ၶိၼ်ႇၸ ဢေႇတမ်ႇ မင်ႇၵလမုတ်ႉတမင်ႇ။ ဢွင်ႈတီႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ဢွင်ႈတီႈဢၼ်ႁဝ်းလီလႆႈၵေႃႈယဝ်ႉဝႃႈ တီႈလႂ်မၼ်းလီ တီႈလႂ်မၼ်းလီၼႆႉ မၼ်းၽဵဝ်ဝႃႈ ပေႃးတီႈလႂ်လႄႈ မၼ်းပဵၼ်မင်ႇၵလႃႇ မၼ်းပဵၼ်ပုၼ်ႈတႃႇတီႈႁဵတ်းႁႂ်ႈႁဝ်းလႆႈထွမ်ႇတြႃး ႁႂ်ႈႁဝ်းၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းမေႃဢိမ်ႇဝိူဝ်ႇၸႃႇ ၼႂ်းလွင်ႈတၢင်းၵိူတ်ႇဢဝ်ပဵၼ်တၢႆၼႆႉ ၸိူင်ႉၼႆ ဢွင်ႈတီႈၼၼ်ႉ မၼ်းပဵၼ်မင်ႇၵလႃႇဝႃႈ။ ၵႃႇလဝေႃးၸ ၼိဝႃႇတေႃးၸ သၼ်ႇတုတ်ႉထိၼ်ႇၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိၼ်ႇၸ ဢေႇတံ မင်ႇၵလမုတ်ႉတမင်ႇ။ ၶိင်ႇၶႃႈၶၢဝ်းယၢမ်းလႂ်ဝႃႈ ဝၼ်းလီယၢမ်းလီ မၼ်းမီးဝႃႈ ဝၼ်းလႂ်လီယၢမ်းလႂ်လီ ၶၢဝ်းယၢမ်းဢၼ်ႁဝ်းလႆႈမႃးထွမ်ႇတြႃး လႆႈမႃးၵျၢင်ႉတိုဝ်းၵမ်တြႃး လႆႈမႃးႁူႉပွင်ႇၸႅင်ႈလႅင်းၸႂ် ၼႂ်းသဵတ်ႈၸႃႇတြႃးၼၼ်ႉ ဢၼ်ၼၼ်ႉပဵၼ် ဝၼ်းမင်ႇၵလႃႇလီ ယၢမ်းမင်ႇၵလႃႇလီဢႃႈ။ ၵူၼ်းႁဝ်းမၼ်းၵႆႉလိူၵ်ႈၵေႃႈၼေႃႈ ဢွၼ်တၢင်းႁဝ်းၵေႃႈ ယၢမ်ႈပဵၼ်မေႃပဵၼ်တၢင်ႇၼႆႉ ၼႂ်းဝၼ်းလီဢႃႈ ဝၼ်းလီ ဝၼ်းလူၵ်ႈၶဝိၼႃႇတိတႄႉ မၼ်းၸႂ်ႈဝႃႈ ဝၼ်းလီဝၼ်းထွတ်ႈဝၼ်းမႅၼ်ႈဢႃႈ ႁဝ်းလႆႈမႃးထွမ်ႇတြႃး လႆႈမႃးၵျၢင်ႉတိုဝ်းၵမ်တြႃးၼႆႉ ဢၼ်ၼၼ်ႉမၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ၶၢဝ်းယၢမ်းလီဢႃႈ။ ၶၢဝ်းယၢမ်းမၼ်းၶႂ်ႈလီၵႃႈႁိုဝ် ပေႃးႁဵတ်းတၢင်းမိူၵ်ႈမၼ်းလီ ၼေႃႈ ပေႃးႁဵတ်းတၢင်းလီၼႆႉ မၼ်းႁၢႆႉတႃႇၼိူဝ်မၼ်းတိုၼ်းလီ။ ၼႂ်းလူၵ်ႈလေႃးၵလူင်ၼႆႉ ဝၢၼ်ႈမိူင်းမၼ်းလီဢႃႈ ၵူၼ်းမိူင်း ၵူၼ်းၼႆႉမၼ်းလီ မိူင်းမၼ်းတိုၼ်းလီ မၼ်းၵေႃႈယူႇႁင်းမၼ်းၸိူင်ႉၼႆ ၵူၼ်းၼႆႉမၼ်းလီ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႃႇ ၶိုဝ်းလႄႈ ပေႃးတေပဵၼ်ၼမ်ႉတွၼ်းၽွၼ်းလီၵႂႃႇ တြႃးၵေႃႈမၼ်း ၸမ် ယွတ်ႈႁွတ်ႈပၢႆဢဝ်ၼေႃႈ မၼ်းၼမ်ၵႂႃႇၼႃႇ ၼႂ်း 1 ၸူဝ်ႈမူင်းပၢႆဢဝ်တူၺ်းၼေႃႈ။ မီးၽႂ်ၶႂ်ႈထၢမ်ထႅင်ႈၵႃႈ ၶႂ်ႈထၢမ်မၼ်းၼေႃႈ။ ဢမ်ႇၶၢၼ်ႉၼႆယဝ်ႉ ဢမ်ႇၶၢၼ်ႉထွမ်ႇၼႆယဝ်ႉ ၶႂ်ႈလၢပ်ႇၼႆယဝ်ႉ။ ပေႃးလိူမ်ႈယၢမ်ႈမႃးႁႂ်ႈပွင်ႇ ဢလူဝ်း တြႃးပေႉယၢဝ်း ဝႃႈယၢဝ်းၼႆ ႁမ်ႉဝႃႈၼႆၼေႃႈ။ ၼႂ်းၸႂ်ႁဝ်းတႄႉ ၶႂ်ႈထွမ်ႇ တၵႃႇႁဝ်းၶဝ် ၵိူတ်ႇမႃး ၽဝၸၢတ်ႈပၢၼ်လႂ်ၼႆၵေႃႈ မႄႈႁဝ်းၶဝ် ဢႃႇယု 120 ၼႃႇ ၶႂ်ႈထွမ်ႇတီႈလႂ်ယဝ်ႉ ၶႂ်ႈထွမ်ႇၼေႃႈ။ ၶႂ်ႈယူႇႁိုင်ယဝ်ႉ ၶႂ်ႈယူႇႁိုင်ဝႃႈ ယူႇႁိုင်ဢဝ်တုၵ်ႉၶၼေႃႈ။ ၶိုဝ်းဢသၢၵ်ႈ 500 ပီတႄႉ ဢမ်ႇၽွမ်ႉယဝ်ႉ။ ၶိုဝ်းတူဝ်တႄႉယူႇ ၼိုင်ႈ ဢသၢၵ်ႈယၢဝ်းဝႃႈ၊ သွင် ႁႂ်ႈမီးႁႅင်းဝႃႈ၊ သၢမ် ႁႂ်ႈယူႇလီဝႃႈ၊ သီႇ ႁႂ်ႈၵိၼ်ၶဝ်ႈဝၢၼ်ဝႃႈ။ ဢသၢၵ်ႈယၢဝ်း ပေႃးဢမ်ႇယူႇလီ ဢမ်ႇထူးလင် တုၵ်ႉၶၵူၺ်း။ ဢသၢၵ်ႈလူဝ်ႇယၢဝ်း လူဝ်ႇယူႇလီ သမ်ႉလူဝ်ႇမီးႁႅင်း။ ဢသၢၵ်ႈယၢဝ်း ပေႃးဢမ်ႇမီးႁႅင်း ၵၢၼ်ယူႇတႄႉ မၼ်းၶိုၵ်ႉၼေႃႈ။ ၵၢၼ်ၵႂႃႇၼႆႉ ဢီႈပေႃးဝၢၵ်ႈပေႃးဝိူဝ် မိူၼ်လုၵ်ႈဢွၼ်ႇ မၼ်းၶိုၵ်ႉဢဝ်ဢႃႈ ၼေႃႈ။ မၼ်းသမ်ႉလူဝ်ႇမီးႁႅင်းဝႃႈၼႆ။ ၵေႃႈလႆႈ ပေႃးမီးႁႅင်း လူဝ်ႇၵိၼ်ၶဝ်ႈဝၢၼ်ဝႃႈ။ ပေႃးၵိၼ်ၶဝ်ႈဝၢၼ်ၼႆႉ မၼ်းလူဝ်ႇမီးၽၵ်း ဢဝ်ၵိူဝ်သႂ်ႇၵေႃႈ ၵိၼ်လႆႈဝႃႈ။ ဢၼ်ၼၼ်ႉ ပွင်ႇဝႃႈ ၶႅမ်ႉၼႃႇဝႃႈၼၼ်ႉ ၵိုင်ႇတၢၼ်ႇထဝ်ႈတႄႉ။ တွင်းဝႆႉလီလူး ဢသၢၵ်ႈယၢဝ်း ယူႇလီ မီးႁႅင်း ၵိၼ်ၶဝ်ႈဝၢၼ် သီႇမဵဝ်းၼႆႉဝႃႈ။ ပေႃးလႆႈၵိၼ်ယဝ်ႉၵေႃႈ ၶႅမ်ႉဢႃႈ။ ၵူၺ်းၵႃႈ ယႃႈယႃမၼ်းၼၼ်ႉ မၼ်းၵိူတ်ႇထဝ်ႈပဵၼ်တၢႆဢေႃႈၼေႃႈ။ ဢၼ်ႁဝ်းမႃးႁေႃးပၼ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ယႃႈယႃဢမ်ႇတၢႆဢႃႈ၊ ယႃႈယႃဢမတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ။ လုၵ်ႈၵဝ် လၢၼ်ၵဝ် ဝၢၼ်ႈၵဝ် မိူင်းၵဝ် မိူၼ်ၽြႃးပဵၼ်ၸဝ်ႈႁဝ်း တေဝႆႉတင်းပေႃးတေႃႇၶူင်းမီးဢႃႈ။ ၽြႃးပဵၼ်ၸဝ်ႈယူႇၼႂ်းႁိူဝ်းလႄႈ တင်းၸဝ်ႈရႁၢၼ်းတႃႇၶဝ် မႃးလႄႈ တၵႃႇႁဝ်းၶဝ် ႁဝ်းမိူဝ်းၼိပ်ႉပၢၼ်ႇ။ ဢေႃႈ ဝၢၼ်ႈၼၼ်ႉၼႃႇ ၶႃႈႁဝ်းၶႂ်ႈမိူဝ်း ၵူၺ်းၵႃႈ ၶႃႈႁဝ်းမီးၼႃးၸဝ်ႈ လုၵ်ႈၵေႃႈယင်းတိုၵ်ႉမီးဢွၼ်ႇဢွၼ်ႇယူႇဢႃႈ၊ ဝူဝ်းၵေႃႈမီးယူႇဢႃႈ၊ ၵႃးၵေႃႈမီးယူႇၸဝ်ႈ။ လႆႈ မၼ်းတဵမ်မႃးဝႃႈ ပေႃးသူပေႉၸႂ် ပွႆႇသဵင်ႈသဵင်ႈမႃး။ လႆႈၶႃႈ တိုၵ်ႉမီးၼႃးၶႃႈၼေႃႈ ၼေႃႈ။ ၵုမ်ႇၶဝ်တႅမ်ႈမႃးယူႇ။ မၢင်ၵေႃႉၵေႃႈၸုင်ဝူဝ်း မၢင်ၵေႃႉၸုင်ၵႂၢႆး မၢင်ၵေႃႉၸုင်လုၵ်ႈဢွၼ်ႇ မၢင်ၵေႃႉၸုင်ငိုၼ်းၸုင်ၶမ်းဢႃႈၼႃႇ ဢဝ်မႃး ဢဝ်မိူဝ်းၸွမ်းဢႃႈ။ ဢမ်ႇလႆႈ ဢမ်ႇလႆႈ ၽြႃးပဵၼ်ၸဝ်ႈ ပေႃးၶႂ်ႈလႆႈပေႉၸႂ်တႄႉ မႃးၵေႃႉလဵဝ်ၵေႃႈလႆႈဢႃႈ ယႃႇပေဢဝ်သင်မႃး ႁဝ်းမီးလဵင်ႉဢႃႈ သမ်ႉၽွမ်ႉၼင်ႇၵဝ်ႇလူး။ ဢၼ်ၼၼ်ႉၼႃႇ ဢတ်ႉတ ဢတ်ႉတၼွၵ်ႈၼၼ်ႉၼႃႇ။ ၵူၺ်းၵႃႈ ႁႂ်ႈႁူႉပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈဝႃႈ တိုၼ်းဝၼ်း ႁဝ်းမႃးႁဵတ်းၵၢၼ်တြႃးၼႆႉ 1 ၸူဝ်ႈမူင်းၵေႃႈလီ 2 ၸူဝ်ႈမူင်းၵေႃႈလီ ႁဝ်းၽိုၵ်းဝၢင်းဢွၼ်တၢင်း။ ပေႃးဢမ်ႇပဵၼ်ၼၼ်မႃး ၸႂ်ႁဝ်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ သူပ်းၵူင်ဝႆႉ လုၵ်ႈၵဝ်ပႆႇပေႉတူဝ် ၼႃးၵဝ်ပႆႇယဝ်ႉ ႁိူၼ်းၵဝ်ပႆႇယဝ်ႉ ငိုၼ်းၶမ်းဢၼ်ပိူၼ်ႈထုၵ်ႇၵႂႃႇၵေႃႈ ဢမ်ႇပႆႇလႆႈ ဢုပတၢၼ်ႇ ၼႃးၵဝ်ပႆႇယဝ်ႉ သူပ်းၵူင်ၵေႃႈ ပဵၼ်ၼူၵ်ႉယၢင်းယူႇၸွမ်းၼႃး ယဝ်ႉဢႃႈ ၽိုၵ်းဢႃႈ ဢၼ်တေၶိုၼ်ႈတၢင်းၼိူဝ် သူးတွင်းၼႆႉ သူးတွင်းၵူႈသိၼ်ၼႃႇ သူးတွင်းမၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆႉ လွင်ႈတၢင်းလီၸဝ်ႈၵဝ်ႇႁဵတ်းဝႆႉ လိုမ်းမူတ်း။ ၵႂႃႇမႆႈၸႂ်ၼႃး ၵႂႃႇမႆႈၸႂ်သူၼ် ၵႂႃႇမႆႈၸႂ်ႁိူၼ်း ႁိူၼ်းၵဝ်ပႆႇယဝ်ႉၼႆႉ မႃးတၢႆပဵၼ်ၸွၵ်းႁိူၼ်း ယူႇၸွမ်းႁိူၼ်းၼႆႉ။ ၼၼ်ႉသင်ႇထုၵ်ႇမႃး ႁဝ်းမီးမႃမီးမႅဝ်း လၢၼ်ၶဝ်တွင်ႉမႃတွင်ႉမႅဝ်းပႅတ်ႈလႄႈ ၵဝ်တေဢမ်ႇၵႂႃႇၵိူတ်ႇတီႈလႂ် ၶိုၼ်းမႃးၵိူတ်ႇတီႈလုၵ်ႈတီႈလၢၼ်ၶဝ်ၵူၺ်း လုၵ်ႈၵဝ်ဢမ်ႇပႆႇမီးၽူဝ်တိူဝ်ႉ ဢမ်ႇၸၢင်ႈႁဵတ်းၸိူင်ႉလၢၼ်ၶဝ် ၸွမ်းႁိမ်းႁွမ်းမၼ်းလႆႈ မၼ်းၸမ်ၵႂႃႇလၢၼ်ၶဝ်တိၵ်းတိၵ်းဝႃႈ ဝႆးၼႃႇဝႃႈ။ ၵေႃႈၼႆ ပေႃးႁဝ်းၽိုၵ်းဝႆႉယဝ်ႉၵေႃႈ ဢၼ်ၵဝ်လႆႈၽိုၵ်းလႆႈၵျၢင်ႉတိုဝ်းၵမ်ဝႆႉ ႁိူၼ်းၵေႃႈဢမ်ႇမီး ႁိူၼ်းဢမ်ႇၸႂ်ႈႁိူၼ်းၵဝ် လုၵ်ႈၵေႃႈဢမ်ႇၸႂ်ႈလုၵ်ႈၵဝ် မၼ်းၵေႃႈဢမ်ႇၵိူတ်ႇမႃးၸွမ်းၵဝ် ၵဝ်ၵေႃႈဢမ်ႇႁွင်ႉမၼ်းမႃး မၼ်းမႃး မၼ်းၵႂႃႇဝႆႉၼင်ႇၵဝ်ႇ။ ပေႃးဝူၼ်ႉမၼ်းပဵၼ်ဢၼတ်ႉတၼႆႉ ပေႃးမၼ်းတၢႆၶိုၼ်ႈတၢင်းၼိူဝ်ဝႃႈ ဢမ်ႇၸႂ်ႈၵဝ်ၼႆႉ ၽုတ်းၶိုၼ်ႈၵႂႃႇမိူင်းၽီၵမ်းလဵဝ်ဝႃႈ။ သင်ဝႃႈမၼ်းလႆႈၼႂ်းၸၢတ်ႈၼႆႉ မိူဝ်ႈဢမ်ႇပႆႇတၢႆၼႆႉ ၶႅမ်ႉမိူဝ်ႈ တီႈဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ ပေႃးတၢႆၸိုင်တေလႆႈ မၼ်းဢမ်ႇၸႂ်ႈ ၽိုၵ်းၶိုၼ်ႈတၢႆဢႃႈ။ ပေႃးဢတ်ႉတတၢႆၵေႃႈလႆႈ ပဵၼ်ဢရိယႃႇၵမ်းလဵဝ်။ ပေႃးလႆႈၵေႃႈ ဝႆႉဝၢင်းၸႂ်ဢဝ်ၼႃႇ။ ဢပႄႇသီႇၽုမ်ႇၼႆႉ ပိၵ်ႉပႅတ်ႈယဝ်ႉလူး။ ဢူဝ်ႈ မိူင်းၽီၼႆႉ ပျေႃႇ ယႃႇပေၶႂ်ႈသူင်ယူႇဢႃႈ မိူင်းၵူၼ်းၼႆႉ။ မိူင်းၽီၼႆႉ ႁၢင်ႈလီႁၢင်ႈငၢမ်း ၽဵင်ႇပဵင်းၵၼ်မူတ်း ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ။ ပေႃးပဵၼ်ဢရိယႃႇၼႆႉ မၼ်းၶိုၼ်ႈတိၵ်းတိၵ်းဢႃႈ။ ၵႂႃႇဢဝ်ၼိပ်ႉပၢၼ်ႇတီႈမိူင်းၸၼ်ႉသုတ်းထၢႆႉ ၵမ်းလိုၼ်းသုတ်းပုၼ်ႉၼႃႇ မိူင်းပရိၼိမ်ႇမိတသဝၸဝတီႇပုၼ်ႉၼႃႇ။ ဢၼ်ၼႆႉ ႁဝ်းဢဝ်ယႃႈယႃဢမ်ႇတၢႆ မႃးၽၢၵ်ႇတွၼ်ႈပၼ် ယႃႈယႃဢမတ။ ပေႃးပဵၼ်ၵႅဝ်ႈသႅင်ၵေႃႈ ပဵၼ်ယတၼႃႇ ဢၼ်တီႈပိူၼ်ႈၸၢင်ႈလၵ်ႉၸၢင်ႈၸူၼ်။ ဢၼ်တၵႃႇႁဝ်းၶဝ်မီးဝႆႉတႄႉ မီးဝႆႉၼမ်ၵေႃႈ တုၵ်ႉၶၼမ်ဢႃႈ။ မီးဝႆႉၵေႃႈ ဢမ်ႇသၢင်ႇထုၵ်ႇ လုၵ်ႈႁဝ်းလၢၼ်ႁဝ်းၶဝ် မႃးလၵ်ႉၼင်ႇၵဝ်ႇဝႃႈၼၼ်။ ပေႃးႁဝ်းတၢႆၵႂႃႇ ပိူၼ်ႈတေႁိမ်ၵၼ်ၼႃႇ။ ၵူၺ်းၵႃႈ ယတၼႃႇႁဝ်းမႃးပၼ် ၽွင်းယၢမ်းမိူဝ်ႈလဵဝ်ၼၼ်ႉ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ၽလၼၼ်ႉၵေႃႈ ပဵၼ်ဢၼတ်ႉတဝႃႇတ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼၼ်ႉၵေႃႈ ပဵၼ်ဢၼတ်ႉတ။ ရႁၢၼ်း ဢရိယႃႇသင်ႇၶႃႇၶဝ်ၸဝ်ႈ ၵွပ်ႈပိူဝ်ႈလႆႈႁူႉႁၼ်သၽေႃးတြႃးၵႂႃႇၼၼ်ႉ ၵွပ်ႈပိူဝ်ႈပွင်ႇၸႅင်ႈလႅင်းၸႂ်ဢၼတ်ႉတလႄႈ လႆႈပဵၼ်ရႁၼ်းတႃႇ ပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ် ၶႂ်ႈႁူႉဝႃႈ ၶိုဝ်းႁဝ်း ယႃႈယႃဢမ်ႇတၢႆၼႆႉ ပဵၼ်ဢၼတ်ႉတ တွင်းဝႃႈ။ ယႃႈယႃဢမ်ႇတၢႆၼႆႉ ပဵၼ်သင်၊ ဢၼ်ႁဵတ်းႁႂ်ႈႁဝ်းတၢႆ ႁၢမ်ႈပဵၼ်သင်။ ဢတ်ႉတလႄႈ ဢၼတ်ႉတၵူၺ်းၼႃႇ။ ဢတ်ႉတဝႃႈ ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼတ်ႉတသမ်ႉ ဢမ်ႇပဵၼ်ၵဝ် ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢမ်ႇမီးၵဝ် ဢမ်ႇၶႂ်ႈလႆႈသင်။ ၵူႈၸိူဝ်ႉၵူႈလွင်ႈ ဢမ်ႇမီးသင်၊ တေႃႈၼင်ႇတူဝ်ၵဝ် ယင်းဢမ်ႇၸႂ်ႈၶွင်ၵဝ်၊ ဢမ်ႇမီးတီႈပွင်ႇသင်။ ၵဝ်ၸုၼ်ႉလူႇပၼ် ၽြႃး တြႃး သင်ႇၶႃႇ။ ဢၼ်ၼႆႉ ႁဝ်းတေလႆႈယႃႈယႃဢမ်ႇတၢႆ။ ၵေႃႈၵႆႉၵႆႉမႃးၽိုၵ်းၵၼ်ၼေႃႈ။ ပေႃးလိူၼ်လပ်းလိူၼ်မူၼ်း မိူၼ်တီႈ ပေႃႈဢွၵ်ႇႁဝ်းၶဝ် လႆႈပိုတ်ႇဝႆႉတီႈပေႃႈဢွၵ်ႇမဵဝ်းဢွင်ႇၼေႃႈ၊ ဢွၵ်ႇၸၢႆးမဵဝ်းဢွင်ႇၼေႃႈ၊ လႆႈပိုတ်ႇဝႆႉၵေႃႈ ဢွၼ်ၵၼ်မႃးၼင်ႈ ဢွၼ်ၵၼ်မႃးၽိုၵ်းမႃးၵျၢင်ႉမႃးတိုဝ်းၵမ်။ ပေႃးမၼ်းတိုဝ်ႉတၢင်း ဢမ်ႇၸၢင်ႈဝႃႈၼႃႇ လၢႆပွၵ်ႈလၢႆဝၼ်းမႃး ဢမ်ႇသၢင်ႇထုၵ်ႇမႃးၵေႃႈ ၵူၼ်းၼေႃႇတႅၼ်းၶိူဝ်း ၸဝ်ႈသြႃႇတိုၵ်ႉၽိုၵ်း လုၵ်ႈၼွင်ႉတပႄးၼႆႉ သၢင်ႇထုၵ်ႇမႃး ႁဝ်းတေလႆႈမႃးယူႇၸမ်ၵၼ် ႁဝ်းၵေႃႈဢမ်ႇႁူႉလူး။ ႁဝ်းတေလႆႈမႃးႁဵတ်းၵေႃႉၵၼ်ၼႃႇ တေလႆႈၽိုၵ်းၸွမ်းၵၼ်ၼၼ်ႉၼႃႇၼေႃႈ။ ဢမ်ႇၸၢင်ႈဝႃႈလူး။ မိူဝ်ႈလဵဝ်တႄႉ မၼ်းမီးဝႆႉသီႇတီႈဢႃႈ။ ႁဝ်းဝႃႈတီႈတႃႈၶီႈလဵၵ်း ပေႃးၵေႃႉလႂ်ၶႂ်ႈမိူဝ်းၶဝ်ႈ၊ ပေႃးဝႃႈထိုင်မႃးမိူဝ်ႈလိူၼ် 3 ႁဝ်းဝႃႈလိူၼ်ဢိင်းၵလဵတ်ႈတႄႉ လိူၼ် 2 ဝၼ်းထီႉ 1 ထိုင်ဝၼ်းထီႉ 11 တေပဵၼ်ပၢင်တြႃးတီႈတႃႈၶီႈလဵၵ်း လိူၼ် 2။ ၵေႃႈၼႆ ပေႃးၶဝ်ႈမႃးထိုင်လိူၼ် 3 ၼႆႉ တေမႃးပဵၼ်တီႈထမ်ႈပွင်ႇၼႃးယိူင်း ဝဵင်းသီႇသႅင်ႇ။ ပေႃးလိူၼ်ထူၼ်ႈ 4 ဢိင်းၵလဵတ်ႈ လိူၼ် 5 တႆးႁဝ်းၼႆႉ သမ်ႉတေမႃးပိုတ်ႇတီႈၵၢတ်ႇၵူႇ။ ဢၼ်ၼႆႉၵေႃႈ 11 ဝၼ်း ဝၼ်းထီႉ 1 ထိုင်ဝၼ်းထီႉ 11။ ၵေႃႈၼႆ တီႈၵဵင်းတုင်ႁမ်ႉ လိူၼ် 5 ဢိင်းၵလဵတ်ႈ လိူၼ် 6 တႆး ဝၼ်းထီႉ 1 ထိုင်ဝၼ်းထီႉ 11 မီးဝႆႉသီႇတီႈမိူဝ်ႈလဵဝ်။ တၢင်းဢိတ်းသမ်ႉ တေမႃးတီႈၼမ်ႉၸၢင်ၼႆႉ ဢမ်ႇပႆႇႁူႉတိူဝ်ႉ မၼ်းတေၵွႆႈၵွႆႈၸမ် ၸမ်မႃးလွႆးလွႆးဢေႃႈ။ ၼေႃႈ ဢဝ်လၢႆးငၢႆႈမၼ်းၵူၺ်း ပေႃးတြႃးၸဝ်ႈသြႃႇၶဝ်ၼႆႉ ပႆႇသုၵ်ႉသၵ်ႉ ပိုတ်ႇပၢင်တြႃးၼႆႉၵေႃႈ မၼ်းမီးၵရိယႃႇမၼ်းၼမ်။ ပေႃးဝႃႈၶဝ်ႈၼင်ႈၼႆႉၵေႃႈ ႁေႃးၵမ်းလဵဝ် ဝၼ်းသီႇပွၵ်ႈၵေႃႈ သွၼ်ၵွၼ်ႇ မၼ်းလႆႈသုၵ်ႉသၵ်ႉ။ ႁဝ်းဝႃႈသိၼ်ၼႆႉၵေႃႈ ယွၼ်းပွၵ်ႈလဵဝ်ၵေႃႈ ပေႃးဝၼ်းၵမ်းလိုၼ်းသုတ်းၵေႃႈ ပူင်ၼႆၵေႃႈယဝ်ႉဢႃႈ။ လွင်ႈၵိၼ်လွင်ႈယူႇၸိူဝ်းၼႆႉၵေႃႈ ႁဝ်းဢမ်ႇလူဝ်ႇလႆႈမႃးႁႅၼ်းလဵင်ႉၵၼ် ဝၢၼ်ႈၽႂ်ဝၢၼ်ႈမၼ်းဢႃႈ။ ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ ဢဝ်သပိတ်ႈၵႂႃႇတၵ်းၽႂ်တၵ်းမၼ်း။ ၵူၼ်းႁိူၼ်းၼႆႉၵေႃႈ မၼ်းၵေႃႈမီး ၼႆႉၵေႃႈ ၽႂ်တၵ်းဢၼ်ၼႆႉၵေႃႈ မၼ်းငၢႆႈ။ ၵူၼ်းတႃႇတေႁဵတ်းဝေႇယႃႇဝိၸႃႉၵေႃႈ ဢမ်ႇပေႃးယၢပ်ႇ။ ၵမ်ႈၼမ်တႄႉ ႁဝ်းတေပိုတ်ႇပၢင်တြႃးၼိုင်ႈပွၵ်ႈၼႆႉ မၼ်းငၢႆႈငၢႆႈၼႃႇ။ ၵူၺ်းၵႃႈ မိူၼ်ၸဝ်ႈသြႃႇၶဝ် မၼ်းယၢပ်ႇဢႃႈ။ မၼ်းငၢႆႈယူႇ။ မၢင်ပွၵ်ႈၼႆႉ တၵႃႇႁဝ်းၶဝ်ၼႆႉ ဢဝ် တေပိုတ်ႇပၢင်တြႃးတႄႉ ပေႃးဢမ်ႇမီးငိုၼ်းၼမ်ၼႆ ဢမ်ႇလႆႈ မၼ်းမႆႈၸႂ်။ တႄႇပေႃးလႆႈၼႆ တၵႃႇဢၼ်ၸဝ်ႈသြႃႇၶဝ်ႁဵတ်းတႄႉ မၼ်းငၢႆႈငၢႆႈၵူၺ်း မၼ်းဢမ်ႇယၢပ်ႇ။ လႄႈၵေႃႈ ပိူဝ်ႈၼၼ်ၼႆၼေႃႈ မၼ်းထိုင်မႃးလွႆးလွႆးၼေႃႈ တီႈသုတ်းၵေႃႈ ဢမ်ႇသုတ်းတီႈပွၵ်ႈၵၼ်ၼေႃႈ။ လႄႈၵေႃႈ ပိူဝ်ႈၼၼ်ၼႆ တၵႃႇႁဝ်းၶဝ် လႆႈမႃးၸူၼ်းၵၼ်ထွမ်ႇထမ်ႇမတြႃး ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ။ မိူၼ်ၼင်ႇ ၶွပ်ႈၶူပ်ႇဝၼ်းၵိူတ်ႇ 44 ပီ ၼၢင်းမႄႈဢွၵ်ႇ ၼၢင်းမူၺ်ၶမ်းၼႆႉၼႆၵေႃႈ ႁႂ်ႈလႆႈမီးဢႃႇယုဢသၢၵ်ႈယိုၼ်းယၢဝ်းၵႂႃႇ ႁႂ်ႈလႆႈပူၵ်းပွင်သႃႇသၼႃႇၼႃႈႁွၼ် ၸိူၼ်ႉတိူၼ်းတၢင်ႇၵႂႃႇ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈ။ ယဝ်ႉၵေႃႈ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ ၼင်ႇဢၼ်တၵႃႇႁဝ်းၶဝ် လႆႈမႃးႁူမ်ႈလူႇႁူမ်ႈတၢၼ်း ႁူမ်ႈထွမ်ႇတြႃး ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈလႆႈပဵၼ်သဝၼ ႁႂ်ႈလႆႈပဵၼ်ၸိူဝ်ႉပဵၼ်ၽၼ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၵုသူဝ်ႇၽွၼ်းလီ တၵႃႇႁဝ်းၶဝ် လႆႈမႃးႁဵတ်းတႃႇၼလႄႈသင် လႆႈမႃးၵမ်သိၼ်လႄႈသင် လႆႈမႃးထွမ်ႇငိၼ်းထမ်းတြႃးလႄႈ လႆႈမႃးယၵ်ႉတူၺ်း ၼႂ်းၶၼ်ႇထႃႇၸီႇၵေႃႇ တေႃႇပႆ တီႈလႆႈမႃးထွမ်ႇတြႃး သဵတ်ႈၸႃႇတြႃးပဵၼ်ၸဝ်ႈၼႆႉၼႆၵေႃႈ လႆႈပဵၼ်ၼမ်ႉတွၼ်းၽွၼ်းလီ လႆႈထူပ်းၺႃးသြႃႇသုမႃးတီႈလီ ၼၼ်ႉ ၵၢင်ၸႂ်ၸဝ်ႈၵဝ်ႇ တီႈလႆႈႁဵတ်းၵျၢင်ႉတိုဝ်းၵမ်တြႃးၵႂႃႇ ဢမ်ႇႁတ်းၵေႃႈ ႁႂ်ႈမၼ်းႁတ်းမႃး၊ ဢမ်ႇယိူၼ်ႉၵေႃႈ ႁႂ်ႈမၼ်းယိူၼ်ႉလႆႈမႃး၊ ဢမ်ႇၶၢမ်ႇ ႁႂ်ႈမၼ်းလႆႈၶၢမ်ႇမႃး၊ ႁႂ်ႈပေႃးႁတ်းၸုၼ်ႉတူဝ်ၸုၼ်ႉၸႂ်လႆႈၼႃႇ။ ဢၼ်လေႃးၵီႇသမ်ႇပတ်ႉတိၵေႃႈလီ လေႃးၵုတ်ႉတရသမ်ႇပတ်ႉတိၼၼ်ႉၼႆၵေႃႈ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႈ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။